ပီၶရိတ်ႉ 2025 လိူၼ်သႅပ်ႇထႅမ်ႇပႃႇ လႆႈမႃး 22 ဝၼ်းၼေႃႈ တမ်ႈတီႈၵျွင်းသႅင်မိူင်း ဝဵင်းမိူင်းယႆ ႁဝ်းၸဝ်ႈၵေႃႈ လႆႈမႃး ပိုတ်ႇၽုၺ်ႇပၢင်တြႃး ဝိပသ်သၼႃႇ ဢုမ်ႇတမ်ႇဢုမ်ႇသႃႇ ၶၢဝ်းတၢင်း 10 ဝၼ်း ဝႃႈၸိူင်ႉၼႆလႄႈ ၶမ်ႈၼႆႉ တေလႆႈမႃး မဵတ်ႉတႃႇတြႃးပၼ် ယေႃးၵီႇၶိင်းၼၢႆး ယိင်းၸၢႆးႁဝ်းၶဝ် မိူင်းယႆၼႆႉၼေႃႈ။ မိူင်းယႆၵေႃႈ မၼ်းၵေႃႈ ပဵၼ်မိူင်းၵိုၵ်းပိုၼ်း လႆႈဝႃႈပဵၼ်သဵၼ်ႈဝီၸၢၼ်း မိူင်းတႆးႁဝ်း။ လိူဝ်သေၼၼ်ႉၵေႃႈ ႁဝ်းၶႂ်ႈလၢတ်ႈၼႄလွင်ႈ ၸဝ်ႈသြႃႇပႃးၼိုင်ႈ ပဵၼ်သတိ တၢင်းမိူင်းယႆၼႆႉ ႁဝ်းလႆႈဢဝ်ၼၼ်ႉ ႁဵတ်းပဵၼ်ႁႅင်းတြႃးႁဝ်းၵႂႃႇၼႆလႄႈ မိူဝ်ႈၼႆႉ ႁဝ်းလႆႈလၢတ်ႈၼႄပိုၼ်း ၸဝ်ႈသြႃႇလွႆႁၢင်းၼႆႉ ပိုၼ်းၸဝ်ႈသြႃႇပႃးလႂ်ၵေႃႈ လွႆႁၢင်း လွႆႁၢင်းၼႆႉ ၵေႃႈႁွင်ႉဝႃႈ လွႆႁၢင်းႁုင်ႉ မီးၽၢႆႇတူၵ်း ဝၢၼ်ႈႁူဝ်ယႃႈၼၼ်ႉ ၼေႃႈ တၢင်းၵႂႃႇၼွင်မူၺ်ၵေႃႈ ၶိုၼ်ႈမိူဝ်းတၢင်းပုၼ်ႉၼႆႉ ႁွင်ႉဝႃႈ လွႆႁၢင်းႁုင်ႉၼႆႉ။ ၵေႃႈမိူဝ်ႈၵွၼ်ႇၵေႃႈဝႃႈ မီးၸၢၵ်ႈၽႃႇတိၼ်ၸၢၵ်ႈတေႃႇၼႆႉ ႁဵတ်းသင်လႄႈဝႃႈ မီးၸၢၵ်ႈၽႃႇတိၼ်ၸၢၵ်ႈတေႃႇၼႆႉ ပေႃးတူၺ်းၼႂ်းပိုၼ်းတႄႉၵေႃႈ ၽြႃးပဵၼ်ၸဝ်ႈ ၽႅဝ်မႃးတီႈလွႆလဵင်းဝႃႈ ၼေႃႈ မႃးတီႈလွႆလဵင်းဢေႃႈ ၽြႃးပဵၼ်ၸဝ်ႈ မႃးၼႄဢူႈၽုင်း ဢူႈမုၼ်ၽုင်း ႁိူဝ်ႈႁိူင်းပိူင်းလႅင်းႁေလႄႈ လွႆလူင်လုၵ်ႈၼႆႉ ပိူၼ်ႈႁွင်ႉဝႃႈ လွႆလႅင်းၼႆႉ ႁွင်ႉလွႆဢၼ်ၵေႃႈ လုၵ်ႉတီႈလွႆလႅင်းႁေလႄႈ ပီယၢဝ်းၶၢဝ်းႁိုင်မႃးၵေႃႈ ၸူးဢွၵ်ႇဝႃႈ လွႆလဵင်းၼႆႉ တေႃႈလဵဝ်ၼႆႉ ဝႃႈလွႆလဵင်းၼႆႉၼေႃႈ။ ပေႃးပဵၼ်ၼႂ်းမိူင်းတႆးႁဝ်းၼႆႉၵေႃႈ လွႆလုၵ်ႈၼႆႉ ဢူႈၽုင်းယႂ်ႇႁေပိူၼ်ႈ သုင်ႁေပိူၼ်ႈ တၢင်းသုင်မီးယူႇ 8777 ထတ်း။ ယဝ်ႉ ၽြႃးပဵၼ်ၸဝ်ႈ လုၵ်ႉတီႈလွႆလဵင်းႁဝ်းၼႆႉ ၵႅၼ်ႇၸဝ်ႈ ယၢင်ႈမႃး မိၼ်သၢၼ်ႇမႃးလႄႈ မႃးတမ်းၸၢၵ်ႈၽႃႇတိၼ်တီႈ လွႆႁၢင်းႁုင်ႉၼႆႉၼႆ ဝႃႈၸိူင်ႉၼႆ။ ဢၼ်တေႁဵတ်း ဢၼ်ႁဵတ်းၵွင်းမူးသုမ်ႇဝႆႉၼႆႉ လႅပ်ႈတေပဵၼ်ၸၢၵ်ႈၽႃႇတိၼ် မီးတႂ်ႈမၼ်း ႁဝ်းယုမ်ႇယမ်ဝႆႉၸိူင်ႉၼႆ။ မိူဝ်ႈၵွင်းမူးၵဝ်ႇၵူႈပွၵ်ႈၼၼ်ႉၼႆၵေႃႈ ၸၢၵ်ႈၽႃႇတိၼ်ၵေႃႈ မီးယူႇတၢင်းၽၢႆႇတူၵ်းၼၼ်ႉ ၼၼ်ႉတႄႉပဵၼ် မၢၵ်ႇႁိၼ်ၼေႃႇ မၢၵ်ႇႁိၼ်ၶၢဝ်ၼႆႉ ႁဵတ်းဝႆႉလႄႈ ၼၼ်ႉပဵၼ်ၸၢၵ်ႈၽႃႇတိၼ်ၼႆႉ ဝၢႆးၼႆႉ ႁဝ်းၸဝ်ႈၶိုၼ်းမႃးလူႇဝႆႉသွင်ၽႃႇ ၼၼ်ႉၵေႃႈ ဝႆႉၽၢႆႇတူၵ်း ၵွင်းမူးၼၼ်ႉၵေႃႈ ၸဝ်ႈသြႃႇလွႆႁၢင်းၼႆႉၵေႃႈ ၵႅၼ်ႇၸဝ်ႈၸပ်းၸိုဝ်ႈ မၼ်းၸဝ်ႈမႃးယူႇသဝ်းတီႈလွႆႁၢင်းႁုင်ႉၼႆႉလႄႈ ၸိုဝ်ႈၸပ်းဝႃႈ ၸဝ်ႈသြႃႇလွႆႁၢင်းၼႆႉ မၼ်းၸဝ်ႈတႄႉ မိူဝ်းလွၼ်ႇတီႈမိူင်းတၢင်ႉယၢၼ်း မိူဝ်ႈ 1985 ၼႆႉ မၼ်းၸဝ်ႈမိူဝ်းလွၼ်ႇတီႈတၢင်ႉယၢၼ်းၼႆႉ ၼေႃႈ ၼႆႉပဵၼ်ပိုၼ်း ၸဝ်ႈသြႃႇလွႆႁၢင်းၼႆႉ ႁဝ်းတေၶႆႈၼႄ တၵႃႇႁဝ်း ပီႈၼွင်ႉၶဝ်မိူင်းယႆ ဢေႃႈ လွင်ႈဝႃႈ ၵူၼ်းမိူင်းယႆ လိူတ်ႈမိူင်းယႆၼႆႉ ႁဵတ်းၵၢၼ်တြႃးၼႆႉ ႁတ်းႁၢၼ်ပိူၼ်ႈတၢၼ်ႇၼႆႉ ဢေႈ ၼႆ ၶႂ်ႈႁႂ်ႈလုၵ်ႈလၢၼ် ၸဝ်ႈသြႃႇလွႆႁၢင်း ၸိူဝ်းသူပဵၼ်လိူတ်ႈမိူင်းယႆၼႆႉ ႁႂ်ႈလႆႈႁူႉဝႆႉၵႂႃႇ လီႁူႉဢမ်ႇလီႁူႉဢႃႈ။ ၼေႃႈ လွင်ႈၸဝ်ႈသြႃႇလွႆႁၢင်းၼႆႉ မၼ်းၸဝ်ႈပဵၼ်ၸႃႇတိဝၢၼ်ႈၼႃးမလၢင်ၼႆႉ ၼႃးမလၢင် ႁူႉၸၵ်းၵွမ်ႇၸႃႇ။ ႁဝ်းယၢမ်ႈၽႅဝ်ပွၵ်ႈၼိုင်ႈ ဢမ်ႇတွင်းဢႃႈ ႁိုင်ၼႃႇ ၸဵမ်မိူဝ်ႈ 1985 ၼၼ်ႉ ႁဝ်းယၢမ်ႈၵႂႃႇၽႅဝ်ပွၵ်ႈ ၼႃးမလၢင်။ ပိူၼ်ႈၵေႃႈဢမ်ႇႁူႉ ႁဝ်းၵေႃႈဢမ်ႇႁူႉ ၵေႃႈႁိုင်ၼႃႇ ၼႃးမလၢင်။ ၸိုဝ်ႈမိူဝ်ႈလဵၵ်ႉတႄႉ ဢၢပ်ႈဝႃႈ ၸၢႆးပၢၼ်းၸၢမ်ႇၼႆႉ ၼေႃႈ။ ႁဵတ်းၼၼ်ၼႆၵေႃႈ မၼ်းယႂ်ႇမႃး ၵႃႈသုင်မႃး ပဵၼ်ၵူၼ်းသီသၢင်ႇသီသဝ်ၵေႃႉ ပဵၼ်ၵူၼ်း လႆႈဝႃႈ ၵူၼ်းပုင်ႇၶိုၵ်ႉလူင် မဵဝ်းၼၼ်ႉၼႃႇႁေ ၼေႃႈ။ ပေႃးဝႃႈ ၵူၼ်းၸၢႆးဝႃႈၼႆၵေႃႈ ၵူၼ်းပုင်ႇၶိုၵ်ႉလူင်ၼၼ်ႉၼႃႇ ၵူၼ်းၶၢပ်ႈယႂ်ႇတူဝ်လူင် သီသၢင်ႇသီသဝ်။ ၵႂႃႇတၢင်းလႂ်ၵေႃႈ မီးမွၵ်ႇၼႃႈ ၸၢႆးပၢၼ်းၸၢမ်ႇ ၼွင်ႉဝၢၼ်ႈၼေႃႇလွင်း ၸဝ်ႈသြႃႇလွႆႁၢင်းၼႆႉ သမ်ႉမီးၼမ်ႉၵတ်ႉ မေႃလၢႆး ၵတ်ႉၶႅၼ်ႇလၢႆး ၵတ်ႉၶႅၼ်ႇလၢႆးၼႆႉၵေႃႈ ၽၼ်းဢမ်ႇၶဝ်ႈ ဝႃႈၸိူင်ႉၼႆ။ ၵူၼ်းၵူႈပွၵ်ႈၼႆႉ သမ်ႉလမ်ၽိတ်းၵေႃႈဝႃႈ သမ်ႉလမ် ၼေႃႈ သမ်ႉလမ် ဢၵ်ႇလိူၼ်းသွင်ႁၢင် မီးပဵၼ်လၢႆတူဝ် ဢမ်ႇႁူႉ သမ်ႉၸွမ်းတူဝ်ၸဝ်ႈၼၼ်ႉ ႁဝ်းယၢမ်ႈႁၼ် ႁဝ်းယၢမ်ႈလူမ်းလၢႆး ယၢမ်ႈဢၢပ်ႇၼမ်ႉပၼ်လႄႈၼေႃႈ။ ၶႃလၢႆး လမ် မိူၼ်ၸိူင်ႉပီႈၼွင်ႉမိူင်းပၢတ်ႇၶဝ် ပီႈၼွင်ႉမိူင်းယႆၶဝ် ၵူႈပွၵ်ႈသမ်ႉလမ်ၼၼ်ႉၼႃႇ ၽၵ်းလမ်ဢၼ်ၼၼ်ႉၼႃႇ။ ႁၼ်လႅင်ၶွင်ၸဝ်ႈ သမ်ႉၼမ်ၼႃႇ ၸွမ်းတူဝ်ၼႆႉ။ လိူဝ်သေၼႆႉ ဢမ်ႇၵႃး ၵူၼ်းမိူဝ်ႈၵွၼ်ႇၼႆႉ တွၵ်ႇၸၢၵ်ႈႁေ ၵူၼ်းတေႃႈလဵဝ်တႄႉ ဢမ်ႇယၢမ်ႈငိၼ်းလူး တွၵ်ႇၸၢၵ်ႈၼႃႇ ၼေႃႈ။ ႁဵတ်းၶႅပ်းငိုၼ်းဢွၼ်ႇၼႆႉၼႆႉ ႁဵတ်းၶႅပ်းငိုၼ်းဢွၼ်ႇ မူၼ်းမူၼ်းၼႆႉ မီးတၢၼ်ႇၵၢပ်ႇၼိဝ်ႉမိုဝ်းၼႆႉ ယဝ်ႉၵေႃႈ ၶဝ်တေတႅမ်ႈဢၢင်းသႂ်ႇၼၼ်ႉႁေၵေႃႈ ၶဝ်တေၸုၵ်းၵႃႇထႃႇႁေသင်ႁေၵေႃႈ ၶဝ်တေဢဝ်သိဝ်ႇၼႆႉ ၸၼ်ၼင်ၶႅၼ်ၶဝ်ၼႆႉၼႆႉ ၸၼ်ၼင်ၶႅၼ်ၶဝ်ႁေ ၸၼ်ၼင်ၶႅၼ်ၼႆႉ ဢဝ်သိဝ်ႇတွၵ်ႇတႅပ်းၼႆႉ ဢဝ်ၸၢၵ်ႈငိုၼ်းၼၼ်ႉ ပဵၼ်ငိုၼ်းၸႄႈၸႄႈ လႆႈႁဵတ်းဢဝ်ၼႃႇ ဢဝ်ငိုၼ်းယဵတ်ႈသႂ်ႇၵၼ်ၼၼ်ႉၼႃႇၼႆႉ ၶဝ်ႁွင်ႉဝႃႈ ၽင်ၸၢၵ်ႈၼႆႉ ဝၢင်းၵတ်ႉ ၶဝ်ဝႃႈၸိူင်ႉၼႆ ၵူၼ်းမိူဝ်ႈၵွၼ်ႇၼႆႉၼေႃႈ။ ဢၼ်ၼႆႉ မၼ်းၸဝ်ႈတွၵ်ႇၸၢၵ်ႈဝႆႉၸွမ်းၶႅၼ်ၼႆႉ မီးပဵၼ်ႁႃႈႁူၵ်းဢၼ်ၼႃႇ ၼိုင်ႈၽၢႆႇၼႆႉ ႁဵၼ်းႁႃႈႁူၵ်းဢၼ်။ မိူဝ်ႈသၢင်းၵျူဝ်ႇၾႆးၼႃႇ ႁဝ်းၸဝ်ႈလႆႈဝႆႉဢၼ်ၼိုင်ႈ တႄႉပႅတ်ႈၵႂႃႇၵေႃႈ မီးၵႃႈလႂ်ၵေႃႈ ဢမ်ႇႁူႉ ႁၢႆပႅတ်ႈယဝ်ႉ။ ၸဝ်ႈတွၵ်ႇၸၢၵ်ႈ မီးသေလႄႈႁင်းၼႆႉ ၸွင်ႇၵေႃႈႁူဝ်ၸိူင်ႉၼႆၵေႃႈ သမ်ႉမူတ်းယဝ်ႉ ဢၢင်ႈၸိူင်ႉၼႆၼႃႇ သမ်ႉလမ်ၽိတ်း ၵတ်ႉ ႁဵတ်းႁိုဝ်လႄႈ လႆႈႁူႉဢၢင်ႈ ၸဝ်ႈၵတ်ႉၼႆႉ မၼ်းၸဝ်ႈတႄႇၼႃႈႁိူၼ်းၼႆလႄႈ တင်းၼၢင်းယွတ်ႈၼႆႉ မူၼ်ႈတႄႇၼႃႈႁိူၼ်း။ ယဝ်ႉၵေႃႈ လုၵ်ႈၸၢႆး မၼ်းမီးလုၵ်ႈၸၢႆးၵေႃႉၼိုင်ႈ။ လုၵ်ႈၸၢႆးၼႆႉ သမ်ႉႁဵတ်းသင်ၼႆ ၾႆးမႆႈပႃႇႁေ ပၢႆႈဢမ်ႇလွတ်ႈႁေ ၸူးတၢႆၵူပ်းၾႆးမႆႈပႃႇပႅတ်ႈဝႃႈႁေ။ ပေႃးၾႆးမႆႈပႃႇ လုၵ်ႈၸၢႆးတၢႆယဝ်ႉ မၼ်းတိူဝ်ႉၸႂ်ၼႃႇႁေ တိူဝ်ႉၸႂ်ၼႃႇ။ ၵႂႃႇတူၺ်း ၵႂႃႇႁၼ်တူဝ်လုၵ်ႈၸၢႆးၼႆႉ မၼ်းၽူတ်ႉမူတ်းဢႃႈ လိူတ်ႇဝႆႉ တေႃးသဢွၵ်ႇ တေႃးသယႂ်ႇ မၼ်းၽူတ်ႉမူတ်းၵေႃႈ ဢႃးလူဝ်း ၾႆးမႆႈပႃႇ မႃးမႆႈလုၵ်ႈၵဝ် မၼ်းလိူတ်ႇတၢၼ်ႇႁိုဝ် ၾႆးၼႆႉၼႆ ၵႂႃႇၵိင်ႇၵူမ်ၸွမ်းၾႆးမႆႈပႃႇ ၸိူဝ်းၼၼ်ႉ ယင်းမႆႈဝႆႉ။ ၵူၼ်းမိူင်းဢၼ်ၼႆႉ ႁတ်းႁၢၼ်တႄႉၼေႃႈ။ ၵိင်ႇၵူမ် ၵိင်ႇၵူမ်ၸွမ်းၾႆးၸိူဝ်းၼၼ်ႉၼႆ မႆႈဝႃႈ။ မၼ်းသမ်ႉမႆႈလမ်ၽိတ်းလႄႈ မၼ်းၵတ်ႉ ၵတ်ႉဢၼ်ၼၼ်ႉၼေႃႈ။ ၽႅဝ်မႃးၵႃႈႁိူၼ်းဝႃႈ တိုၵ်ႉမႃးၸလမ်ဢူဝ်ႈ မႃးႁၼ်မုၵ်ႉၾႆးၼႆႉ ၸလမ်တေႃႇၾႆးဝႃႈ။ ထၢၼ်ႇၾႆးလႅင် မီးယူႇၼႂ်းႁိူၼ်းၼၼ်ႉၵေႃႈ တီႈၶဝ်တင်ႈဝႆႉ ၽီၾႆးၼၼ်ႉ ၵႂႃႇၵွပ်ႇ ၵွပ်ႇႁဵတ်းဢဝ်ႁၢတ်ႇသႂ်ႇတူဝ်ၼႆ တမ်းမႆႈဝႃႈ။ ပိူၼ်ႈပေႃးလႆႈမႃးၶႄဝႃႈ ဢလူဝ်း ယႃႇပေႁဵတ်းၼၼ်ၶႃႈ ယႃႇပေႁဵတ်းၶႃႈ။ ပူႇမိူင်းႁဝ်း ယႃႇပေႁဵတ်းၼၼ်ၶႃႈၼႆၼေႃႈ။ ၼႂ်းမိူင်းပႆႇပဵၼ်ပူႇမိူင်းဢႃႈ မၼ်းတိုၵ်ႉပဵၼ်ၵူၼ်းၸင်ႇၼႆ ၸႂ်ႁၢဝ်ႈၸိူင်ႉၼၼ်ၼႃႇ။ လႄႈ ပေႃးႁဵတ်းၼၼ်ၼႆၵေႃႈ ၵၢမ်ႇၼႃႈႁေႃတေႃႇႁိူၼ်းမၼ်းတႄႉၵေႃႈ တေလႆႈဝႃႈ ဢမ်ႇပေႃးမၼ်ႈၸေႇ ၼေႃႈ၊ ဢမ်ႇပေႃးမၼ်ႈၸေႇ တေပဵၼ်လွင်ႈသင်တႄႉၵေႃႈ ဢမ်ႇႁူႉ။ ႁဝ်းလွမ်ထၢမ် ၸဝ်ႈသြႃႇႁဝ်း ၼႃႈႁေႃတေႃႇႁိူၼ်းၼႆႉ ဢမ်ႇပေႃးမၼ်ႈၸေႇၼေႃႈ၊ ဢမ်ႇမၼ်ႈၸေႇၼႆ။ တေၵႂႃႇလၢႆၵေႃႉလႃႇၼႆ ဝႃႈ ဢမ်ႇပေႃးၶႂ်ႈလၢတ်ႈၼႆဝႃႈ။ ႁဝ်းဝႃႈ လၢတ်ႈဢိတ်းၼေႃႈ ႁဝ်းလူဝ်ႇမၢႆဝႆႉလႄႈ ႁႂ်ႈပိူၼ်ႈပဵၼ်လုၵ်ႈလၢၼ်လႆႈႁူႉ ၼႆ။ ဢမ်ႇပေႃးၼမ် ၸဵတ်းၵေႃႉၵူၺ်းၼႆဝႃႈ။ ဢဝ်ပႅတ်ႈ ဢဝ်ပႅတ်ႈၼၼ်ႉၼႃႇၼေႃႈ၊ ပိူၼ်ႈပႅတ်ႈမၼ်းၼႃႇ မၼ်းပႅတ်ႈ ပိူၼ်ႈဢမ်ႇႁူႉ ၶဝ်ၼင်ႇၵၼ်ပႅတ်ႈၵၼ်ၼၼ်ႉၵေႃႈ ဢမ်ႇႁူႉလႄႈ။ တီႈၸဵတ်းၵေႃႉဝႃႈ ၸဝ်ႈဝႃႈ။ ၵေႃႉလိုၼ်းသုတ်းၼႆႉၵေႃႈ မီးလုၵ်ႈယိင်းၵေႃႉၼိုင်ႈဢႃႈ၊ လုၵ်ႈယိင်းၵေႃႈ ယၢမ်ႈမႃးတီႈတၢင်ႉယၢၼ်း မိူဝ်ႈဢူႈၶဝ် ပေႃႈမုၼ်ၶဝ်သဵင်ႈၼၼ်ႉမႃး ပဵၼ်လုၵ်ႈယိင်းႁဝ်းၼႆ မိူဝ်ႈၵူႈပွၵ်ႈၵေႃႈ ယၢမ်ႈမႃးဝႆႈသႃၼႃႇ။ ၵမ်းၼႆႉ ဢၼ်တီႈၵေႃႉလိုၼ်းသုတ်းၼႆႉသမ်ႉ မၼ်းပေႃးပဵၼ်ပူႇမိူင်းၼွင်လူမ်ဢႃႈ ၼေႃႈ၊ ပူႇမိူင်းၼွင်လူမ်ဢႃႈ။ ဢႃႇယုၼႆႉ ပေႃးလႆႈ 60 ဢႃႈ လႆႈၵႃႈႁိုဝ်။ ဢၼ်ၼၼ်ႉ ဢၼ်မႃးၸွမ်းၼႆႉ သမ်ႉၶိုၼ်ႈလေႃႉ ႁႂ်ႈမိူဝ်းၸွမ်းပူႇမိူင်းၼႆႉဝႃႈ ႁဵတ်းသင်ၼႃႇၼႆ မိူဝ်းႁဵတ်းဝေႇဝိၸႃႉၼႆၵေႃႈ သမ်ႉလႆႈၵၼ်ၵႂႃႇ ၼႆႉ သမ်ႉလႆႈၵႃႈႁိုဝ် 16 ဢႃႈ။ မီးလုၵ်ႈယိင်းၵေႃႉၼိုင်ႈၼႃႇ 16 60 ၺႃးၵၼ်ၼႃႇၼႆၼေႃႈ။ ၼႆႉပဵၼ်ပိုၼ်းမၼ်းၸဝ်ႈၵႃႈ မၼ်းၸဝ်ႈၶႆႈၶႆႈၶူဝ်ၶူဝ်တေႃႇႁဝ်း မႂ်းၼႆႉထၢမ်ၸူၵ်းၶွၵ်ႈၼႃႇ မႂ်းၼႆ ဢဝ်တီႈႁဝ်း။ လႆႈႁူႉဝႆႉၶႃႈ ၸဝ်ႈသြႃႇႁဝ်းၵေႃႈၼႆ ပိုၼ်းၸဝ်ႈသြႃႇႁဝ်း ပဵၼ်ႁိုဝ်ပဵၼ်ႁႃၼႆ ႁဝ်းလႅၼ်ပိူၼ်ႈၸူးလူး ပဵၼ်ဢမၢၼ်ႇလူးၼႆဝႃႈ။ မၼ်းမီးပၢၼ်ဢွၼ်ၵၼ်ၼႆ ၵူၼ်းၼႆႉ မၼ်းၸင်ႇထုၵ်ႇမႃးၺႃးၵၼ်လႄႈၼေႃႈ ၼႆၵေႃႈဝႃႈ ၸႂ်ႈယဝ်ႉ ဝႃႈၸိူင်ႉၼႆ။ ၵမ်းၼႆႉ မိူင်းပဵၼ်ပူႇမိူင်းၼွင်လူမ်ၼႆႉၼႆ ၸဝ်ႈၾႃႉမိူင်းယႂ်ႇၶဝ်ႁဵတ်းပွႆး ၶဝ်ႁဵတ်းပွႆးယဝ်ႉ သမ်ႉမီးၶႄႇၵူၼ်းႁၢႆႉသီႇၵေႃႉ လၢႆၵေႃႉ ၶႄႇၵူၼ်းႁၢႆႉသီႇၵေႃႉၼႆႉ မႃးၵဝ်းပွႆးဝႃႈႁေ ယိပ်းလႅဝ်းႁေၵေႃႈ မႃးသင်ႇလဝ်ႈသင်ႇလဵဝ်ၼႆႉ ၽႂ်ၵေႃႈဢမ်ႇႁတ်းၶဝ်ႈၸူးၶႄႇၼႆဝႃႈ။ ၵူႈပွၵ်ႈၼႆႉ ဢၼ်ပဵၼ်မူႉထမ်းၼႂ်းႁေႃၼႆႉ ဢၼ်ထိင်းပွႆးၼႆႉ ၶဝ်လႆႈ ၶဝ်လႆႈၶဵၼ်းႁူဝ်လႅင်ၸႃႉ။ ပိူၼ်ႈဝႃႈ မူႇထမ်းႁူဝ်လႅင်ၼႆႉ မူႇထမ်းမၢင်ၵေႃႈ မူႇထမ်းႁူဝ်လႅင်ၶဝ်ၼႆႉ ၵူဝ်ဢႃႈ ပိူၼ်ႈဝႃႈ မူႇထမ်းႁူဝ်လႅင်ၼႆႉ ပူတ်းဢဝ်ၶဵၼ်းႁူဝ်ၶဝ် ယဵတ်ႇသႂ်ႇတႂ်ႈၵူၼ်ႈၶဝ် ၼင်ႈတဵင်ဝႆႉၼႆၼႃႇ။ ၶႄႇသီႇၵေႃႉဝႆႉၼႆၼႃႇ မႃးၵဝ်းပွႆးဝႃႈၼႆ ၶဝ်ၵေႃႈတေပဵၼ်ၸဝ်ႈလၢႆးၸိူင်ႉၼႆယူႇ ၽႂ်ၵေႃႈမႃးတႃႉၶဝ်။ ပေႃးၼၼ်ၵေႃႈ ၵူၼ်းၼႂ်းႁေႃဝႃႈ ၵေႃႈႁွင်ႉပူႇမိူင်းၼွင်လူမ်မႃးလႄႈ မီးၵႃႈလႂ်လႃႇၼႆဝႃႈ။ ၶဝ်ၵေႃႈႁႃပူႇမိူင်းၼွင်လူမ်ဝႃႈ မီးယူႇႁိမ်းပွႆးၼၼ်ႉၼႃႇ။ ၶဝ်ၵေႃႈႁွင်ႉမႃး ပူႇမိူင်း ပဵၼ်ၼႆပဵၼ်ၼႆ မႃးၶႄႇမႃးၵဝ်းပွႆးၸဝ်ႈတေႃႇဝႃႈၼႆ ဝႃႈၼၼ်ႁႃႉၼႆဝႃႈ။ မၼ်းၵေႃႈၵႂႃႇၼုင်ႈတင်း ၵူႈပွၵ်ႈၵေႃႈ ပိူၼ်ႈၼုင်ႈၵူၼ်ႈႁူင်ႇယုင်ႈဝႆႉၼႃႇၼေႃႈ။ မၼ်းလႆႈၵႂႃႇ ၵေႃႈၵႂႃႇတူၺ်းၶဝ်သီႇၵေႃႉၵေႃႈ ဢေး ပဵၼ်ႁိုဝ်ဢႃႈ ၶႄႇသီႇၵေႃႉၼႆႉႁႄႉၼႆ မၼ်းဢဝ်ၶဝ်ႈၵႂႃႇၸူးၶဝ် ၶဝ်သီႇၵေႃႉမႃးဝႅတ်ႉဝႃႈ။ မႃးဝႅတ်ႉမၼ်း မၼ်းၵေႃႈတေမီး လၢႆးၵေႃႈတေၶႅၼ်ႇၼႆ။ ၵူၼ်းမိူဝ်ႈၵူႈပွၵ်ႈၼႆႉ ၶဝ်မီးဢႃႇႁႃႇ မီးယင်ၵေႃႈ ပေႃးဝႃႈဢႃႇႁႃႇၵေႃႈ မၼ်းၸုၵ်းၵႃႇထၢင်ႇႁႂ်ႈပပ်ႉမိုဝ်းပပ်ႉ ႁႂ်ႈၵမ်းၵေႃႈ ႁဝ်းႁိဝ်းၼႆ ႁဵတ်းၵေႃႈဢမ်ႇႁူႉဝႃႈ ၽႂ်ၵေႃႈႁင်းၵူၺ်းၵၼ်ၼႃႇ လႅဝ်းၶဝ်သီႇမၢၵ်ႈ မႃးမီးၼႂ်းမိုဝ်းႁႃႉယဝ်ႉၼႆဝႃႈ။ ၵူၼ်းမိူင်းယႂ်ႇၼႆႉ ၶႅၼ်ႇၼႆၼႆၼႃႇ။ မိူဝ်ႈၵူႈပွၵ်ႈၼႆႉ ၵူၼ်းမိူင်းယႂ်ႇၼႆႉ ၶႅၼ်ႇၸိူင်ႉၼႆ တီႈလဵဝ်ၵေႃႈ လူဝ်ႇၶႅၼ်ႇၼႃႇၼႃႇ။ ၶႅၼ်ႇၼႃႇ ၶႅၼ်ႇၼႃႇ။ မၼ်းလူဝ်ႇႁႂ်ႈၶႅၼ်ႇၼႆၼၼ်ႉၼႃႇ။ ၼႆႉ ပူႇမိူင်းၼွင်လူမ်ၼႆႉ ႁဝ်းႁိဝ်းၼႆ လႆႈပပ်ႉပိပ်ႉၼႆ ႁဵတ်းႁိုဝ်ၵေႃႈဢမ်ႇႁူႉ လႅဝ်းၶဝ်သီႇမၢၵ်ႈ မႃးမီးၼႂ်းမိုဝ်းတင်းသီႇမၢၵ်ႈႁေၵေႃႈ မၼ်းႁွင်ႉၶႄႇၸိူဝ်းၼၼ်ႉ ၶဝ်ႈမႃးၸူးၼႆႉ ဢလူဝ်း ဢမ်ႇႁတ်းၶဝ်ႈ ၶႄႇၼႆႉ ၽႅပ်ႉမိုဝ်းဝႆႉ ပေႃးပဵၼ်ႁွၼ်ၶၢၼ်ၼႆၼႆ။ ပေႃးၼၼ်ၵေႃႈ လိုပ်ႈၶဝ်ဢွၵ်ႇ ဝဵင်းမိူင်းယႂ်ႇၵႂႃႇၼႆၵေႃႈ ၸင်ႇဝႃႈ ပူႇမိူင်းၼွင်လူမ်ၼႆႉ ၸိုဝ်ႈသဵင်ယႂ်ႇၵႃႈမႄႈ။ ယွၼ်ႉပိူဝ်ႈဝႃႈ ဢႃႇယုၸဝ်ႈလႆႈမႃး 73 ဢႃႇယုၵေႃႈယႂ်ႇဢဝ်လူး ၸွင်ႇၸႂ်ႈဢမ်ႇၸႂ်ႈ။ ဢႃႇယုၵေႃႈယႂ်ႇဢဝ် ႁဵတ်းၵၢၼ်ထမ်းႁပ်ႉၵၢၼ်ပူႇမိူင်းမႃးၼႆၵေႃႈ လၢႆသိုပ်ႇလၢႆသိုပ်ႇဢဝ်ၼႆၵေႃႈ ၶႂ်ႈယွၼ်းလိုဝ်ႈဢဝ်ၼႆၵေႃႈ ပိူၼ်ႈသမ်ႉပၼ်လိုဝ်ႈဝႃႈ ပၼ်လိုဝ်ႈ ပၼ်လိုဝ်ႈၵေႃႈ ႁႃးလူဝ်ႇတႅပ်းတတ်း မီးတီႈၸႂ်ၸဝ်ႈၵဝ်ႇၵူၺ်းလူင်ၼႆ။ ၵမ်းၼႆႉ ၼၢင်းယူႇသွင် ဢၼ်ဢဝ်ၵေႃႉလိုၼ်းသုတ်းၼႆႉသမ်ႉ ဢမ်ႇၶႂ်ႈပၼ်ႁဵတ်းၵေႃႈဝႃႈ ဢမ်ႇၶႂ်ႈပၼ်ၵေႃႈ ဢဝ်လၢႆးငႅၼ်ႇပရိယႄႇဢဝ်ၵႂႃႇၼႆ ၸူးၵျေႃႇမႄႈၼႆႉ သူၵႂႃႇပိတ်းၼိင်ႈလွႆလူင်ၸွမ်းပိူၼ်ႈလေႃႇ ႁဵတ်းၼႆဝႃႈ။ ႁဝ်းတေထုၵ်ႇပၼ်ၸရိၵ်ႈသူၼႆႉ မႄႈၵေႃႈၵႂႃႇပိတ်းၼိင်ႈလွႆလူင်ၸွမ်းပိူၼ်ႈၼေႃႈ။ မၼ်းၵေႃႈပၢႆႈၵႂႃႇၵျွင်းႁူဝ်ယႃႈ ၵႂႃႇၸူးၸဝ်ႈသြႃႇလူင်ၸလိင်ႇတႃႉႁေ ၶႃႈႁဝ်းပူႇမိူင်းၼွင်လူမ်ႇ ယွၼ်းၶျႃႉၵၢၼ်ၼေႃႈ။ ဢႃႇယုၵေႃႈထဝ်ႈမႃးယဝ်ႉ 70 ပၢႆၼႆႉ ၸမ်ပႃႇႁဵဝ်ႈၼႆၼေႃႈၶႃႈ။ ၶႃႈယွၼ်းႁဵတ်းၵၢၼ်လီၶႃႈ ၼႆၼႃႇ။ ယွၼ်းၼုင်ႈသၢင်ႇလူင်ၶႃႈၼႆ ၵႂႃႇၼုင်ႈသၢင်ႇလူင်တီႈၵျွင်းႁူဝ်ယႃႈၼႆ ၸဝ်ႈသြႃႇဢုၸလိင်ႇတႃႉ ၸဝ်ႈသြႃႇလူင်ႁဝ်းၼၼ်ႉ ၶၢမ်ႇပၼ်မၼ်းပဵၼ်သၢင်ႇလူင်ဢႃႈၵေႃႈမႄႈ။ ပေႃးပဵၼ်သၢင်ႇလူင်ယဝ်ႉၼႆၵေႃႈ ဝႃႈမၼ်းသမ်ႉၵႆႉဢႃႈ ႁေး ၵႆႉၽဵဝ်ႈၵႆႉပတ်း ဢလူဝ်း ဢၢႆႈလႆႈၵု မႃးယူႇၼႂ်းသႃႇသၼႃႇ လႆႈၵုသူဝ်ႇ ႁဵတ်းသၢင်ႇလူင်ဝႆႉဝၼ်းဝႃႈ ႁဵတ်းသၢင်ႇလူင်ႁေၵေႃႈ ၵျွင်းႁူဝ်ယႃႈၼႆႉၵေႃႈ သမ်ႉပဵၼ်ၵျွင်းပရႁိတ ဢၼ်လူင်ပွင်ၸိုင်ႈၸွႆႈထႅမ်ၼႆႉ မိူင်းတႆးပွတ်းႁွင်ႇ မၼ်းၵေႃႈပႃးၼႂ်းသဵၼ်ႈမၢႆၸဝ်ႈၵျွင်း ၵျွင်းပရႁိတၼႆႉ ၸဝ်ႈသၢင်ႇၵေႃႈၼမ် ၵမ်ႈပီႇၵေႃႈၼမ်ၼႆလႄႈ ၸဝ်ႈသၢင်ႇလူင် ပၼ်ႇတဝၼႆႉ ၸိုဝ်ႈၵေႃႈ ၶဝ်တၢင်ႇၸိုဝ်ႈ ၸဝ်ႈသြႃႇပၼ်ႇတဝၼႆႉ မၼ်းၵေႃႈ ၵႂႃႇၸွႆႈႁုင် မိုဝ်းႁုင်ႁုင်ပၼ်ၼေႃႈ။ ၵၢင်ၼႂ်မႃးၵေႃႈ လုၵ်ႉႁေ သႂ်ႇၾႆးႁေ တင်ႈၼမ်ႉႁေ ႁဵတ်းဝေႇဝိသ ပၼ်ယူႇလၢႆ ႁႂ်ႈလႆႈၵုသူဝ်ႇၼႆၼၼ်ႉၼႃႇ။ ႁုင်ၶဝ်ႈႁုင်ၽၵ်း လဵင်ႉၵႃႈပီႇၶဝ် ၵပ်းသွမ်းသၢင်ႇၸဝ်ႈသြႃႇၶဝ် မၼ်းၵႆႉၼႃႇဝႃႈ ပူႇမိူင်းၼွင်လူမ်ၼႆႉ ၸဝ်ႈပၼ်ႇတဝၼႆႉ မုၼ်ၸဝ်ႈလူင်ၼႆႉ ၶဝ်ႁွင်ႉၸဝ်ႈလူင်ၼႆႉၼေႃႈ။ ႁွင်ႉဝႃႈၸဝ်ႈလူင်ၼႆႉ ပေႃးၸဝ်ႈသၢင်ႇလူင်ၼႆႉ ၸွင်ႇၸႂ်ႈဢမ်ႇၸႂ်ႈ။ ၸဝ်ႈလူင်ၼႆႉၵေႃႈဝႃႈ ၸဝ်ႈႁူဝ်ၼႆႉၵေႃႈဝႃႈ တၢင်းႁဝ်းၼႆႉၼႃႇ ၸဝ်ႈႁူဝ် ၸဝ်ႈလူင်ၼႆႉ ယဝ်ႉ ဝၢႆးၼၼ်ႉ မၼ်းၵေႃႈသမ်ႉ ၼင်ႈတြႃး ပဵၼ်ၸဝ်ႈသၢင်ႇလူင်ၵေႃႈ ၶတ်းၸႂ်ၼင်ႈတြႃး ၵေႃႈမၼ်းပႆႇႁူႉလၢႆးမၼ်း ၵေႃႈၼင်ႈတြႃး ၽႃႇဝၼႃႇႁင်းၵူၺ်း ပေႃးတၼ်းၵၢင်ၶမ်ႈ ၵေႃႈမႄႈ ပေႃးၼင်ႈတြႃး ၵႃႈပီႇၶဝ် ၸဝ်ႈသၢင်ႇၶဝ်သမ်ႉဝႃႈ ၸဝ်ႈပူႇ ၸဝ်ႈသၢင်ႇလူင် ႁဝ်းၶႂ်ႈဢွၵ်ႇၼွၵ်ႈ ၵႂႃႇၸွမ်းသူင်ႇႁဝ်း ႁဝ်းၵူဝ်ၽဵတ်ႇ ႁဵတ်းၼႆဝႃႇ။ မၼ်းသမ်ႉၸႂ်လီ လုၵ်ႉသူင်ႇ လုၵ်ႉသူင်ႇ လႄႈ မၢင်ပွၵ်ႈ မၢင်ၶိုၼ်း ဢမ်ႇလႆႈၼွၼ်း ဝႃႈဝႃႈ မၼ်းၸဝ်ႈသၢင်ႇ ၵႃႈပီႇပၢၵ်ႇပၢႆၼႆႉ မၼ်းလုၵ်ႉသူင်ႇ တိၵ်းတိၵ်းၵေႃႈ ပေႃးမႃးႁွင်ႉ မၼ်းၵေႃႈ ၸႂ်ယႂ်ႇၸႂ်ယၢဝ်း တႃပွၵ်ႈၼႆႉ ၶဝ်ၶူဝ်ႈၽၵ်းဝႃႈႁေ ၶူဝ်ႈဢၼ်ၵေႃႈ မၢၵ်ႇၼွႆႉၵလႃး ႁိုဝ် ၽၵ်းယွတ်ႈ ၽၵ်းၼွႆႉၼေႃႈ ၶဝ်မႃးသႂ်ႇၼမ်ႉမၼ်းလိူဝ်လိူဝ် တီႈၶဝ်တင်ႈမေႃႈလိူဝ်လိူဝ် မေႃႈလူင် မေႃႈၶၢင်ႈလူင် ၶူဝ်ႈႁေၵေႃႈမႄႈ ၸဝ်ႈလႄႈသမ်ႉ ၵၢၵ်ႇၶဝ်သမ်ႉမႃးႁၢႆပႅတ်ႈဝႃႈ။ ယင်းႁၢႆ ၵၢၵ်ႇတဝ်မေႃႈၼၼ်ႉ ၵၢၵ်ႇယၢဝ်းယၢဝ်း ၵၢၵ်ႇလၢမ်းၼၼ်ႉ သမ်ႉႁၢႆဝႃႈ။ ၵၢၵ်ႇမီးလႃႈ ၵမ်ႈၽၵ်းတေၶႅမ်ႉဢဝ်ၼႆ ၸဝ်ႈမိုဝ်းၼၼ်ႉၵၼ်ဝႃႈ ၵမ်ႈၽၵ်းတေၶႅမ်ႉဢဝ်ၼႆ မၼ်းၵေႃႈမီးယူႇၵႃႈပုၼ်ႉဝႃႈ ႁဵတ်းသင် ႁဵတ်းသင်ဢႃႈ ႁဵတ်းၼႆဝႃႈ။ ၸဝ်ႈသၢင်ႇလူင် ၽၵ်းၵေႃႈတေၶႅမ်ႉၼႆ ၵၢၵ်ႇၶဝ်ဢမ်ႇႁၼ်ဢိူဝ်ႈၼႆ။ မၼ်းလူဝ်ႇၵၢၵ်ႇ မၼ်းလူဝ်ႇၵီႈၶႃႈၼႃႇ ဢဝ်မိုဝ်းတဝ်ၵႂႃႇဝႆႉ ဢဝ်မိုဝ်းတဝ်ၵႂႃႇဝႆႉ။ ဢႃႈ ၼမ်ႉမၼ်းလိူတ်ႇလိူတ်ႇၼႆႉၼေႃႈ ဢဝ်မိုဝ်းတဝ်ၼႆႉ ဢႃႈ လႆႈဝႃႈၶႅၼ်ႇဢဝ်တႄႉၵၼ်ၼေႃႈ ၸွင်ႇၸႂ်ႈဢမ်ႇၸႂ်ႈ။ ဢဝ်မိုဝ်းတဝ်ႁဵတ်းၼၼ်ၼႃႇဝႃႈ။ ၼႆႉပဵၼ်ပိုၼ်းပွတ်းဢွၼ်ႇတွၼ်ႈၼိုင်ႈၵႃႈႁဝ်းဝႃႈ ဝၢႆးမႃး မၼ်းၸဝ်ႈၵေႃႈ ပဵၼ်ၸဝ်ႈသၢင်ႇလူင်လႆႈသွင်ဝၢႆးယဝ်ႉၼႆၵေႃႈ ၸဝ်ႈသြႃႇလူင်ဢုၸလိင်ႇတဝႃႈ ပေႃးတေႁဵတ်း ယႁၢၼ်းၼုင်ႈသၢင်ႇၵၢၼ်းတႄႉၵေႃႈ ၶိုၼ်ႈၸၢင်ႈႁႂ်ႈလီၼႆ ဝၼ်းမၼ်းၼႃႇ။ သမ်ႉဝၼ်းမၼ်း တေၼုင်ႈၸဝ်ႈသၢင်ႇၼၼ်ႉ ဝႃႈၼေႃႈ ဝၼ်းတေၼုင်ႈၸဝ်ႈသၢင်ႇၼၼ်ႉၼႆ မၼ်းၸူမ်းၼႃႇ ၼႂ်းၸႂ်မၼ်းၼေႃႈ။ ၵႂႃႇႁႅၼ်းၶူဝ်းလူႇၶူဝ်းတၢၼ်းဝႃႈ မိူဝ်ႈၽုၵ်ႈၼႆႉ မၼ်းဢဝ်ၶူဝ်းမၼ်းၵမ်ႈၽွင်ႈၼႆ မိူဝ်းတီႈၵျွင်းႁူဝ်ယႃႈၵေႃႈ မိူဝ်းႁႅၼ်းၶူဝ်းလူႇမၼ်း မၼ်းၼႂ်းၸႂ်ဝူၼ်ႉဝႃႈ ၼႃႇ ၼႂ်းၸႂ်ဝူၼ်ႉဝႃႈ မိူဝ်ႈၽုၵ်ႈတႄႉ ၵဝ်တေလႆႈၼုင်ႈၸဝ်ႈသၢင်ႇဢၼ်ၼႆႉ ပဵၼ်ပီႇတိဢၼ်ၼႆႉ ၸူမ်းႁေလႄႈ မၼ်းၼွၼ်းလပ်းတေႃႇမိူင်းပေႃးလႅင်းဝႆႉ ၼေႃႈ ၼွၼ်းလပ်းႁေဢမ်ႇၵႃး မၼ်းၵေႃႈဝႃႈ မိူဝ်ႈဝႃးၼႆႉ ၸဝ်ႈသြႃႇၶဝ် တႆႈၾႆးထၢတ်ႈႁူဝ်တင်းၶိုၼ်းၼႃႇ ၼႆဝႃႈ။ ၶွင်ၵူႈပွၵ်ႈမၼ်းမီးၾႆးထၢတ်ႈယုင်ႈၼၼ်ႉၸႃႉ။ ပိူၼ်ႈတႆႈၾႆးထၢတ်ႈမၢင်ယုင်ႈၼၼ်ႉ ၸဝ်ႈသြႃႇၶဝ်တႆႈၾႆးထၢတ်ႈမၢၼ်ႇယုင်ႈတင်းၶိုၼ်းၼႃႇ ႁၢင်ႈလႅင်း တေႃႇမိူင်းလႅင်းလၢင်ဝႃႈ ၸိူင်ႉၼႆဝႃႈ။ ၸဝ်ႈသြႃႇၶဝ်ဝႃႈ ၽႂ်ဢမ်ႇတႆႈ ၵိၼ်ဢၼ်သီႇၵေႃႈၵႃႈ ပိူၼ်ႈႁႂ်ႈၽႂ်ဢမ်ႇတႆႈ ၼႆဝႃႈ။ ႁၢင်ႈတီႈၶႃႈၼွၼ်း ႁၢင်ႈလႅင်းၵႂႃႇသဵင်ႈလႃႇဢေႈ ဝႃႈၸိူင်ႉၼႆ။ ၼႆႉတႄႉ မၼ်းၸူမ်းႁေ တူဝ်မၼ်းလႅင်း တူဝ်မၼ်းပဵၼ် မၼ်းပဵၼ်ပီႇတိႁေ မၼ်းၼွၼ်းလပ်းၼႆ လႅင်းယူႇတင်းၶိုၼ်း ဝႃႈဝႃႈ။ မၼ်းၵေႃႈဝူၼ်ႉတေလႆႈၼုင်ႈၸဝ်ႈသၢင်ႇလူင်ၼႆႉ ၸူမ်းၼႃႇ။ ႁဝ်းမႃးတူၺ်း မၼ်းတေမိူၼ်ၸိူင်ႉႁိုဝ်ၼႆ မိူၼ်ၸိူင်ႉ သထေးဢၼႃႇထပိၼ်ႇ လုၵ်ႉတီႈမိူင်းသႃႇဝတ်ႉထိ မိူဝ်းတီႈမိူင်းရႃႇၸၵျူဝ်ႇ။ ၵူႈပွၵ်ႈဝူင်ႈ မိူင်းရႃႇၸၵျူဝ်ႇၼႆႉ ၶဝ်ပဵၼ်ၶူၺ်ပီႈၶူၺ်ၼွင်ႉၵၼ်။ သထေးမိူင်းရႃႇၸၵျူဝ်ႇၼႆႉ မႃးႁပ်ႉမၼ်းတီႈႁူဝ်ဝဵင်းၸိူဝ်းၼႆႉ။ ပွၵ်ႈၼႆႉ မႃးႁပ်ႉဝႃႈ မႃးၽႅဝ်တီႈဝၢင်းႁိူၼ်းဢေႃႈ ၸင်ႇႁႂ်ႈႁပ်ႉၼႂ်းႁိူၼ်းဢေႃႈ။ ႁဵတ်းသင်သူပႆႇၵၢၼ်သုၵ်ႉမႃးၼႆ ဢမ်ႇတၼ်းမႃးႁပ်ႉ။ ၸႂ်ႈတႄႉ ဝၢင်းၶႂၢင်းပၼ် ႁဝ်းဢမ်ႇတၼ်းႁပ်ႉ ႁဵတ်းသင်လႃႇ။ မိူဝ်ႈၽုၵ်ႈၼႆႉ ႁဝ်းတေပၢင်းၽြႃးပဵၼ်ၸဝ်ႈ မႃးၵၢပ်ႈသွမ်းတီႈႁိူၼ်းႁဝ်း။ ၽြႃးပဵၼ်ၸဝ်ႈ ပွင်ပဵၼ်ၽြႃး မႃးၽႅဝ်မိူင်းရႃႇၸၵျူဝ်ႇႁဝ်း ၼႆ လၢတ်ႈသထေးၼၼ်ႉ ထႃႈပဵင်းၼႆႉ မၼ်းၸူမ်းၼႃႇ။ သထေးလူင်ၼႆႉဝႃႈ ဢလူဝ်း ႁဝ်းၵႂႃႇဝႆႈၶမ်ႈၼႆႉ ဢမ်ႇလႆႈႁႃႉ၊ ၶမ်ႈၼႆႉ ပိူၼ်ႈဢိုတ်းၽၵ်းတူဝဵင်းဢေႃႈ၊ ႁဝ်းၵႂႃႇဢမ်ႇလႆႈဢေႃႈ ၼႆဝႃႈ။ ၽြႃးပဵၼ်ၸဝ်ႈ ယူႇၼႂ်းထိူၼ်ႇပႃႇႁဵဝ်ႈပုၼ်ႉ ၼႆဝႃႈ။ ဢလူဝ်း ႁဝ်းပႆႇၶႂ်ႈၵႂႃႇဝႆႈ မိူဝ်ႈၼႆႉၵမ်းလဵဝ် မိူဝ်ႈၽုၵ်ႈမႃးလႄႈ ၽြႃးပဵၼ်ၸဝ်ႈတေ ယေႃးၶိင်းမႃးၵႃႈႁိူၼ်းႁဝ်းလႄႈ ၼႆ သထေးၼႆႉ ဝူၼ်ႉဝႃႈ တေလႆႈဝႆႈၽြႃးၼႆ ၸူမ်းၼႃႇ သထေးၼႆႉ။ ၸူမ်းႁေ ၼွၼ်းလပ်း ဝူၼ်ႉႁေ တင်းလပ်းတႃႁေ ဝူၼ်ႉႁေ လပ်းတႃ ဝူၼ်ႉ ဝူၼ်ႉ ဝူၼ်ႉၼႆ ၶၢၼ်းဢၼ်သထေး ဢၼႃႇထပိင်ႇ ၼွၼ်းၼႆႉၼႆႉ ပဵၼ်သင်ၼႆ လႅင်းၵႂႃႇမူတ်းဝႃႈ။ ပဵၼ်သင်မူတ်း။ ဢေႃးပႃႇသေႃး ဝႃႈမၼ်းပဵၼ်ငဝ်းလႅင်းၼႆႉ ဢေႃးပႃႇသေႃး ပီႇတိပသတိၼႃႇ ငဝ်းလႅင်းတူဝ်ၼႆႉ မၼ်းဢွၵ်ႇမႃးဢႃႈ ၵူၼ်းႁဝ်းၼႆႉ ၼႃႇ။ ယွၼ်ႉပိူဝ်ႈၸႂ်မၼ်းၸိုၼ်ႈသႂ်ၼႃႇလႄႈ သထေးဢၼႃႇထပိင်ႇၼႆႉ ငဝ်းတူဝ်လႅင်းႁေလႄႈ ဢၼ်လပ်းသိင်ႇၼၼ်ႉၼႆႉ ပၢင်ႇၵႂႃႇမူတ်းဢႃႈ ပဵၼ်တီႈတူဝ်ၼႆႉ ဢွၵ်ႇငဝ်းလႅင်းဢႃႈ။ မၼ်းၵေႃႈထၢင်ႇဝႃႈ ႁႃး မိူင်းပေႃးလႅင်းယဝ်ႉႁေ ပိူၼ်ႈဢဝ်ၵၼ်ၵႂႃႇမူတ်းယဝ်ႉၼႆ ၽႂ်ၵႂႃႇၵေႃႈ ဢမ်ႇႁွင်ႉၵဝ်ၼေႃႈ ၼႆဝႃႈ။ ယူႇၶဝ်တေဝႃႈ ၵဝ်ဢွၵ်ႇၶၢဝ်းတၢင်းမႃးႁိုဝ်လႄႈ ၶဝ်ဢမ်ႇႁွင်ႉၵဝ်ၵႂႃႇႁိုဝ်ၼႆ သထေးမိူင်းရႃႇၸၵျူဝ်ႇၼႆႉၼႆ မၼ်းဢွၵ်ႇႁိူၼ်းမႃးႁင်းၵူၺ်းဢိူဝ်ႈ။ ဢွၵ်ႇႁိူၼ်းမႃးႁင်းၵူၺ်း မိူင်းပႆႇလႅင်းၵူၺ်းၵႃႈ မၼ်းၵႂႃႇၼႆႉ တူဝ်ၼႆႉလႅင်းလႄႈ ၼႂ်းဝဵင်းၼႆႉလႅင်းၵႂႃႇမူတ်းဝႃႈ။ မၼ်းၵေႃႈပႆဢွၵ်ႇဝဵင်းၵႂႃႇ ၽၵ်းတူဝဵင်းၵေႃႈ ပိုတ်ႇပၼ်မၼ်းႁင်းၵူၺ်း ၽီၶဝ်ပိုတ်ႇပၼ်ဝႃႈ။ တေႃႇပေႃးၽႅဝ်ၵႂႃႇထိုင်တီႈပႃႇႁဵဝ်ႈ ၽႅဝ်ၵႂႃႇတီႈပႃႇႁဵဝ်ႈ တီႈၽြႃးပဵၼ်ၸဝ်ႈယူႇ မၼ်းၵေႃႈၶီႈလိုတ်းၺႃး ၵူၼ်းတၢႆၵေႃႉ မၼ်းတူၵ်းၸႂ်ၼၼ်ႉၼႃႇ ငဝ်းလႅင်းၼၼ်ႉႁၢႆၵႂႃႇပႅတ်ႈ။ ၼႆႉ ၽီပႃႇႁဵဝ်ႈၶိုၼ်းပၼ်သတိမၼ်း ၵႂႃႇတၢင်းၼႃႈလႄႈ သထေး ယႃႇပေၵူဝ်။ ဢမ်ႇၸႂ်ႈၵဝ်ၵေႃႉလဵဝ်ၵူၺ်း မၼ်းၵေႃႈၵႂႃႇၺႃးၽြႃးပဵၼ်ၸဝ်ႈ ငဝ်းတူဝ်ၶိုၼ်းလႅင်းမႃး ၵႂႃႇၺႃးၽြႃးပဵၼ်ၸဝ်ႈဢေႃႈ မၼ်းလႆႈထွမ်ႇတြႃးပဵၼ်သေႃးတႃႇပၼ်ႇၵႂႃႇ။ ၼႆၵေႃႈ ၸဝ်ႈသြႃႇလွႆႁင်းၼႆႉၵေႃႈ ၶိုၼ်းၼၼ်ႉ မၼ်းတေလႆႈၼုင်ႈၸဝ်ႈသၢင်ႇၼႆႉ မၼ်းၸူမ်းတင်းၶိုၼ်းလႄႈ ႁဝ်းတေလႆႈဝႃႈ ငဝ်းတူဝ်မၼ်းလႅင်းၼႆၼၼ်ႉ ယၢင်ႇမၼ်းလႅင်း။ ပေႃးဝႃႈမၼ်းၼုင်ႈသၢင်ႇယဝ်ႉၵေႃႈ ႁဵတ်းၼၼ် ႁဵတ်းၵပ်ႉပီႇ ႁဵတ်းဝေႇယႃႇဝိတ်ႉသႃႇ ထိုင်တီႈဝႃႈ လႆႈမႃးသွင်ဝႃႇ မၼ်းၸင်ႇလႆႈၼုင်ႈပဵၼ်ၸၢင်း ၶၢမ်ႇပဵၼ်ၸၢင်းတီႈသိမ်ႇႁူဝ်ယႃႈၼၼ်ႉ ဢၼ်မီးၽၢႆႇဢွၵ်ႇတၢင်းၼၼ်ႉၼႃႇ ပေႃးၶဝ်ႈၵႂႃႇၼႂ်းၵႄႈၵွင်းမူးတၢင်းပုၼ်ႉဢိတ်းၼၼ်ႉ မီးသိမ်ႇဢၼ်ၼိုင်ႈ မၼ်းၸဝ်ႈၵေႃႈၼင်ႈတြႃးႁေၵေႃႈ သူင်ႇမဵတ်ႉတႃႇႁေ ၽႃႇဝၼႃႇတြႃး ပႆႇမီးသဵင် မၼ်းၵေႃႈ ႁဵတ်းၵၢၼ်ၸႂ်ၼိမ်ၼႆႉလႄႈ ပေႃးဝႃႈႁဵတ်းၼႆၵေႃႈ ႁဵတ်းတႄႉၼၼ်ႉၼႃႇ။ ၵႂႃႇၼင်ႈတြႃးၼႆႉ မၼ်းၸိုဝ်ႈဝႃႈ ၼင်ႈၼိုင်ႈၵႅပ်ႉၼိုင်ႈၵမ်းၵေႃႈ မၼ်းၸိုဝ်ႈ ၼင်ႈတေႃႇမိူင်းပေႃးလႅင်းဝႃႈ ၼင်ႈတေႃႇ 4 ၼႃႇရီႇဝႃႈ ၼင်ႈတေႃႇၵႃႈႁိုဝ် ၼင်ႈတေႃႇ 4 ၼႃႇရီႇၼႆႉ ၼင်ႈၵေႃႈ ပေႃးလုၵ်ႉဢွၵ်ႇၼွၵ်ႈပၢင်ၵေႃႈ လုၵ်ႉဢွၵ်ႇၼွၵ်ႈ ၶိုၼ်းမႃးၼင်ႈႁေၼႆႉ ၵူႈပွၵ်ႈၼႆႉ ၵူၺ်းတႆႈၾႆး ၼမ်ႉမၼ်းမဵၼ်ယဵၼ်ဢႃႈ သီႇၵၼ်ၼႃႇ ၵွၵ်းၾႆးဢွၼ်ႇၼၼ်ႉ တမ်းဝႆႉႁေ တင်းတြႃး တင်းၶိုၼ်း တင်းၶိုၼ်း မၼ်းဝႃႈ သိမ်ႇႁူဝ်ယႃႈၼႆႉၵေႃႈ ၽဵတ်ႇလိူင်ႇတႄႉ မိူဝ်ႈမၢင်ပွၵ်ႈမႃးၶၢႆႉၵွၵ်းၾႆးၵေႃႈ ပဵၼ်ၵေႃႈမီးၼႆ ၸဝ်ႈဝႃႈ ၸဝ်ႈသြႃႇဢမ်ႇၵူဝ်ႁႃႉၼႃႇ ၵူဝ်သင် ႁဝ်းပေႃးၸုၼ်ႉဢဝ်လူင်ၼႆဝႃႈ ပေႃးၸုၼ်ႉဢဝ်ၼႆ ပိူၼ်ႈၵူဝ်ႁၢင်ႈဢႃႈ သင်ၸႂ်ႈဢမ်ႇၸႂ်ႈ ႁဵတ်းၼႆ ၼင်ႈတြႃးတေႃႇမိူင်းပေႃးလႅင်း ၵမ်းၼႆႉ တႃႇပွၵ်ႈ လုၵ်ႈဢွၼ်ႇ သမ်ႉၵႂႃႇယႃႉ ၵူၼ်းႁၢႆႉၶဝ်ၵေႃႈ မၼ်းသမ်ႉမီးတေႃႇ မႃးယူႇဝႆႉၵႃႈပုၼ်ႉၼႃႇ မႃးႁဵတ်းႁူင်းယူႇဝႆႉၵေႃႈ ယႂ်ႇမႃး ယႂ်ႇမႃးတိၵ်းတိၵ်းၵေႃႈ ဢူဝ်ႈ ႁူင်းလူင်ယႂ်ႇယႂ်ႇ မၼ်းၸဝ်ႈမႃးသုင်းသွမ်း ၵၢင်ၼႂ်မႃးသုင်းသွမ်းတီႈၵျွင်းႁူဝ်ယႃႈ ၸင်ႇၶိုၼ်းၵႂႃႇၼင်ႈတြႃးၵၢင်ဝၼ်း ၵၢင်ၼႂ်ထႅင်ႈႁဵတ်းၼႆ ပေႃးတေသုင်းသွမ်း မၼ်းၸင်ႇၶိုၼ်းမႃးသုင်းသွမ်းႁေ ၵႂႃႇၼင်ႈတြႃးတိၵ်းတိၵ်းၵေႃႈ တႃႇဝၼ်းၼႆႉ ပိူၼ်ႈသမ်ႉမႃးယႃႉတေႃႇၼႆဝႃႇ ပိူၼ်ႈဢဝ်ၾႆးမႃးၸုတ်ႇႁေ ပိူၼ်ႈဢဝ်ႁူင်းၵႂႃႇပႆတေႃႇၸိူင်ႉၼႆ မႃးၾႆးၵေႃႈတဵမ်ယူႇၼႂ်းပိုၼ်ႉသိမ်ႇၼၼ်ႉၼႃႇ။ သိမ်ႇၵေႃႈမၼ်းမီးၽၵ်းတူ မၼ်းပဵၼ်သိမ်ႇပိုတ်ႇလႅင်းၼႆႉ မီးသဝ်ဢွၼ်ႇၼႆႉၵေႃႈ ပဵၼ်ပိုတ်ႇသိမ်ႇဢွၼ်ႇၸိူင်ႉၼၼ်ၵူၺ်း သိမ်ႇမိူဝ်ႈၵွၼ်ႇ။ မၼ်းၸဝ်ႈၵေႃႈႁၼ်ပိူၼ်ႈယႃႉတေႃႇၼႆႉ မၼ်းဢီးလူၼႃႇ ဢူဝ်းလူဝ်း လီဢီးလူၵႄႈလႃႇ သူၸိူင်ႉၼႆ ၺႃးၶဵၼ်ဢဝ်ဢိူဝ်ႈၼေႃႈၼႆ။ တေႃႇၼႆႉ သမ်ႉမူတ်းလုမ်ႈလုမ်ႈလၢႆးလၢႆးၵႂႃႇသင်ၼႆႉ မၼ်းၸဝ်ႈဢဝ်မိုဝ်းပၢင်ႇပၢင်ႇႁေၵႂႃႇၼင်ႈၼႆႉ ဢမ်ႇၸိင်ႇႁေတူဝ်ဝႆႉ တေႃႇမႃးၾႆးဢၼ်ၼၼ်ႉ ၺႃးၽႂ်ၵေႃႈပၢတ်ႇဢဝ် ၸင်ႇၸႃႉ ဢလူဝ်း တေႃႇၼႆႉၵေႃႈ လူႇၸွမ်းတူဝ်ၼႆႉ ၸွမ်းႁူဝ်ၼႆႉ မၼ်းၵေႃႈၼင်ႈတြႃးႁေ သူင်ႇမဵတ်ႉတႃႇပၼ်ၶဝ် ဢမ်ႇၸိင်ႇၸဝ်ႈႁေတူဝ် လုၵ်ႈဢွၼ်ႇၵပီႇၶဝ် ၵႂႃႇၽၢတ်ႇမၢၵ်ႇၶီႈၼူ ႁိမ်းပိူၼ်ႈလမ်းႁႆႇပၼ်ၶဝ် သဵင်ႁႆႈၶဝ် ပေႃးပၼ်ႇၵႂႃႇသဵင်ႈၼႆ ၼင်ႇၸဝ်ႈဝႃႈ ထိုင်တီႈဝႃႈ လူဝ်ႇသုင်းသွမ်းဢဝ် ငိၼ်းသဵင်ၸီႉၸေႇ မၼ်းၸဝ်ႈၵေႃႈ ပူတ်းတြႃးႁေ မႄႈၼုင်ႈသၢင်ႇၵၢၼ်းၼႆႉၵေႃႈ မႃးတီႈၵျွင်းသွမ်းႁူဝ်ယႃႈၼႆႉ မႃးၶႆႈၼႄၸဝ်ႈသြႃႇၶဝ် ၸဝ်ႈသြႃႇၼႆဝႃႈ တေႃႇၸိူဝ်းၼၼ်ႉ ၺႃးၽေးဢဝ် ပိူၼ်ႈဢဝ်ၾႆးၸုတ်ႇလိုင်ႈပႅတ်ႈၶႃႈ လီဢီးလူၼႃႇၶႃႈ ၼင်ႇၸဝ်ႈဝႃႈၸိူင်ႉၼႆ။ မိူဝ်ႈၼၼ်ႉတႄႉ မီးၸဝ်ႈသြႃႇဢူးၸႃႇလိင်ႇ ၸဝ်ႈသြႃႇလူင်ႁဝ်းၼႆႉ သမ်ႉၸဝ်ႈသြႃႇမၼ်ႈတႃၼႃၼႃၼၼ်ႉ ၸဝ်ႈသြႃႇၵွင်းဝႅတ်ႉယူႇၼေႃႈ။ တၵႃႇၶဝ်မၢင်ၸိူဝ်း တေတွင်းမၼ်ႈတႃၼႃၼႃ ပီးပီး ၸဝ်ႈသြႃႇၵွင်းဝႅတ်ႉၼႆႉပႃး ၼၼ်ႉၶဝ်ၼင်ႈၵိၼ်သွမ်းၸွမ်းၵၼ်ၼႃႇ။ ၶဝ်ၵေႃႈတိုၵ်ႉၼင်ႈၵိၼ်သွမ်းယူႇ ၵမ်းမႃးတေႃႇတူင်ႈၼႆႉ လုၵ်ႉတီႈသၢင်ႇၵၢၼ်း ၸဝ်ႈသြႃႇၼႆႉ ဢွၵ်ႇမႃးႁိမ်းၶွင်ၼႆဝႃႇ ၸဝ်ႈသြႃႇလွႆႁၢင်ႈၼႆႉ ဢွၵ်ႇမႃးႁိမ်းၶွင်မႃး ႁိူဝ်ႇၼႆႉၶႃႈၼႃႇၼႆႉ ဢွၵ်ႇမႃးၵႃႈၼႆႉ မၼ်းၸဝ်ႈယိပ်းႁႄႉၼႄၶဝ် ယိပ်းႁႄႉၼႄၶဝ် ၸဝ်ႈသြႃႇၵွင်းဝႅတ်ႉ ငႃးတေလၵ်ႉဝီးႁမ်ႈပႅတ်ႈယဝ်ႉဝႃႈ ဢဝ်ပႆႁဵတ်းၶႃႈၸဝ်ႈသြႃႇ ဝႃႈၸိူင်ႉၼႆ တေႃႇဢမ်ႇၸိင်ႇၸဝ်ႈ မၼ်းၸဝ်ႈမိူဝ်းယူႇတၢင်းယၢၼ်းၵေႃႈ ႁဵတ်းၼႆ ၽိုင်ႈဝႃႈသင်ၼႃႇ ၽိုင်ႈၵူင်ဝႃႈ မႃးတိင်ႇၸဝ်ႈ မၼ်းၸဝ်ႈယိပ်းယိပ်းႁေၵေႃႈ ဢဝ်ပွႆႇပႅတ်ႈႁဵတ်းၼႆၵေႃႈ ၽိုင်ႈၼွၼ်းဝၼ်းမႃး မၼ်းၸဝ်ႈယိပ်းယိပ်းဢဝ်ပွႆႇ ဢမ်ႇၸိင်ႇၸဝ်ႈႁႂ်ႈပွၵ်ႈ ၼႆၼႆႉ မၼ်းၸဝ်ႈမီးမဵတ်ႉတႃႇယႂ်ႇ ႁဝ်းဝႃႈၼႆၵၼ်ၼေႃႈ မီးယၢင်ႇၼေႃႈ မီးမဵတ်ႉတႃႇယႂ်ႇ ႁဵတ်းၼၼ်မႃး မၼ်းၸဝ်ႈဢႃႇယုလႆႈမႃး 75 ၵမ်းၼႆႉ ၼေႃႈ မၢင်ပွၵ်ႈၼႆႉ မၼ်းၵၼ်ၽႃႇဝၼႃႇတြႃးတီႈသိမ်ႇၼၼ်ႉ ၵႂႃႇတဵမ်ၸဝ်ႉ ၼေႃႈ မၢင်ပွၵ်ႈၵႂႃႇႁမ်ႉၶမ်ႈဢိတ်းၼိုင်ႈ ႁဵတ်းၼႆၵႂႃႇ ဝႆႈၽြႃးယဝ်ႉၵေႃႈၵႂႃႇ တႃႇပွင်ၼႆႉ မၼ်းတႆႈၾႆးထၢတ်ႈမၼ်းၼႆႉၵႂႃႇ လတ်းတၢင်းလူင်ႁေ ၵႂႃႇတီႈၵႂႃႇၸူးသိမ်ႇၼၼ်ႉ ၵႂႃႇၺႃးဢီႈသင်ၵေႃႈဢမ်ႇႁူႉ ဝၢင်းဝႃႈ ပႆၵႂႃႇယုင်ႈယုင်ႈယုင်ႈ မႃးၽႃႇၺႃးၵၼ် မႃးသိုင်ႇၺႃးၼႃႈၵၼ် မၼ်းထၢင်ႇဝႃႈပဵၼ်ဢၢႆႈယွင်ႇၵုင်းၵေႃႇၼႆ ဝၢင်းဝႃႈ ဝၢၼ်ႈၵုင်းၵေႃႇမီးဢႃႈ ၸိူဝ်းၼႆႉ မၼ်းထၢင်ႇဝႃႈပဵၼ် ၵေႃႈထၢင်ႇပဵၼ်ဢၢႆႈယွင်ႇၵုင်းၵေႃႇၼႆဝႃႈ မၼ်းဢဝ်ၾႆးထၢတ်ႈထွင်ႇတူၺ်း ဢႃးလူဝ်း သိူဝ်ၼႆႉ ၼႃႈပေႃးမူၼ်းတုလုမ်ႈဢဝ်ဝႃႈ သိူဝ် မၼ်းဢဝ်ၸိူင်ႉၼႆ သိူဝ်ၵေႃႈၵိုတ်း မၼ်းၵေႃႈၵိုတ်းဢေႃႈၵေႃႈ ၵေႃႈလႆႈၵႂႃႇၼင်ႈတြႃးဢၢႆႈၼႃႇ ၼႆဝႃႈ သိူဝ်ၵေႃႈၶိုၼ်းလိမ်ႇႁေပၢႆႈၵႂႃႇႁေဝႃႈ တူၺ်းလူး မၼ်းၸင်ႇၺႃးၸဵင်ႇၵေႃႈ သြႃႇလွႆႁၢင်ႈလီဢၢမ်းဢေႃႈ ႁဵတ်းၼၼ်ႁဵင် မၼ်းၸဝ်ႈလႆႈမႃး ဢႃႇယု 75 မၼ်းၸဝ်ႈၵိူတ်ႇလႆႈ 1244 ၶုၼႆႉ ၼင်ႇၸဝ်ႈတွင်း ၼေႃႈ ၸဝ်ႈမၢင်ႇ ၸဝ်ႈၶုၼ်ႁေႃၶမ်းသီႇပေႃႉၼႆႉ ဢင်းၵိတ်ႉၼၼ်ႉ ပႆႇၺွပ်းလူင် မိူဝ်ႈဢင်းၵိတ်ႉၺွပ်း ၸဝ်ႈႁေႃၶမ်းသီႇပေႃႉၼႆႉၼႆ မၼ်းပဵၼ်လုၵ်ႈဢွၼ်ႇမၼ်းဝႃႈ ဝၼ်းပိူၼ်ႈၺွပ်းၸဝ်ႈႁေႃၶမ်းသီႇပေႃႉၼၼ်ႉၼႆ ဝၼ်းၼၼ်ႉ ၵၢင်ႁၢဝ်ၼႆႉ လၢဝ်ၽူင်ႉမူတ်းဝႃႈ ၸဝ်ႈဝႃႈ။ ၵၢင်ႁၢဝ်ၼႆႉ လၢဝ်ၼႆႉ တူင်ႉၼႆႉမူတ်းၵေႃႈ ၸဝ်ႈႁေႃၶမ်းသီႇပေႃႉ ဢင်းၵိတ်ႉၶဝ်ၺွပ်းၵႂႃႇၼၼ်ႉၼႃႇ လၢဝ်ၽူင်ႉၼႆႉ။ မၼ်းၸဝ်ႈဝႃႈၸိူင်ႉၼႆ ႁဝ်းပေႃးလႆႈလုၵ်ႈဢွၼ်ႇမွၵ်ႈ 3 ၶူပ်ႇဢႃႉ မိူဝ်ႈၼၼ်ႉ မၼ်းဝႃႈၸိူင်ႉၼႆ ဢူႈမႄႈၶဝ်ဝႃႈ လၢဝ်ၽူင်ႉၼႆဝႃႈ။ ၼႆႉ ႁဵတ်းၼႆ ထိုင်တီႈမၼ်းၼုင်ႈၸၢင်းယဝ်ႉၼႆ ၸဝ်ႈသြႃႇႁူဝ်ယႃႉၼႆႉဝႃႈတီႈ ၸဝ်ႈပၼ်ႇတဝႃႉ ၸဝ်ႈထဝ်ႈ တေႁဵတ်းၵမ်ႇမထၢၼ်းၼႆႉ ပေႃးဢမ်ႇမီးသြႃႇၼႆႉ ဢမ်ႇလႆႈၼႆဝႃႈ။ ပေႃးဢမ်ႇမီးသြႃႇၼႆႉ ၸွင်ႇတေလႆႈ။ ႁဝ်းႁဵတ်းၼႆႉ မၼ်းၸၢင်ႈပိူင်ႈတၢင်းမၼ်း ၵမ်ႇမထၢၼ်းမၼ်းၼႆႉ လိုၵ်ႉလမ်ႇၵမ်ႇၽီႇၼႃႇလူင်။ ပေႃးၸဝ်ႈၶႂ်ႈႁဵတ်းတႄႉ လူဝ်ႇမီးသြႃႇမၼ်း။ ဢေႃႈ မီးၵႃႈလႂ်ၶႃႈလႃႇ ၸဝ်ႈသြႃႇႁဝ်း။ တင်းသီႇပေႃႉၼၼ်ႉၵေႃႈ ၸဝ်ႈသြႃႇၵေႃးသၼ်ႇလ ၼမ်ႉႁူးၼွႆႉၼႆႉၵေႃႈ ပျႃးတြႃးမီးမႃး မိူင်းတႆးႁဝ်းၼႆႉ ၼႆဝႃႈ။ သမ်ႉတၢင်းတၢင်ႉယၢၼ်းၼႆႉၵေႃႈ ငိၼ်းဝႃႈ သြႃႇဢူးလသူၺ်ႇ မၼ်းၼႄတြႃးၼႆႉၵေႃႈ မီး။ ၸဝ်ႈတေၶႂ်ႈၵႂႃႇတၢင်းလႂ် ၼႆဝႃႈ။ ပေႃးတေၵႂႃႇတၢင်းသီႇပေႃႉၼႆႉ သမ်ႉၵႆၼႃႇၶႃႈလႄႈ ၼႆဝႃႈ။ ၵူႈပွၵ်ႈ သဵၼ်ႈတၢင်းသွင်ၵႄႈၼႆႉ မၼ်းပွင်ႇလူး၊ လႆႈပၢတ်ႇၵႂႃႇတၢင်းလႃႈသဵဝ်ႈပုၼ်ႉၼႃႇ၊ ၵၼ်လုၵ်ႉတၢင်းလႃႈသဵဝ်ႈၵႂႃႇ တၢင်းသီႇပေႃႉ ၵႆၵေႃႈၵႆႁဝ်းၼႃႇ၊ တၢင်းသၢႆငၢႆဝၢၼ်ႈမိူင်းၵေႃႈ တေပဵၼ်ႁိုဝ်ပဵၼ်ႁႃၵေႃႈ ဢမ်ႇဝႃႈလႆႈ ၼႆဝႃႈ။ ပေႃးၼၼ်ၵေႃႈ ၸဝ်ႈတေၶႂ်ႈၵႂႃႇတၢင်ႉယၢၼ်းႁိုဝ်၊ ၶႂ်ႈၵႂႃႇတၢင်ႉယၢၼ်းၵေႃႈ ၸမ်ႁဝ်းၶႃႈလႄႈၼေႃႈ ၼႆဝႃႈ။ ပေႃးၼၼ်ၵေႃႈ ၶပ်းၶိုင်တႃႇၵႂႃႇတၢင်ႉယၢၼ်းလႄႈ မၼ်းၵေႃႈႁႅၼ်းၶူဝ်းဢၼ်ၼႆႉ တေမိူဝ်းတၢင်ႉယၢၼ်းၼႃႇ ၺႃးၶၢဝ်းယၢမ်း လိူၼ်ၵထိင်ႇယဝ်ႉဝႆႉ လိူၼ် 12 လိူၼ် 12 လွင်ႈၼႆႉ သြႃႇဢူးလသူၺ်ႇတၢင်ႉယၢၼ်းၵေႃႈဝႃႈ တေပိုတ်ႇပၢင်တြႃး လိူၼ် 12 လွင်ႈ ဝႃႈၸိူင်ႉၼႆၵေႃႈ ဝၢႆးၵထိင်ႇယဝ်ႉၼႆၵေႃႈ တေပိုတ်ႇပၢင်တြႃးၼႆ ငိၼ်းၶၢဝ်ႇၸိူင်ႉၼႆလႄႈ ၶဝ်တင်းႁူဝ်ယႃႉၼႆၵေႃႈ မိူဝ်းသူင်ႇၸဝ်ႈ ဝၼ်းတေမိူဝ်းသူင်ႇၼၼ်ႉ ၼႂ်ၼၼ်ႉၼႆႉ သြႃႇဢူးလသူၺ်ႇ ၸဝ်ႈမၢဝ်းလူင်ၼႆႉ မၼ်းၼွၼ်းၽၼ်ႁၼ် ပဵၼ်ၼမိၵ်ႈ ၸိူင်ႉႁဝ်းဝႃႈၼၼ်ႉ ပဵၼ်ၼင်ႇၼေႃႈ ႁဵတ်းဝႃႈ မၼ်းႁၼ်ၵူၺ်ႈၼႆႉ ႁႅၼ်းဝႆႉ ၽၢႆႇၼႃႈၶဵင်ႇၽြႃးၼႆႉ မီး 11 ၵွပ်ႈ မီးလၢႆၵွပ်ႈ ဢတႃႇၵူၺ်ႈႁိူဝ်းၼိုင်ႈၵွပ်ႈၼႆႉ သမ်ႉယႂ်ႇၵေႃႈယႂ်ႇ လိူင်ႁေ သမ်ႉဢွၵ်ႇငဝ်းၶမ်းဝႆႉဝႃႈ။ မၼ်းဢဝ်မႃးၶႆႈၼႄ မႄႈသြႃႇဢဝ် မႃးၶႆႈၼႄမေး သူဢိူဝ်ႈ ႁဝ်းၼွၼ်းၽၼ် ၵူၺ်ႈ 11 ၵွပ်ႈမႃး ႁဝ်းတေၽုၺ်ႇပၢင်တြႃးပွၵ်ႈၼႆႉ ၶႄႇ ယေႃးၵီႇတေမီး 11 ၵေႃႉႁိုဝ် ဢမ်ႇႁူႉၼႆဝႃႈ။ ဢတႃႇၵွပ်ႈတႄႉ ဢူႈ ၵွပ်ႈယႂ်ႇလိူင်ႁေ ဢဝ်တူၺ်းၶိုၼ်းၼႆႉ မီးတီႈၶိင်ႇၽြႃးၼႆႉ ဢွၵ်ႇငဝ်းလႅင်းလူင်းမႃးၼႆဝႃႈ။ ႁဵတ်းႁိုဝ်ၵေႃႈ ပေႃးႁဝ်းမႃးၼႄတြႃးပွၵ်ႈၼႆႉတႄႉ တေမီးၵူၼ်းႁၼ်တြႃးႁိုဝ် ဢမ်ႇႁူႉ ဝႃႈၸိူင်ႉၼႆဝႃႈ။ ပေႃႈသြႃႇလူင်လၢမ်းဝႆႉၸိူင်ႉၼႆ ယဝ်ႉၵေႃႈ မႄႈသြႃႇၵေႃႈ ၶိုၼ်းၼႆႉ ႁဝ်းၵေႃႈၼွၼ်းၽၼ်ႁၼ်မဵဝ်းၼႆ သူဢိူဝ်ႈ ၼႆဝႃႈ။ သူၼွၼ်းၽၼ်ႁၼ်လႃႇၼႃႇ။ ႁဝ်းၼွၼ်းၽၼ်ႁၼ် လႆႈၵၢပ်ႈသွမ်း ၸဝ်ႈသြႃႇထဝ်ႈပႃးၼိုင်ႈ ၼႆၼႃႇ။ ဢၼ်ႁဝ်းႁပ်ႉၵေႃႈ ပိၵ်ႉမိုတ်ႈမၼ်းၵေႃႈ ဢမ်ႇႁူႉ ၵၢပ်ႈသွမ်းမၼ်း ၸဝ်ႈၵေႃႈသုင်သွမ်း ႁဝ်းၼႆႉ ၼႆႉတိုၼ်ႇမႃး ၼႆဝႃႈ။ လီယူႇလႄႈ ၼၼ်ႉၵေႃႈ လႆႈၵုသူဝ်ႇၼႂ်းၽၼ် ဢၼ်ၼႆႉ ၶႃႈၽူဝ်မေးဢုပ်ႇၵၼ်ဝႃႈ။ ယဝ်ႉ တၢမ်းၶမ်ႈမႃး ၵူၼ်းတီႈမႃးၶဝ်ႈတြႃး ၽႅဝ်မႃးတီႈၵျွင်းဢႃႈၼႃႇ မိူဝ်ႈၼၼ်ႉ ၶဝ်တိုၵ်ႉၽုၺ်ႇတီႈၵျွင်း ဢွင်ႇမၵ်ႉၵလႃႇတၢင်ႉယၢၼ်းၼႆႉ ၵျွင်းလူင်ၵျွင်းၸၢၼ်းၼႆႉ ပိူၼ်ႈဝႃႈ ၽုၺ်ႇၵႃႈပုၼ်ႉ ႁဵတ်းဝႆႉ ပွင်ဢွၼ်ႇ 16 ပွင် သမ်ႉထမ်ႇမႃႇယုင်ႇလင်ၼိုင်ႈ ၼၼ်ႉမီးယူႇ တေႃႇထိုင်တေႃႈလဵဝ် ပွင်ၸိူဝ်းၼၼ်ႉၵေႃႈမီးယူႇ ၼၼ်ႉပဵၼ်ပေႃႈသြႃႇလူင်ႁဝ်းႁဵတ်းဝႆႉ ၼႃႇ ႁဵတ်းၼၼ် ယေႃးၵီႇ ၼိုင်ႈပွင် ၼိုင်ႈပွင်ၼႆႉ ယူႇသွင်ၵေႃႉသွင်ၵေႃႉ ႁဵတ်းၼၼ်ၼေႃႈ မၢင်ပွင်ၵေႃႈယူႇၼိုင်ႈၵေႃႉ ႁဵတ်းၼႆ။ ၵမ်းၼႆႉ ဢၼ်တေမႃးၶဝ်ႈတြႃးၼႆႉ မႃးဢၢၼ်ႇတူၺ်းၼႆႉ မီး 10 ၵေႃႉ မီးလၢႆၵေႃႉ ၼႃႇ ပေႃႈသြႃႇၵေႃႈဝႃႈ မီး 10 ၵေႃႉ ၼႆၵေႃႈ ႁဝ်းၼွၼ်းၽၼ်ၼၼ်ႉတႄႉ ပဵၼ် 11 ၵေႃႉ ၼႆ မီး 10 ၵေႃႉၵေႃႈ တေမီးၽႂ်မႃးထႅင်ႈၼႆ မွင်းဝႆႉၸိူင်ႉၼၼ် ၵေႃႈဝႃႈ ၶႄႇတေမႃးႁိုဝ်ဢမ်ႇႁူႉၼႆဝႃႈ။ ယူႇတၢမ်းၶမ်ႈၼႆႉ ၸဝ်ႈသြႃႇလွႆႁၢင်ႈၼႆႉ ၽႅဝ်ၵႂႃႇ ၵေႃႈမႄႈ ၽႂ်ၽႅဝ်ၵႂႃႇ ၸဝ်ႈသြႃႇလွႆႁၢင်ႈၼႆႉ ၽႅဝ်လူင်းၵႂႃႇႁေၵေႃႈ တေမႃးၶဝ်ႈတြႃး မီးၸဝ်ႈထဝ်ႈပႃးၼိုင်ႈဝႃႈၼႆ။ ပေႃႈသြႃႇၵေႃႈ ၼႆႉ ဢၼ်ၵဝ်ၼွၼ်းၽၼ်ၵူၺ်ႈ 11 ၵွပ်ႈ ၺႃးလႄႈလႄႈ ႁဵတ်းၼႆဝႃႈ။ ၶဝ်ၵေႃႈမႃးပွင်ႇၶၢဝ်ႇၵေႃႈမႄႈ ၸဝ်ႈသြႃႇထဝ်ႈၽႅဝ်မႃးထႅင်ႈပၢင်းဝႃႈၼႆ။ ပေႃႈသြႃႇၵေႃႈၵႂႃႇ ႁူဝ်ၶမ်ႈ တၢမ်းၶမ်ႈ ၶမ်ႈၸွမ်းဝၢမ်ႈၸိူဝ်းၼႆႉ ၵႂႃႇတီႈၵျွင်းဢွင်ႇမင်ႇၵလႃႇႁေၵေႃႈ ၵႂႃႇဝႆႈၸဝ်ႈသြႃႇ တေမႃးၼင်ႈတြႃးၼႆႉ ၽိူဝ်ႇၵႂႃႇဝႆႈၼႆႉ မႄႈသြႃႇလူင်ၼႆႉ ဢၢမ်းဝႃႈႁေ မႄႈႁဝ်းၼႆႉ ႁူဝ်တူၺ်းလူး ဢၼ်ၵဝ်ႁၼ်ၼႂ်းၽၼ်ၼၼ်ႉ ပဵၼ်ၸဝ်ႈပႃးၼႆႉလႄႈလႄႈ ဝႃႈၼႆဝႃႈ တူၺ်းလူး။ မၼ်းၵပ်းၵၢႆႇၵၼ်ၼႆ တူၺ်းၼႆႉၼေႃႈ။ မၼ်းတေပဵၼ်ၸိူင်ႉႁိုဝ် ၶဝ်တေမီးပထၢၼ်းတီႈၵၼ်မႃး သြႃႇတပႄးၵၼ် လၢႆၸၢတ်ႈလၢႆပၢၼ်ၼႃႇ ၶဝ်ပေႃးႁၼ်ၵၼ်ဝႆႉၼႂ်းၽၼ်ဢႃႈ လႆႈဝႃႈၸိူင်ႉၼႆၵၼ်ၼေႃႈ။ ပဵၼ်ၸဝ်ႈထဝ်ႈပႃးၼႆႉလီလီယဝ်ႉ ဢၼ်ႁဝ်းႁၼ်ၼၼ်ႉသူ ၼႆဝႃႈ လၢၵ်ႇလၢႆးတႄႉမႂ်းၼႆ ၶဝ်ၵေႃႈမႃးၽုၺ်ႇပၢင်တြႃး ယေႃးၵီႇမီး 11 ၵေႃႉ မီးလၢႆၵေႃႉ ႁဵတ်းၼၼ် ၽုၺ်ႇပၢင်တြႃး လႆႈမႃးဝၼ်းထီႉ 1 ဝၼ်းထီႉ 2 ဢူဝ်ႈ ၸဝ်ႈထဝ်ႈၼႆႉ ၼင်ႈတြႃးၼႆႉ ၼိမ်လီတႄႉႁွႆးၼႆ ၶဝ်ၵေႃႈဝႃႈ။ ထိုင်ဝၼ်းထီႉ 3 မႃး ပေႃႈသြႃႇမႃးထၢမ်တြႃး ၸဝ်ႈထဝ်ႈ ၸဝ်ႈၼင်ႈတြႃး ယၵ်ႉတြႃးၼႆႉ ၸဝ်ႈႁဵတ်းႁိုဝ် ယၵ်ႉၸိူင်ႉႁိုဝ် ႁဵတ်းႁိုဝ်ဝႆႉဝၢင်းၸႂ် ႁၼ်သင်ပဵၼ်ၸိူင်ႉႁိုဝ် ထၢမ်တူၺ်း။ ႁဝ်းၼင်ႈႁႄႉ ပေႃးလပ်းတႃ ႁဝ်းဢဝ်ၸႂ်ၼိမ်ၼႆ ယူႇၵမ်ႈမႃး ဢႃႇယုႁဝ်းၼႆႉ မိူဝ်းပေႃႇတၢင်းၼိူဝ်တိၵ်းတိၵ်းၼႆ ဝႃႈ မိူဝ်းပေႃႇၵႃႈလႂ် မိူဝ်းႁၼ်ႁၢင်ႈႁေႃလူင်မိူင်းၽီ မိူဝ်းႁၼ်မူတ်း ဝႃႈၸဝ်ႈ ဢႃႇယုၸဝ်ႈၼၼ်ႉၼေႃႈ ၼေႃႈ ႁၼ်မွၵ်ႇၵုမ်ႈ ႁၼ်မွၵ်ႇၼွၼ်းၶိူဝ်း ႁၼ်ၶဵဝ်ၶဵဝ်လႅင်လႅင် လႄႈမၼ်း ႁဝ်းတူၺ်းၸိူင်ႉၼႆတိၵ်းတိၵ်းၵေႃႈ ယင်းၵျေႃႇၼႃႇ ၸဝ်ႈဝႃႈ ၵႂႃႇတူၺ်းၸိူင်ႉၼၼ်ၼႃႇ ပေႃႈသြႃႇဝႃႈ ၸဝ်ႈထဝ်ႈ ဢၼ်ၼႆႉတႄႉ ပိူၼ်ႈလႆႈတူၺ်းၼႂ်းသမႃႇထိ ၸဝ်ႈႁဝ်းၶႅမ်ႉလႄႈ မၼ်းႁၼ်လႆႈၸိူင်ႉၼႆ။ ပေႃးတူၺ်းၼမိၵ်ႈၸိူင်ႉၼႆၼႆႉ မၼ်းလႆႈ မၼ်းၽိတ်းသဵၼ်ႈတၢင်းတြႃး ၼႆဝႃႈ။ ႁဝ်းႁဵတ်းၵၢၼ်တြႃးၼႆႉ ႁဝ်းတေဢမ်ႇလႆႈတူၺ်းဢႃႇယုင်ႇ တေဢမ်ႇလႆႈတူၺ်းၼမိၵ်ႈ ၸွင်ႇတေလႆႈတူၺ်း။ ႁၼ်မႃးၼႂ်းတႃ ဝုမ်ႉဝၢမ်းလူင်မႃး ႁၼ်ၽြႃးမိၼ်ဝႃႈ ႁၼ်ရႁၼ်းတႃႇမိၼ်ဝႃႈ ႁၼ်ႁေႃ ႁၢင်ႈႁေႃဝႃႈ ၸိူဝ်းၼႆႉၼႆႉ ၸိူဝ်းၼႆႉ မၼ်းဢမ်ႇၸႂ်ႈတြႃး မၼ်းပဵၼ်ၼမိၵ်ႈၵူၺ်း ပဵၼ်ၼင်ႇၵူၺ်း။ ဢေႃႈ ၼႆႉဢမ်ႇလႆႈတူၺ်းၶႃႈ ၸဝ်ႈသြႃႇ၊ ပေႃးတူၺ်းၼႆၼႆႉ ၸၢင်ႈယွင်ႇ ၼႆဝႃႈႁေ ၸၢင်ႈႁဵတ်းသင်။ ဢေႃႈ ဝႃႈၼၼ်ၼႃႇ ၼႆဝႃႈ ၸဝ်ႈၵေႃႈ ၵူၼ်းသိုဝ်ႈၵူၼ်းယူဝ်းလႃႈ။ ဢေႃႈ ဝႃႈၼၼ်ၼႃႇ ၼႆႉပိူၼ်ႈႁွင်ႉ မၼ်းဝႃႈၼမိၵ်ႈ ဝႃႈပိူၼ်ႈဝႃႈ မၼ်းဝႃႈဢမိၵ်ႈ ၼႆဝႃႈႁေ ဝႃႈၵေႃႈ ဢေႃႈ ၼႆႉပိူၼ်ႈႁွင်ႉဢမိၵ်ႈ ၼႆႁႃႉ ၼႆ။ ဢေႃႈ ပိူၼ်ႈႁွင်ႉၼမိၵ်ႈ ၼႆ။ ဢေႃႈ ၼႆ မၼ်းၸဝ်ႈလႆႈဝႃႈဢမိၵ်ႈ ၼႆတိၵ်းတိၵ်းၵေႃႈ ဢေႃႈ ဢမိၵ်ႈၼႆႉ ဢမ်ႇလႆႈတူၺ်းၼေႃႈ၊ ဢမ်ႇလႆႈတူၺ်းၶႃႈ ၸဝ်ႈသြႃႇ၊ ပေႃးတူၺ်းၼႆ ဢမ်ႇလႆႈၶႃႈ။ ဢေႃႈ ပေႃးၼႆ သမ်ႉတေလႆႈတူၺ်းၸိူင်ႉႁိုဝ်ၶႃႈလႃႇ ထၢမ်သြႃႇလူင်ဝႃႈ။ သြႃႇလူင်ဝႃႈ ၵူၼ်းယၵ်ႉၵၢၼ်တြႃးၼႆႉ တေလႆႈတူၺ်းပဵၼ်လူႉၶႃႈဢေႃႈ။ တေလႆႈတူၺ်းသင်ၵေႃႈ တေလႆႈတူၺ်းပဵၼ်လူႉၼႆႉ ပဵၼ်သင်ႁွင်ႉဝႃႈ ဝိပသ်သၼႃႇၺၢၼ်ႇ။ တေလႆႈတူၺ်းပဵၼ်လူႉ ဝႃႈ ပိၺတ်ႉတံ ထပ်ႉပိတွႃႇ ဢၼိၸ်ႉသတိ ဢႃႇၵႃႇရေၼ ဝိဝိတေၼ ပသ်သတိတိ ဝိပသ်သၼႃႇၼႆႉ ဝိပသ်သၼႃႇၺၢၼ်ႇၼၼ်ႉ ၼေႃႈ တေလႆႈပၢၵ်ႈပႅတ်ႈပိၺတ်ႉႁႂ်ႈလႄႈ တူၺ်းသၽေႃး ဢၼိၸ်ႉၸ တုၵ်ႉၶ ဢၼတ်ႉတ ဢၼ်ပဵၼ်ပဵၼ်လူႉၼၼ်ႉ တူၺ်းသပ်းသပ်းသဵတ်ႈသဵတ်ႈၼႆႉ ႁွင်ႉဝႃႈ ၺၢၼ်ႇဝိပသ်သၼႃႇၼႆႉ ၵွပ်ႈပိူဝ်ႈ ဝိၵႁ ပိုတ်ႇဝႆႉၸိူင်ႉၼႆလႄႈ ပေႃႈသြႃႇလူင်ၵေႃႈဝႃႈ တေလႆႈတူၺ်းပဵၼ်လူႉ ၸဝ်ႈသြႃႇ ၼႆဝႃႈ။ ၶႂ်ႈမၼ်းၸဝ်ႈ ဢေႃႈ ယၢမ်ႈငိၼ်းဢေႈ တေလႆႈတူၺ်းပဵၼ်လူႉၼႆဢႃႈ ၼႆဝႃႈ။ ပိူၼ်ႈလႆႈတူၺ်းပဵၼ်လူႉ။ ဢေႃႈ ပဵၼ်လူႉၼၼ်ႉ ပဵၼ်ႁိုဝ်ဝႆႉ ၼႆဝႃႈ။ ၵမ်းၼႆႉထၢမ်ဝႃႈ ၵမ်းၼႆႉ လီထၢမ်မိူဝ်ႈၼႆႉ ၸွင်ႇလီထၢမ်ဢႃႈ။ ၵမ်ႈၽွင်ႈ ဢမ်ႇႁူႉၵေႃႈဢမ်ႇထၢမ် ပိူၼ်ႈဝႃႈပဵၼ်လူႉ ၶဝ်ၵေႃႈပဵၼ်လူႉ ၼႃႇ။ ပေႃးဢမ်ႇႁူႉပဵၼ်လူႉ ၵေႃႈပဵၼ်ပူလဵၼ်ႉၵူၺ်း ၼေႃႈ။ ဢေႃႈ ပဵၼ်လူႉၼႆႉ ပဵၼ်ၸိူင်ႉႁိုဝ်လႃႇ၊ တေလႆႈတူၺ်းပဵၼ်ၸိူင်ႉႁိုဝ်ဝႆႉ ထၢမ်သြႃႇလူင်။ သြႃႇလူင်ဝႃႈ တေလၢတ်ႈၼႄၼႂ်းလိၵ်ႈၼႂ်းလၢႆးၵေႃႈ မၼ်းၸဝ်ႈ သမ်ႉပဵၼ်ၵူၼ်းဝၢၼ်ႈၼွၵ်ႈၼႃးပၢင်ႇဝႆႉလူင်ၼႆ လၢတ်ႈဢဝ်ၼႆ မၼ်းၼၢၼ်းပွင်ႇ ၼႄတူဝ်ထူပ်းဢဝ်ၵႂႃႇၼႆ သြႃႇလူင် ဢူးလႃႉသူၺ်ႇ တႅပ်းတတ်းၸိူင်ႉၼႆ။ ပေႃးၼႆၵေႃႈ ၸဝ်ႈသြႃႇႁဝ်း ၼင်ႈႁႂ်ႈလပ်းတႃၶႃႈလႄႈ ၼႆဝႃႈ။ ၸႂ်ႈႁဵတ်းသင် လပ်းတႃၶႃႈလႄႈ။ မၼ်းၸဝ်ႈၵေႃႈ လပ်းတႃႁေ ပေႃႈသြႃႇလူင်ၼႆႉ တေၼႄပဵၼ်လူႉၼႆႉ တေၼႄသင် ၼႄတူဝ်ထူပ်းၵမ်းလဵဝ်ဢႃႈၼႆႉ။ ဢမ်ႇၸႂ်ႈဝႃႈလၢတ်ႈၼႄ ဢမ်ႇၸႂ်ႈ တူဝ်ထူပ်းၵမ်းလဵဝ် ႁဵတ်းႁိုဝ်ၵမ်းလဵဝ်။ ဢၼ်ၼႆႉ ယေႃးၵီႇႁဝ်းၶဝ် မိူင်းယႂ်ႇ လူဝ်ႇတွင်းဝႆႉၼႃႇ။ တူဝ်ထူပ်းၼႆႉ ပဵၼ်ဢၼ်ၼႆႉႁေ ပဵၼ်လူႉၼႆႉၼႆ မၢင်ၸိူဝ်းၼႆႉ လၢတ်ႈၵၼ်မၼ်းပွင်ႇ တူဝ်ထူပ်းၵမ်းလဵဝ်ၼႃႇ။ ဢေႃႈၶႃႈ ၸဝ်ႈလပ်းတႃၶႃႈလႄႈ ၼႆဝႃႈ။ ပေႃးလပ်းတႃၼႆ ပေႃႈသြႃႇၼႆႉ ႁဵတ်းသင်ၼႆ သမ်ႉပဵၼ်ၶၢဝ်းၵတ်း လိူၼ် 12 ၼႆႉ ၵတ်းဢဝ်ၼႃႇ ၼေႃႈ၊ လိူၼ် 12 လွင်ႈၼႆႉ ၵတ်းဢဝ်။ ပေႃႈသြႃႇမၼ်းတိုဝ်းဝႆႉ မေႃႁူဝ်ၸဵၼ်ၼႆႉ မၼ်းသမ်ႉပဵၼ်လူမ်းမွင်ၶေႃးၵႆႉဢႆၼႃႇ ပေႃးႁူဝ်လၢင်မၼ်းလႆႈ မၼ်းၵေႃႈပူတ်းမေႃႁူဝ်ၸဵၼ်မႃးႁေ တီႈမေႃႁူဝ်ၸဵၼ်ၼႆႉ ၽၢႆႇၼိူဝ်ၼႆႉ သမ်ႉမီးဢၼ်မူၼ်းမူၼ်းၼွၼ်ႇ ယွႆႈမူၼ်းမူၼ်းဝႆႉ မီးၼႃႇ၊ ၶူၼ်ၶူၼ်ၼၼ်ႉမီးၼႃႇ၊ မေႃႁူဝ်ၵူႈပွၵ်ႈၼၼ်ႉၼႃႇ။ ၼႆႉ ၼႆႉပဵၼ်မေႃႁူဝ်ၸဵၼ်ၼၼ်ႉၼႃႇ။ ၵမ်းၼႆႉ ပေႃႈသြႃႇၵေႃႈ ၸၼ်ဢဝ်မွႆဢွၼ်ႇၼၼ်ႉဢိတ်းၼႃႇ၊ ၸၼ်ဢဝ်မွႆမေႃၸိၼ်ၼၼ်ႉ သွပ်းၼႆ ယွပ်းမႃး ပႃးမႃး။ ႁဝ်းႁၼ်ၼႂ်းတႃႁဝ်း ပဵၼ်ယွပ်းဢွၼ်ႇၼႆ သဵၼ်ႈလဵၵ်ႉလဵၵ်ႉဢွၼ်ႇၼႆၵူၺ်း၊ သဵၼ်ႈဢူၼ်ႈဢူၼ်ႈၼူၼ်းၼူၼ်းၵူၺ်း၊ ၸွင်ႇၶႅင်ပႃႉၽၢပ်ႈ ဢူၼ်ႈယွမ်းယွမ်းဢႃႈ။ ၶူၼ်မေႃၸိၼ်ၼႃႇ ၸၼ်ဢဝ်မႃးသွတ်ႇၼႆ ဢဵၼ်ၵေႃႈ ၸဝ်ႈသြႃႇလပ်းတႃဝႆႉၼႃႇၼႆ မၼ်းၸဝ်ႈလပ်းတႃဝႆႉ။ ပေႃႈသြႃႇၼႆႉ ၵၼ်ႇတေႃးတေႃးၶႃႈလႃႈၼႆ ဢဝ်ၶူၼ်ဢွၼ်ႇၼၼ်ႉ ၵႂႃႇလၢႆႈတီႈၼႃႈၽၢၵ်ႇၸဝ်ႈ။ ၵႂႃႇႁဵတ်းသင်ဢေႃႈ။ လၢႆႈတီႈၼႃႈၽၢၵ်ႇ။ ယေႃးၵီႇၶဝ်ၵေႃႈ ဢဝ်ၽႅၼ်ႇသိူဝ်ႈၶဝ်ၸိူဝ်းၼႆႉ လၢႆႈတူၺ်းၼႃႈၽၢၵ်ႇၶဝ်၊ ႁဵတ်းတူၺ်းလူး တူဝ်ထူပ်းဢိူဝ်ႈ၊ ႁဵတ်းတူၺ်းၵေႃႈ ဢဝ်တပႅတ်ႉၶဝ်ၼၼ်ႉ ၽႅၼ်ႇၸဵတ်ႉၶဝ်ၼၼ်ႉ လၢႆႈတူၺ်းၼႃႈၽၢၵ်ႇၶဝ်ၼႆႉ တူၺ်းလူး၊ လပ်းတႃႁဵတ်းတူၺ်းလူး၊ ႁဵတ်းတူၺ်းၵေႃႈ ႁဵတ်းတူၺ်းၵေႃႈ တူဝ်ထူပ်းဢၼ်ၼႆႉ တြႃးၵူၼ်းမိူင်းယႂ်ႇယူႇၼႆႉ ႁဵတ်းလႆႈ ယႃႇပေၸဵတ်ႉႁႅင်း၊ တေလႆႈဢဝ်တိူဝ်ႉၵူၺ်းၼႆႉ ဢဝ်တိူဝ်ႉလႆႈႁဵတ်းၼႆလႄႈ ၸွင်ႇႁၼ်ၼႃႇ ၼိုင်ႈယွၵ်းယွၵ်းယွၵ်း ၸွင်ႇမီးဢႃႈ။ လႆႈဢႃႈ ၵေႃႈမႄႈလႆႈဢႃႈ၊ ၵေႃႈမႄႈၵေႃႈ ထူဝ်းဢဝ်ဢီႈသင် ၵေႃႈႁၼ်သင်လႃႇ။ ဢဝ်ၽႅၼ်ႇၸဵတ်ႉဢွၼ်ႇ ၶူၼ်ႁူဝ်ဢွၼ်ႇႁဝ်း ပၢႆၶူၼ်ဢွၼ်ႇႁဝ်း လၢႆႈတူၺ်းၵေႃႈ မိူၼ်ၵၼ်ၼေႃႈ။ ပေႃးသြႃႇလူင်ၼႄမၼ်း ပဵၼ်လူႉတူဝ်ထူပ်းမၼ်းၼၼ်ႉလႄႈ လၢႆႈတီႈၼႃႈၽၢၵ်ႇၸဝ်ႈ၊ ၼႃႈၽၢၵ်ႇၸဝ်ႈသြႃႇႁဝ်း ပဵၼ်ႁိုဝ်ဝႆႉ၊ ၸဝ်ႈလပ်းတႃဝႆႉလႄႈ ႁဵတ်းႁိုဝ်ဝႆႉ။ ယၵ်ႉတြႃးၼၼ်ႉ တေလႆႈမိုၼ်းတႃႁေယၵ်ႉႁႃႉ၊ တေလႆႈလပ်းတႃႁေယၵ်ႉ။ လပ်းတႃႁေယၵ်ႉဢေႃႈ။ ဢၼ်ဝႃႈ ႁၼ်ၼိုင်ႈယၵ်ႉယၵ်ႉၼႆႉ ဢမ်ႇၸႂ်ႈဝႃႈ တႃႁၼ်ၵူၺ်းၼႃႇ ယေႃးၵီႇၶဝ်ၼႃႇ၊ ပဵၼ်ၸႂ်ႁဝ်းႁူႉ၊ ပဵၼ်သင်ႁူႉ။ လုၵ်ႉတီႈၸႂ်ႁူႉၼႆႉလႄႈဝႃႈ ႁၼ်ၼႆ ပိူၼ်ႈဝႃႈၸိူင်ႉၼႆ၊ ႁူႉႁၼ်ၼႆ လေႃးၵၼ်ၵႂၢမ်းတႆးၼႆႉ။ တီႈၼႃႈၽၢၵ်ႇၼႆႉ ႁၼ်သင်ၶႃႈ ပဵၼ်ႁိုဝ်ၶႃႈ။ ဢေႃႈ တႆႇလွမ်လွမ်လႅမ်လႅမ်ဢေႃႈ၊ တႆႇလွမ်လွမ်လႅမ်လႅမ်ဝႆႉဢေႃႈ ၼႆဝႃႈ ၸဝ်ႈဝႃႈ။ ပေႃးသြႃႇလူင် ယၢႆႈလူင်းမႃးၸွမ်းၵႅမ်ႈၼႆႉ ၸွမ်းၵႅမ်ႈၸွမ်းၵၢင်ၼႆႉလႃႇ ပဵၼ်ႁိုဝ်။ တႆႇလွမ်လွမ်လႅမ်လႅမ် မိူၼ်မူတ်ႉတႆႇ မိၼ်းတႆႇဢွၼ်ႇ လူင်းမႃးၸွမ်းၵၢင်ၼႆႉ။ ပေႃးသြႃႇယိုတ်းမိုဝ်း ဢေႃႈ ၸဝ်ႈသြႃႇ မိူဝ်ႈၵႆႈၼၼ်ႉ ၶႃႈတပႄးၵၼ်ႇတေႃးတေႃးလႃႈ ဢဝ်မွႆၶူၼ် တီႈၶူၼ်ႁူဝ်ဢၼ်ၼႆႉၼေႃႈ တီႈမၢၵ်ႇႁူဝ်ၼႆႉ ဢဝ်ဢၼ်ၼႆႉႁေလႄႈ ၵႂႃႇတိူဝ်ႉၼႃႈၽၢၵ်ႇၸဝ်ႈသြႃႇလႄႈ ၸဝ်ႈသြႃႇႁၼ်ဝႃႈ ၶူမ်းလိတ်းလိတ်း တႆႇလွမ်လွမ်လႅမ်လႅမ်ၶႃႈဢေႃႈ။ မႃးလၢႆႈသႂ်ႇၸွမ်းၵႅမ်ႈၼႆႉလႄႈ တီႈၵႅမ်ႈၼႆႉဝႃႈ ၼိုင်ႈယွၵ်းယွၵ်းယႅၵ်ႉ တႆႇလွမ်လွမ်လႅမ်လႅမ်ၼႆၶႃႈဢေႃႈ။ ၵမ်းၼႆႉ ၶႃႈပႆႇတေႁဵတ်းသင်ဢေႃႈ။ ၸဝ်ႈသြႃႇႁဝ်း ၶိုၼ်းမႄးလပ်းတႃၶႃႈလႄႈ၊ ၸဝ်ႈၶိုၼ်းမႄးလပ်းတႃႁေ ၶိုၼ်းမႄးတူၺ်းၶိုၼ်း တီႈၼႃႈၽၢၵ်ႇမိူဝ်ႈၵႆႈလူး ပဵၼ်ႁိုဝ်ဝႆႉ ၶိုၼ်းထၢမ်ၸိူင်ႉၼႆဝႃႈ။ မၼ်းၸဝ်ႈၵေႃႈ ၼိမ်ၸႂ်ဢွၼ်ႇမၼ်းၼႆႉ ဢဝ်ၸႂ်မႃးယၢပ်ႇတူၺ်းတီႈၼႃႈၽၢၵ်ႇဢႃႈ ၵမ်းၼႆႉ တူၺ်းတီႈၵႃႈလႂ်။ ပေႃးသြႃႇဝႃႈ ၼႂ်းၼႃႈၽၢၵ်ႇၼၼ်ႉ ၸဝ်ႈႁၼ်ပဵၼ်ၸိူင်ႉႁိုဝ်ဝႆႉ မီးၼင်ႇႁိုဝ်။ မၼ်းၵေႃႈဝႃႈ တူၺ်း ၼႂ်းၼႃႈၽၢၵ်ႇ ၼိူဝ်ၼိူဝ်ႉတႂ်ႈၼင်ၼႆႉ ဢၢပ်ႈၼႃႇ မွၼ်ႈယွပ်ႉမွၼ်ႈယႅပ်ႉ တႆႇလွမ်တႆႇလႅမ်ႁေ မိူၼ်ၼင်ႇ ၼွၼ်သႆႉမႅင်းၸီး ဝႃႈၸဝ်ႈဝႃႈၼႆ ၵႂၢမ်းမိူဝ်ႈၵွၼ်ႇၼႆႉ ဝႃႈႁိုဝ်ဢေႃႈ။ ၼႆႉ မၼ်းတႅၵ်ႈၼႆႉ တီႈတႅၵ်ႈၼႃႇ မိူၼ်ၼင်ႇ မၢၵ်ႇၸိူဝ်းၼႆႉ မၼ်းၼဝ်ႈၵႂႃႇၼႆ ၼွၼ်မီးယူႇၼႂ်းၼၼ်ႉ ၸီးၵႂႃႇၸီးၶိုၼ်း မူၼ်ႉၼႃႇ မူၼ်ႉၶိုၼ်း ၼိုင်ႈယုၵ်ႉၼိုင်ႈယၵ်ႉ ၸွင်ႇပဵၼ်ပဵၼ်။ ၸဝ်ႈသြႃႇလွႆႁၢင်ႈဝႃႈ ၼႂ်းၼႃႈၽၢၵ်ႇႁဝ်းၼႆႉ မိူၼ်ၼင်ႇၼွၼ်သႆႉမႅင်းၸီး ၼိုင်ႈယွၵ်ႉၼိုင်ႈယၵ်ႉ ၶူမ်းလိတ်းၶူမ်းလွတ်း မီးဢိူဝ်ႈ ပေႃး မီးဢိူဝ်ႈ ၼႆဝႃႈ။ ၸဝ်ႈၶိုၼ်းတူၺ်းမႃးၸွမ်းၵႅမ်ႈၼႆႉလူး ၸွင်ႇမီးၼႆဝႃႈ။ ၸဝ်ႈၵေႃႈတူၺ်း ၸွမ်းၵႅမ်ႈၼႆႉၵေႃႈမီးဢိူဝ်ႈ တႆႇလွမ်တႆႇလႅမ် မွၼ်ႈယွပ်ႉမွၼ်ႈယႅပ်ႉ ၼိူဝ်ၼိူဝ်ႉတႂ်ႈၼင်ႁဝ်းၼၼ်ႉမီးဢိူဝ်ႈ။ ၸဝ်ႈသြႃႇၶိုၼ်းတူၺ်း ၸွမ်းၶေႃးၼႆႉလူး ၸွင်ႇမီးၼႆ ၸဝ်ႈတူၺ်းၸွမ်းၶေႃး တႃႇၵႃႈဢၼ်တႆႇလွမ်တႆႇလႅမ် မိူၼ်ၼိုင်ႈယွၵ်ႉၼိုင်ႈယႅၵ်ႉ မွၼ်ႈယွပ်ႉမွၼ်ႈယႅပ်ႉ ၸိူဝ်းၼၼ်ႉႁႃႉ။ ၸွင်ႇမီး ၸွမ်းၶေႃးၵေႃႈပဵၼ်ဢိူဝ်ႈ။ ၵႆႉမၼ်းပေႃးႁႅင်းထၢၼ်ႇ ဢၼ်မိူဝ်ႈတၵႃႇႁဝ်းဢဝ် မွႆၶူၼ်ႁူဝ်ဢွၼ်ႇ ဢဝ်မွႆမၢၵ်ႇႁူဝ်ဢွၼ်ႇလၢႆႈၼၼ်ႉ မၼ်းပေႃးႁႅင်း တၢၼ်ႇၼၼ်ႉ ဢူၼ်ႈႁႂ်ႈၼၼ်ႉဢိတ်းၼိုင်ႈၼႆဝႃႈ။ တူၺ်းမႃးၸွမ်းၶေႃးလူး ၸွင်ႇမီး မီးယဝ်ႉ။ တူၺ်းၸွမ်းၶႅၼ် ၶႃႈလူး ၶႅၼ်ၼူၸိူဝ်းၼႆႉလူး ၸွင်ႇမီးၼႆ ၸဝ်ႈယၵ်ႉတူၺ်းတီႈၶႅၼ်ၼူ မီးဢိူဝ်ႈ သၢၼ်ၽိုၼ်ႉသၢၼ်ၽၢၼ်း ဢၢပ်ႈၼႃႇ မွၼ်ႈယွပ်ႉမွၼ်ႈယႅပ်ႉ မီးဢိူဝ်ႈ။ တူၺ်းၸွမ်းဢူၵ်းၶႃႈလႄႈ ၸွင်ႇမီးၼႆ တူၺ်း မီးဢေႃႈ ၸွမ်းပွတ်းတႂ်ႈၼႆႉလူး ပွတ်းဢႅင်လူင်း တွၵ်ႇတႂ်ႈၼႆႉလႄႈ ဢူဝ်ႈ ဢၢင်ႈမီးယူႇၵူႈတီႈဢေႃႈ ပွၵ်ႈမီးယူႇၵူႈတီႈဢေႃႈ မဵဝ်းၼၼ်ႉၼႆဝႃႇ။ ႁဵတ်းသင်လႄႈ မၼ်းၸဝ်ႈႁူႉၸိူင်ႉၼႆ မၼ်းၸဝ်ႈပေႃးႁဵတ်းၸႂ်ၼိမ်ဝႆႉ သမထၸဝ်ႈပေႃးဢွင်ႇမႃးလူး မၼ်းမီးၸႂ်ၼိမ်ဝႆႉဢေႃႈလႄႈ မီးသင်ဝႆႉ သွၼ်တႃႇဝႃႈ သြႃႇလူင်မႃးဝႃႈ ယၵ်ႉဢၼ်ၼႆႉလႄႈ တူၺ်းၼႆႉလႄႈၼႆ မၼ်းၵေႃႈတူၺ်းၸွမ်း မီးဢေႃႈ ၼိူဝ်ၼိူဝ်ႉတႂ်ႈၼင်ၼႆႉ ႁၢင်ႈမီးယူႇၵူႈတီႈ ဢၼ်ၼႃႇ ၵိုၵ်းၵိုၵ်းႁိုၼ်ႁိုၼ်ၵၼ်ဝႆႉ ဢၼ်ၼႃႇ မီးဢေႃႈ ပဵၼ်လူႉဢၼ်ဝႃႈ ပိူၼ်ႈႁွင်ႉမဵဝ်းၼႆႉဢေႃႈ ၵမ်းၼႆႉ မဵဝ်းၼႆႉ ပိူၼ်ႈႁွင်ႉသင် ၸဝ်ႈသြႃႇလွႆႁၢင်ႈ ဢေႃႈ ၸဝ်ႈဢႃးမႂ်ႇ ဢေႃႈ ပိူၼ်ႈတူၺ်းတြႃး ပိူၼ်ႈလႆႈတူၺ်းဢၼ်တႆႇလူမ်လူမ်လဵမ်လဵမ် မွၼ်းယွၵ်ႇမွၼ်းယဵပ်ႉ ၼိုင်ယွၵ်ႇၼိုင်ယဵပ်ႉ ၼႆႉႁႃႉ ပဵၼ်လူႉ ၸႂ်ႈၶႃႈယဝ်ႉ ၸွင်ႇၸႂ်ႈဢမ်ႇၸႂ်ႈ။ ဢေႃႈ ပိူၼ်ႈၼႆ ပိူၼ်ႈၼႆ ၶဝ်တင်း သဵၼ်ႈဝီၸၢၼ်းၼႆႉ သြႃႇတၵႃႇႁွင်ႉၵၼ်ၼႆႉ မိူဝ်ႈၵူႈပွၵ်ႈၼႆႉ ပိူၼ်ႈၼႆတႄႉ ႁဝ်းလုၵ်ႈသြႃႇပွင်ဢဝ်ၼႆ ဝႃႈၸဝ်ႈဝႃႈ လုၵ်ႈသြႃႇၼႆဝႃႈ ၶဝ်ႁွင်ႉၵႂႃႇ တူဝ်ၶဝ်ၶိုၼ်းၼႆၼႃႇ ႁဝ်းမုၼ်ၸဝ်ႈပွင်ဢဝ်မၼ်းဝႃႈ ပိူၼ်ႈၼႆတႄႉ ႁဝ်းလုၵ်ႈသြႃႇပွင်ဢဝ် တေလႆႈတူၺ်း မဵဝ်းၼႆႉတိၵ်းတိၵ်းၵူၺ်း ဢိူဝ်ႈၼေႃႈ တူၺ်းမဵဝ်းၼႆႉတိၵ်းတိၵ်းၵူၺ်းၶႃႈ ဢၼ်ၼႆႉဢဝ် ပိူၼ်ႈႁွင်ႉပဵၼ်လူႉ ဢၼ်ၼႆႉၼႆႉ ၵဝ်ၵေႃႈဢမ်ႇၸႂ်ႈ မႂ်းၵေႃႈဢမ်ႇၸႂ်ႈ ၶွင်ၵမ်လဵၼ်းလၢႆးၵေႃႈ ဢမ်ႇၸၢင်ႈတၢင်ႇၸိုဝ်ႈမၼ်းဢီႈသင်ၶႃႈ။ ဢၼ်ၼႆႉပဵၼ်သၽေႃးပရမတ်ႉလႄႈ ဢၼ်ၼႆႉႁဝ်းဝႃႈ ႁဝ်းတၢင်ႇၸိုဝ်ႈမၼ်းဝႃႈ ပဵၼ်လူႉလူႉ ဢၼ်ဝႃႈ ဢၼိၵ်ႉၸ ဝႃႈ ပဵၼ်မဵဝ်းၼႆႉၶႃႈယဝ်ႉ ပိူၼ်ႈလႆႈတူၺ်းမဵဝ်းၼႆႉဢေႃႈ။ ဢေႃႈ ပိူၼ်ႈၼႆႉ ႁဝ်းလုၵ်ႈသြႃႇပွင်ႇလီပွင်ႇငၢမ်းဢေႃႈ ဝႃႈၵေႃႈလႆႈ ၶႃႈသြႃႇတပႄးၼႆႉၵေႃႈၼႆႉ ပွင်ႇလီပွင်ႇငၢမ်းဢေႃႈ တူဝ်ထူပ်းၵမ်းလဵဝ်ဢႃႈ ၸွင်ႇၸႂ်ႈဢမ်ႇၸႂ်ႈ။ ၼႆႉပဵၼ်လၢႆးၼႄႁႂ်ႈႁၼ်ပဵၼ်လူႉ ႁႂ်ႈႁၼ်သင်ၵေႃႈ ႁႂ်ႈႁၼ်ပဵၼ်လူႉ။ ယေႃးၵီႇႁဝ်းၵေႃႈ ႁဝ်းၵႂႃႇၼႄတြႃး တီႈၽႃၵၢၼ်ႉ ၽႃၵၢၼ်ႉၵေႃႈ ယေႃးၵီႇၼမ် ယေႃးၵီႇမၢၼ်ႈၵေႃႈမႃးၸုပ်ႈ ယေႃးၵီႇတႆးၵေႃႈမႃးၸုပ်ႈၼႆ။ ယေႃးၵီႇဢဝ်တီႈၽႃၵၢၼ်ႉ မီး 800 ပၢႆ 835 တႃႇပီၼႆႉ မီးၼၢႆးယၵ်ႉၶႅင်ႇၵေႃႉၵေႃႈ မႃးၼင်ႈၸွမ်း ၼၼ်ႉလႄႈ မၼ်းပွင်ႇဝႃႈ ပဵၼ်လူႉၼႆႉ ပဵၼ်ႁိုဝ်ၵေႃႈ မၼ်းပွင်ႇၼႆ။ ၼႆႉၵေႃႈ မႄႈသြႃႇဢွၼ်ႇၼႆႉ ႁဵတ်းၼႄၼႆႉ ဢဝ်ၸေႈတိတ်ႉသျူးၼႆႉၼႆႉ ဢဝ်ၸေႈၸဵတ်ႉမိုဝ်းၼႆႉ လပ်းတႃမိူဝ်းလႄႈ ၼႆဝႃႈ မျက်စိမှိတ် ၼႆဝႃႈ မႄႈသြႃႇဢွၼ်ႇၼေႃႈ မၼ်းၵေႃႈ မိတ်ႉႁေၵေႃႈ ဢဝ်ၸေႈတိတ်ႉသျူးၼၼ်ႉ ၵႂႃႇလၢႆႈၸွမ်းၼႃႈၽၢၵ်ႇၼႃႇ နဖူးမ ဘယ်လိုနေတုန်း ရခိုင်မကြီး ၼၢႆးယၶႅင်ႇၵေႃႈ ယႃႇၸီႇၸီႇၼႄႇ ယွႆႈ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  မွၵ်ႇမွၵ်ႇမွၵ်ႇၼႄႇ ၽိတ်းၼႄႇလႄႈ ပႃးမၵေႃႈ ဘယ်လိုနေတုန်း ပႃးမလႄႈ ယွႆႈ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  မွၵ်ႇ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 ၼႄႇ ၽိတ်းၼႄႇလႄႈ သြႃႇမၼႆႉ ဖြစ်ပျက်ဆိုတဲ့ အဲ့ဒါပဲကြည့် ၼႆဝႃႈ။ ၼၢႆးယၶႅင်ႇၵေႃႈ ၼင်ႈတူၺ်း 2 ၼႃႇရီႇ မၢင် 2 ဝၼ်း တူၺ်း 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 တႃႇဝၼ်း ၼၢႆးယၶႅင်ႇၼႆႉ ႁၼ်ပဵၼ်လူႉၸွတ်ႇတူဝ်ၶႃႈဝႃႈႁေး။ မႃးၸူးသြႃႇမၶဝ် သြႃႇမ ကျေးဇူးတင်တယ် တပည့်တော်မ တစ်ကိုယ်လုံးက ယွႆႈယွႆႈမွၵ်ႇမွၵ်ႇ တူၺ်း ဖြစ်ကုန်ပြီ။ လၢႆးၼႆႉ ပဵၼ်လူႉၼႆႉ ဢၼ်ၼႆႉဢႃႈ။ လၢႆးပေႃႈသြႃႇၼႄၼႆႉ တူဝ်ထူပ်းၵမ်းလဵဝ်ဢၼ်ၼႆႉ ၸွင်ႇၸႂ်ႈဢမ်ႇၸႂ်ႈ။ ႁဝ်းလူဝ်ႇမေႃတူၺ်းၵၼ်ၼႃႇ၊ ပေႃးမေႃတူၺ်း ဢေႃႈ ဢၼ်ၼႆႉပဵၼ်သၽေႃးပဵၼ်လူႉ ဢၼ်ၼႆႉၼႆႉ ၵမ်ႈၽွင်ႈၼႆႉ ဢမ်ႇထၢင်ႇဝႃႈ ဢၼ်ၼႆႉပဵၼ် တေလႆႈယၵ်ႉတြႃး ၵမ်ႈၽွင်ႈဢမ်ႇထၢင်ႇ။ ၵမ်ႈၽွင်ႈဝႃႈ ဢေႃႈ ႁူႉသၢၼ်ၵေႃႈ သၢၼ်ဢဝ် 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 သၢၼ်ဢဝ်ၼႆ ၵႂႃႇဝႃႈသၢၼ်တီႈ ဢမ်ႇမၢတ်ႈဝႃႈ ဢမ်ႇႁူႉဝႃႈပဵၼ်လူႉၼႆၵေႃႈ မၼ်းၵႂႃႇၸွမ်းသဵၼ်ႈတၢင်းၺၢၼ်ႇ။ ဢေႃႈ တေလႆႈႁူႉဝႃႈ ဢေႃႈ ဢၼ်ၼႆႉပဵၼ်ၽႂ်လူႉ ၽႂ်ၶၼိၵ ၼိၸ်ႉၸ ၶၼိၵ မရၼၼႆႉ ပဵၼ်ဢၼ်ၼႆႉႁွႆးၼႆ ႁဝ်းလူဝ်ႇပွင်ႇဢၼ်ၼႆႉၵူၺ်း။ ႁဝ်းလူဝ်ႇႁပ်ႉၶၢမ်ႇဝႃႈ ဢေႃႈ ဢၼ်ၼႆႉ မၼ်းပဵၼ်သၽေႃး ဝေႇတၼႃႇဢွၼ်ႇ ဝေႇတၼႃႇဢိတ်း ပဵၼ်လူႉဢွၼ်ႇ ပဵၼ်လူႉဢိတ်း သၢၼ်ၽိၼ်းသၢၼ်ၽွၼ်းၼႆတႄႉ မီးလၢႆမဵတ်ႉၼႆ ႁဝ်းဢမ်ႇဢၢၼ်ႇလႆႈ ၸွင်ႇဢၢၼ်ႇလႆႈ။ ၼႆႉမၼ်းပဵၼ်ၽႂ်လူႉၽႂ်ၼႃႇၼႆ ဢၼိၵ်ႉၸ ၶၼိၵ ၼိၸ်ႉၸ ၶၼိၵ မရၼၼႆ ႁွင်ႉမဵဝ်းၼႆႉ ၸဝ်ႈသြႃႇလွႆႁၢင်ႈ ဢေႃႈ ပေႃးၼႆ ႁဝ်းလုၵ်ႈသြႃႇပွင်ႇယဝ်ႉ သြႃႇလူင်ဢိူၺ်း၊ ႁဝ်းလုၵ်ႈသြႃႇပွင်ႇယဝ်ႉ၊ ၶမ်ႈၼႆႉတႄႉ ႁဝ်းတေတူၺ်းဢၼ်ၼႆႉၵူၺ်း။ ပေႃႈသြႃႇၵေႃႈဝႃႈ တူၺ်းလႃႈ တူၺ်းတေႃႇမိူင်းပေႃးလႅင်းၵေႃႈ ဢမ်ႇပဵၼ်သင် ႁၼ်ၼႆဝႃႈ ၶႃသြႃႇတပႄး ပၼ်တၢင်းၶႆႈၸႂ်ၵၼ် ႁဝ်းတေပတ်ႉ ၼႆဝႃႈၵမ်းၼႆႉ။ ပေႃးႁူႉတႄႉၵေႃႈ ၸဝ်ႈသြႃႇလွႆႁၢင်ႈၼႆႉ ပတ်ႉတႄႉယူႇ။ ၶိုၼ်းၼၼ်ႉ ဝႆႈၽြႃးၵေႃႈ လႆႈဝၼ်းထီႉ 3 ဢႃႈ မႃးၼင်ႈတြႃး မၼ်းၸဝ်ႈၼင်ႈႁေတူၺ်း ဢၼ်သၢၼ်ၽိၼ်းသၢၼ်ၽွၼ်းၼၼ်ႉၼႃႇ ဝေႇတၼႃႇပေႃႇမႃးၵေႃႈ ယိူၼ်ႉပၼ်ဝေႇတၼႃႇ ပေႃးပူၼ်ႉၼႆတူၺ်း ႁၼ်ဢၼ်သၢၼ်ၽိၼ်းသၢၼ် ဝေႇတၼႃႇတႅၵ်ႇၵႂႃႇၵေႃႈ ၶိုၼ်းႁၼ်ဢၼ်သၢၼ်ၽိၼ်းသၢၼ်ၽွၼ်းၼႆႉ တီႈလီၵူၺ်းၵေႃႈ ၵၢင်ၼႂ်မႃး ၸဝ်ႈသြႃႇလွႆႁၢင်ႈ ၶၢဝ်းယၢမ်းတေသုင်းသွမ်း 9 ၼႃႇရီႇ လိူဝ်ၵႂႃႇပိူၼ်ႈပူတ်းတြႃးၼႆႉ ပေႃႈသြႃႇၵေႃႈထၢမ်တြႃး မၼ်းၸဝ်ႈယုမ်ႉလူင်းမႃး ႁဝ်းႁူႉ ပဵၼ်လူႉၼႆႉ ႁူႉလီၼႃႇ ၼႆဝႃႈ။ ၼႆႉ ပဵၼ်ႁိုဝ်လႃႇ ၼႆ။ ၶမ်ႈဝႃးၼႆႉ ႁဝ်းၼင်ႈၼႆႉ ပဵၼ်ၼႆ ပဵၼ်ၼႆၵႂႃႇ ပဵၼ်လူႉၼႆႉ ၸေႃႇတင်းတူဝ်တင်းၶိင်း ႁဝ်းပေႃးႁၼ်မၼ်း ၶၢတ်ႇပုတ်းသုတ်းၵႂႃႇယဝ်ႉ ၼႆဝႃႈ။ မၼ်းၵေႃႈလၢတ်ႈ ပေႃႈသြႃႇလူင်ၵေႃႈ မၢႆဝႆႉၼႂ်းပပ်ႉ ဝၼ်းလိူၼ် 12 လွင်ႈ 6 ၶမ်ႈႁႃႉ လၢႆ 5 ၶမ်ႈႁႃႉ ဢမ်ႇႁူႉ မၼ်းၸဝ်ႈမၢႆဝႆႉ ၸဝ်ႈသြႃႇလွႆႁင်း ထူပ်းတြႃးထူးမၢႆၼိုင်ႈ ဝႃႈၸိူင်ႉၼႆ ၼႂ်းပပ်ႉ ပေႃႈသြႃႇလူင်တႅမ်ႈဝႆႉ မိူဝ်ႈၵူႈဝၼ်း ႁဝ်းၵေႃႈလၵ်းတူၺ်း မၼ်းဝႆႉတီႈၼင်ႈၼၼ်ႉ ၸဝ်ႈၵေႃႈၽိုၼ်ႉတူၺ်း မၼ်းၼင်ႈမႃးဝႃႈတီႈ မႃးတူၺ်းႁႅင်း မၼ်းၵဵဝ်ႇမိူင်း ဝႃႈၸိူင်ႉၼႆ တီႈႁဝ်း လႄႈၵေႃႈ ပပ်ႉဢၼ်ၼၼ်ႉ ၾႆးမႆႈပႅတ်ႈလႄႈၼႃႇ။ ၾႆးမႆႈၵေႃႈၼေႃႈ 1943 ၼႆႉ ပႃးၵႂႃႇပဵၼ်မူတ်းလႄႈ မၢတ်ႈတၼ်း ပေႃႈသြႃႇတႅမ်ႈဝႆႉ ၽႂ်ပဵၼ်ၼိုင်ႈ ပဵၼ်ၼိုင်ႈ တႅမ်ႈဝႆႉမီးယူႇ။ သိၼ်လၢႆတဵင်ႈၵေႃႈ ဢမ်ႇၸႂ်ႈႁဵတ်းႁိုဝ် ဢၼိၵ်ႉၸ ၼႆႉ တႅမ်ႈဝႆႉ။ ၸဝ်ႈသြႃႇလွႆႁင်းၼႆႉ ၺၢၼ်ႇလႅတ်းဢိူဝ်ႈ လႄႈဝႃႈ ၺၢၼ်ႇလႅတ်း မႃးၺႃးသြႃႇ 3 ဝၼ်းၵေႃႈ လႆႈတြႃးၵႂႃႇဢိူဝ်ႈၼႆႉ လၢႆဝၼ်းၵေႃႈ ၵေႃႈ ပေႃႈသြႃႇၵေႃႈ လီယဝ်ႉ ၸဝ်ႈသြႃႇၶိုၼ်းသိုပ်ႇတူၺ်း ၸိူင်ႉၼႆ ၸိူင်ႉၼႆၵူၺ်းလႄႈ ၼႆၵေႃႈ ၶိုၼ်းတူၺ်းပဵၼ်လူႉ။ ၵူၼ်းႁဝ်းၼႆႉ ပေႃးႁၼ်ပဵၼ်လူႉသုတ်းၵႂႃႇပွၵ်ႈငဝ်ႈၼႆ တွင်းဝႆႉ မၢင်ၵေႃႉၼႆႉ ပဵၼ်လူႉသုတ်းၵႂႃႇၵေႃႈ ၶဝ်ဢမ်ႇႁူႉ ၵူၺ်းၵႃႈ ၶဝ်မိူဝ်းၵႂႃႇၵႃႈႁိူၼ်းၵေႃႈ ပဵၼ်လူႉၼႆႉ ႁၼ်ယူႇတိၵ်းတိၵ်းဢိူဝ်ႈ။ မိုၼ်းတႃၵေႃႈႁၼ်ဢိူဝ်ႈ လပ်းတႃၵေႃႈႁၼ်ဢိူဝ်ႈ ယူႇႁဵတ်းၼႆ ၼင်ႈဢုပ်ႇဢိူဝ်ႈ ၼင်ႈၵိၼ်ၼမ်ႉၼႆႉ ဢုပ်ႇပိူၼ်ႈၵေႃႈႁၼ်ဢိူဝ်ႈ။ ၵမ်ႈၽွင်ႈႁမ်ႉႁူႉ ၵဝ်ၼႆႉပဵၼ်လိူတ်ႈလူႉယူဝ်ႉ မၼ်းၸႂ်ႈလိူတ်ႈလူႉ ပဵၼ်လူႉၼၼ်ႉ လိူတ်ႈလူႉဢႃႈ ပဵၼ်လူႉဢႃႈ။ ၵေႃႈၽိတ်းလိူတ်ႈ မိူဝ်ႈၵဝ်လဵင်ႉလုၵ်ႈၼၼ်ႉ ႁူႉမႃး ပၢႆတိၼ်ပၢႆမိုဝ်းၵဝ်ၼႆႉ ႁၼ်သၼ်ႇဝႃႈသေ မၼ်းၸႂ်ႈ ႁဝ်းႁၼ်ၺၢၼ်ႇ ႁဝ်းႁၼ်ပဵၼ်လူႉဢဝ်ၼၼ်ႉ ၵႂႃႇထၢမ်ပိူၼ်ႈဝႃႈ သူဢမ်ႇပဵၼ်ဢႃႈ၊ ႁဝ်းဢမ်ႇပဵၼ် ၶဝ်ႁိုဝ်ပဵၼ်လႃႇ ၶဝ်ဢမ်ႇႁဵတ်းတႄႉလူး ၼေႃႈ။ ၵူၼ်းႁူႉသမ်ႉ ဢမ်ႇထၢမ်ၵူၼ်းတၼ်ၼႆလႄႈ မၼ်းပွင်ႇၵၼ်။ ႁဝ်းလူဝ်ႇပွင်ႇဝႃႈ ဢေႃႈ ၵူၼ်းဢၼ်ႁၼ်ပဵၼ်လူႉသုတ်းၼၼ်ႉၼႆႉ မၼ်းၼင်ႈဢုပ်ႇပိူၼ်ႈၵေႃႈ မၼ်းႁၼ်ပဵၼ်လူႉၼႆႉ မၼ်းလိုမ်းႁႂ်ႈပွၵ်ႈၵွင်ႈဝႃႈၼႆၵႃႈ ၼေႃႈ။ ၼႆႉႁဝ်းလူဝ်ႇပွင်ႇၸႂ်ဝႆႉ။ လႄႈ ၸဝ်ႈသြႃႇလွႆႁင်း သိုပ်ႇၶတ်းၸႂ်ၵၢၼ်တြႃး ထႅင်ႈဝၼ်းထူၼ်ႈသီႇၼႆႉ မၼ်းၸဝ်ႈပႆႇထူပ်းတြႃး တိုၵ်ႉဢဝ်ႁႅင်းမၼ်းၼႆႉ ဝၼ်းထူၼ်ႈႁႃႈၼႆႉ မၼ်းၸဝ်ႈၶိုၼ်းႁၼ်တြႃးၼႆႉ ပဵၼ်လူႉၼႆႉ တႄႉတႄႉဝႃႈဝႃႈဢေႃႈ။ ပေႃႈသြႃႇလူင်ၼႆႉ တႅမ်ႈဝႆႉလႄႈ မၼ်းၶိုၼ်းလႆႈၵႂႃႇ ၶိုၼ်းထႅင်ႈ ၶိုၼ်းႁႃႈၼၼ်ႉ ၸဝ်ႈသြႃႇလွႆႁင်းၼႆႉ လႆႈၵႂႃႇထႅင်ႈသွင်မၢၵ်ႈသွင်ၽူဝ်ႇ ဝႃႈၸိူင်ႉၼႆ ပဵၼ်သၵတႃႇၵႃႇ ဢၼႃႇၵၢမ်ႇ ဝႃႈၸိူင်ႉၼႆၼႆႉ။ တႄႇဝၼ်းထူၼ်ႈႁူၵ်းၼႆႉ ၸဝ်ႈသြႃႇလွႆႁင်း မႃးတၢင်ႇတြႃးၼႄမၼ်းၵႂႃႇ ပဵၼ်ၼႆပဵၼ်ၼႆယဝ်ႉၼႆ မႃးႁူဝ်ၸႂ်ႁဝ်းၼႆႉ လႆႈပေႃးတႅၵ်ႇလႅဝ်လူင်းၵႂႃႇမူတ်း ၵိၼ်းၸႂ်ၼႃႇၼႆ ၵေႃႈမႄႈ ပေႃႈသြႃႇ မၼ်းမႃးၶႆႈၼႄ သြႃႇလူင်ဢိူၺ်းၼႆ ႁဝ်းၼင်ႈတြႃး ၶိုၼ်းၼႆႉၼႆ လၢၵ်ႇလၢႆးၼႃႇၼႆ ပဵၼ်ႁိုဝ်ၶႃႈၼႆ ဝေႇတၼႃႇႁဝ်းၼႆႉ မႃးၵပ်းသႂ်ႇႁူဝ်ၸႂ်ႁဝ်းၼႆႉ မိူၼ်ၸိူင်ႉပိူၼ်ႈမႃးငႅၼ်းၶေႃးႁဝ်း မိူၼ်ၸိူင်ႉပိူၼ်ႈမႃးမိပ်ႇမႃးႁူဝ်ၸႂ်ႁဝ်းၼႆႉ တႅၵ်ႇပလိုင်းၼႆ ႁဝ်းၵေႃႈလိုမ်းတူဝ်ၵႂႃႇပႆလႄႈ ၽိူဝ်ႇႁူႉတူဝ်မႃး ႁဝ်းႁၼ်ဢမိၵ်ႈဢိူဝ်ႈၼႆ ဢၼ်ၸဝ်ႈဝႃႈ ႁၼ်သင်ၵေႃႈ ဢေႃႈ ႁၼ်ဢမိၵ်ႈၸိူင်ႉႁိုဝ်ၶႃႈလႃႇၼႆ ၽီၶဝ်သၢင်ၶဝ် ၸိူဝ်းၼႆႉ မႃးၼမ်ၼမ်ဢေႈၼႆဝႃႈ ႁဝ်းႁၼ်ဢမိၵ်ႈၼႆဝႃႈ ဢၼ်ၸဝ်ႈဝႃႈ ဢၼ်မႃးယူႇၸမ်ႁဝ်းၼႆႉတႄႉ ၼုင်ႈၶူဝ်းၶၢဝ်ၵၢပ်ႇ ၶူဝ်းၵၢပ်ႇၶူဝ်းဝႃႈ ဢၼ်ၶၢဝ်ႁၢင်ႈလီၼႃႇ ၼၼ်ႉတေပဵၼ်သၢင်ဢႃႈ။ ပဵၼ်ၸိူင်ႉၼၼ်တႄႉ ဢူဝ်ႈ သီၵူႈမဵဝ်းမဵဝ်း ၽီၼႆႉ ႁဝ်းႁၼ်ဢမိၵ်ႈၼႆႉ ၼမ်မႃးၼမ်ဢိူဝ်ႈၼႆဝႃႈ။ သြႃႇၵလူင်ၵေႃႈဝႃႈ ဢမိၵ်ႈၼႆႉ ဢမ်ႇလႆႈတူၺ်းၼႃႇ၊ ႁဝ်းၵေႃႈမႃးတူၺ်းၼႆ ႁဵတ်းႁိုဝ်ၵေႃႈ မၼ်းႁၢႆၼႆဝႃႈ။ ႁၼ်ယူႇတိၵ်းတိၵ်း။ ႁဝ်းလုၵ်ႈသြႃႇ မိုၼ်းတႃမႃးၵေႃႈ ယင်းတိုၵ်ႉႁၼ်ယူႇၼႆဝႃႈ တူၺ်းလူး။ ၶဝ်ၸဝ်ႈၵေႃႈ ဢဝ်ပၢၼ်ႇမွၵ်ႇႁႂ်ႈမႃးၵၼ်ႇတေႃး ယွၼ်းၵုသူဝ်ႇတြႃးၸဝ်ႈႁဝ်းၶႃႈ ယွၼ်းၵၼ်ႇတေႃးဢိတ်းၶႃႈၼႆ။ ၶွင်ၼၼ်ႉ ၵၼ်ႇတေႃးမၼ်းၼႆႉ မၼ်းၸဝ်ႈၵေႃႈ ႁေႃးပၼ်သပိတ်ႈတိယေႃးဢေႃႈၵေႃႈ ၸိူဝ်းၵၢင်ၶိုၼ်းၼၼ်ႉၼႃႇ ၽူၼ်ၵေႃႈမႃးႁႃယႂ်ႇ ၽူၼ်ႁိုတ်ႇၵႂႃႇဝႃႈ ၽီၵေႃႈမႃးၵၼ်ႇတေႃးၸဝ်ႈဝႃႈ ဝၼ်းၼၼ်ႉၵေႃႈ ၽီသၢင်ၸိူဝ်းၼႆႉ ၵၼ်ႇတေႃး ယဝ်ႉၵေႃႈ ၶဝ်ၶိုၼ်ႈမိူဝ်းတၢင်းမိၼ် ၶိုၼ်ႈမိူဝ်းၵၢင်ႁၢဝ် ၶဝ်ႁွင်ႉလူင်းမိူဝ်းဝႃႈ ပေႃးၶႂ်ႈမျၢတ်ႈ ဝႆႈပုၵ်ႉၵူဝ်ႇထူး ပုၵ်ႉၵူဝ်ႇမျၢတ်ႈၵေႃႈ လူင်းမႃးဝႆႈလႆႈယဝ်ႉ ၶဝ်ႁွင်ႉပၢဝ်ႇၸိူင်ႉၼႆ သြႃႇလူင်ဢိူၺ်း ဢမိၵ်ႈၸိူဝ်းၼႆႉ ႁဝ်းႁႃမွတ်ႇပႅတ်ႈၵေႃႈဢမ်ႇလႆႈ ႁၼ်ယူႇတိၵ်းတိၵ်း ၼႆဝႃႈ။ ပေႃႈသြႃႇလူင်ဝႃႈ ဢၼ်ၶဝ်ဝႃႈ ပေႃးၶႂ်ႈဝႆႈၸဝ်ႈရႁၢၼ်းတႃႇ လူင်းမိူဝ်းဝႆႈလႄႈ လႄႈ ၶဝ်တေဝႃႈတီႈၸဝ်ႈႁဝ်းယူႇၼေႃႈၼႆ သြႃႇလူင်ဝႃႈၸိူင်ႉၼႆ။ ဢမ်ႇႁူႉ ၶဝ်ဝႃႈတီႈၽႂ်ၼႆ မၼ်းၸဝ်ႈဢမ်ႇဝႃႈ၊ ဝႃႈတီႈၵဝ်ၼႆ မၼ်းဢမ်ႇဝႃႈ။ ၶဝ်ဝႃႈတီႈၽႂ် ဢမ်ႇႁူႉလႄႈၼႆ ပိူၼ်ႈသိူင်ႇလူးၼေႃႈ။ တြႃးထူးသႅင်လီၼႆႉ ပိူၼ်ႈသိူင်ႇၵၼ်ၼေႃႈ၊ ၸွင်ႇသိူင်ႇ ဢမ်ႇသိူင်ႇဢႃႈ။ ၵေႃႈ သြႃႇလွႆႁၢင်ႈၼႆႉဝႃႈ တၵႃႇဢိူၺ်း ၼႆႉတႄႉ ႁဝ်းပဵၼ်သြႃႇၵၼ်လႄႈ သြႃႇတပႄးၵၼ်လႄႈ ႁဝ်းလၢတ်ႈၵၼ်ၵူၺ်း။ လွင်ႈၸိူဝ်းၼႆႉ သြႃႇႁဝ်းတေဢမ်ႇလႆႈလၢတ်ႈၽႂ် ဝႃႈၸိူင်ႉၼႆ တီႈသြႃႇလူင်ဢႃႈ။ ပေႃႈသြႃႇလူင်ဢႃႈ ဢူဝ်ႈ ၵဝ်ၼႄတြႃးမႃးၼႆႉ ၸိူဝ်းၼႆႉ တြႃးၼႆႉ ၸဝ်ႈသြႃႇၼႆႉ ဢၢပ်ႈတြႃးသုတ်းၵႂႃႇၼႆႉ ၸၢမ်းတူၺ်းၵူႈမဵဝ်းမဵဝ်းဢႃႈ။ ယၵ်ႉတြႃးႁႂ်ႈႁဵတ်းၼႆ တူၺ်းလႄႈၼႆ ၶဝ်ႈတူၺ်းၸၢၼ်ႇၼႆ ၶဝ်ႈတူၺ်းဢၽိၺ်ႇၺႃႇလႄႈ ၶဝ်ႈတူၺ်းၼိရေႃးထသမႃႇပတ်ႉလႄႈ ၸဝ်ႈသြႃႇလွႆႁင်းၼႆႉ လႆႈမူတ်းဢႃႈ ၼေႃႈ။ ၼင်ႈႁေၵေႃႈ ပေႃးဢထိထၢၼ်ႇ ၶျုၵ်ႈၵႂႃႇ 3 ၸူဝ်ႈမူင်းၼႆႉ 3 ၸူဝ်ႈမူင်းၼႆႉ မၼ်းၼိုင်ႁေဢိတ်း ၵႂႃႇယုၵ်ႉတူၺ်းတိၼ်ၼႆၵေႃႈ မိူၼ်ၸိူင်ႉႁုၼ်ႇႁၢင်ႈသၢင်းထူး ၵျွၵ်ႉယုၵ်ႉၼၼ်ႉၼေႃႈ၊ ယုၵ်ႉႁူဝ်ၶဝ်ႇၵေႃႈ ၼိုင်တင်းတူဝ်၊ ဢဝ်ၶူၼ်ၵႆႇဢွၼ်ႇ ၶူၼ်ၼူၼ်းၼႃႇၵေႃႈ ဝႆႉႁိမ်းၶူၼ်းၼၢင်းၵေႃႈ ဢမ်ႇထူၺ်ႈၸႂ်၊ 3 ၼႃႇရီႇၼႆႉ ဢမ်ႇထူၺ်ႈၸႂ်၊ တေႃႇမိူင်းလႅင်းၵေႃႈ ဢမ်ႇထူၺ်ႈၸႂ် ႁဵတ်းၼႆၵေႃႈမီး ၸဝ်ႈသြႃႇလွႆႁင်းၼႆႉ။ ႁဵတ်းၼၼ်ၼႆၵေႃႈ မၼ်းၸဝ်ႈၼႆႉ ႁဵတ်းၵေႃႈ တြႃးၼႆႉ ဢွင်ႇယဝ်ႉၼႆ သြႃႇလူင်ၵေႃႈ ၸူမ်းႁေ မၼ်းၸဝ်ႈၵေႃႈ ၶိုၼ်းပွၵ်ႈမႃးၶိုၼ်း မႃးၶိုၼ်းႁူဝ်ယႃႉၼႆႉ တေမႃးယူႇတီႈၼႆႈၼႆၵေႃႈ ၵမ်းၵပ်ႉပီႇၶဝ် ၵဝ်ႁွင်ႉ မႂ်းႁွင်ႉ ၵူၼ်းလုၵ်ႈဢွၼ်ႇၸိူဝ်းၼႆႉ ပဵၼ်တၢင်းၽိတ်းၼႆ ၼႆႉ မၼ်းၸဝ်ႈပၢႆႈမိူဝ်းယူႇလွႆႁင်းၼၼ်ႉၼႃႇ ၼေႃႈ ပၢႆႈမိူဝ်းယူႇလွႆႁင်း မိူဝ်းၶႃႈၸႂ်တြႃးၵူၼ်း ဢၼ်ႁဵတ်းၼႃးတီႈတိၼ်လွႆၼႆႉ မၢင်ပွၵ်ႈၼႆႉ ႁၼ်ရႁၢၼ်းထဝ်ႈပၢင်ႇ မိၼ်လတ်းၼႃးႁဝ်းၵႂႃႇၼႆႉ ၶဝ်ၸွမ်းၶႆႈမိူဝ်းၽႅဝ်ၼိူဝ်လွႆ မိူဝ်းႁၼ်ၸဝ်ႈသြႃႇလွႆႁင်းၼႆဝႃႈၼႆ။ သူပေလၢတ်ႈပိူၼ်ႈၼႆ ၸဝ်ႈဝႃႈၼႆ တႄႉတႄႉၵၼ်ၼၼ်ႉ မၢတ်ႈပိူၼ်ႈၵေႃႈ ပိူၼ်ႈပေလၢတ်ႈပိူၼ်ႈၼႃႇ သူၵုသူဝ်ႇလီလႄႈ သူလႆႈႁၼ်ၵူၺ်းၼႆဝႃႈ။ ၵေႃႈၶဝ်မိူဝ်းလူႇၶဝ်ႈသွမ်းပၵ်းသွမ်းဝႆႉၼႆ မၼ်းၸဝ်ႈမိူဝ်းၼင်ႈတြႃး မိူဝ်းယူႇတီႈလွႆႁင်းႁုင်ႉၼၼ်ႉ ႁိုင်ႁိုင်ဢႃႈ ႁဵတ်းၼႆ ယဝ်ႉ တၢင်ႉယၢၼ်း ၶဝ်ၵေႃႈ ၵႆႉၵႆႉမႃးဝႆႈဢႃႈ ၼေႃႈ ဝႃႈ ပေႃႈသြႃႇလူင် မၼ်းၸူမ်းၼႃႇ မၼ်းၶႂ်ႈၼႄ မႄႈသြႃႇႁေ ႁဵတ်းၼႆ ၶဝ်ႁူႉ ၶဝ်ၼႂ်းႁိူၼ်းႁူႉ။ တႃႇပွင်ၼႆႉ မုၼ်ၸဝ်ႈ ယၢင်ႇမုၼ်ၸဝ်ႈလူင် ၼႂ်းမိူင်းတႆးႁဝ်း မႃးၽႅဝ်တၢင်ႉယၢၼ်း မႃးလႄႇၵျွင်းၵမ်ႇမထၢၼ်းတၢင်ႉယၢၼ်းၼႆႉ သြႃႇလူင်ၼႆႉဝႃႈ ၶဝ်ၸဝ်ႈၼႆႉ ပဵၼ်ၵူၼ်းမေႃလိၵ်ႈဢွင်ႇလိၵ်ႈ ၸူးမႃးၶႆႈၼႄၶဝ်လွင်ႈ ၸဝ်ႈသြႃႇလွႆႁင်း၊ ၸဝ်ႈသြႃႇလွႆႁင်းၵေႃႈ မိူဝ်းယူႇတၢင်ႉယၢၼ်းၼႃႇ မိူဝ်ႈၼၼ်ႉၼႃႇ မႃးၶႆႈၼႄလွင်ႈ ၸဝ်ႈသြႃႇလွႆႁင်း ၶႃႈၼႄတြႃးၼႆႉ ၸဝ်ႈထဝ်ႈပၢင်ႇၼႆႉ ပဵၼ်ၼႆ ပဵၼ်ၼႆ ၶႃႈၸၢမ်းတူၺ်း ႁႂ်ႈၶဝ်ႈတူၺ်း ၼိရေႃးထသမႃႇပတ်ႉ ၼႆၵေႃႈ ပဵၼ်လႆႈၶႃႈ၊ ႁႂ်ႈၶဝ်ႈတူၺ်းၸၢၼ်ႇ ႁႂ်ႈႁဵတ်းၸိူင်ႉၼႆၸိူင်ႉၼႆ လႆႈၶႃႈၸၢမ်းတူၺ်းလႆႈ ၶႃႈထၢင်ႇလႆႈမၼ်းဢွင်ႇတြႃးၼႆ ပေႃႈသြႃႇၵေႃႈ လၢတ်ႈၸိူင်ႉၼႆၵေႃႈ လႆႈတြႃးတႄႉတႄႉၵေႃႈ ဢမ်ႇႁတ်းဝႃႈ ၶႃႈထၢင်ႇလႆႈဢွင်ႇတြႃး မႃးပႃးထၢင်ႇၼၼ်ႉၼႃႇၼေႃႈ။ ၶဝ်ၸဝ်ႈၸိူဝ်းၼၼ်ႉ ဢမ်ႇယုမ်ႇဢႃႈ။ မၼ်းပဵၼ်လႆႈ သြႃႇဢူးလႃႉသူၺ်ႇဢိူဝ်ႈ ၼႆဝႃႈ။ ၶဝ်ၸဝ်ႈလႆႈႁူႉၼႂ်းလိၵ်ႈၵၼ်လႄႈ ၶဝ်ဢမ်ႇႁူႉၼႂ်းတြႃး။ ပေႃးထၢင်ႇဝႃႈ ၸဝ်ႈလွႆႁင်းၼႆႉ ပဵၼ်ရႁၢၼ်းတႃႇလႄႈ လူဝ်ႇတၢင်ႇတူၺ်းၵွင်ၾႆးဢိူဝ်ႈ ၶဝ်ဝႃႈၸိူင်ႉၼႆဝႃႈ။ လူဝ်ႇဢဝ်ၾႆးၸုတ်ႇတူၺ်းၵူၺ်းဢိူဝ်ႈ ၼႆဝႃႈ။ သြႃႇလူင်ဝႃႈ ၸိူင်ႉၼႆတႄႉ ဢမ်ႇလီဝႃႈၶႃႈယဝ်ႉၼႆ။ လူဝ်ႇႁဵတ်းၼၼ်တူၺ်းၵူၺ်းဢဝ်တႄႉ ၼႆဝႃႈ။ ၶဝ်ၸဝ်ႈဝႃႈ မိူဝ်းၽႅဝ်တၢင်ႉယၢၼ်းၼႆ ၶဝ်ၶိုၼ်းသိုပ်ႇဢွၵ်ႇတၢင်းၵႂႃႇ ၵၼ်တေႃးတေႃးလႃႈ။ ၶဝ်ၸဝ်ႈၼၼ်ႉ တေဝႃႈၶဝ်ၽိတ်းသူပ်းဢိူဝ်ႈၼေႃႈ။ ၽိူဝ်ႇၶဝ်မႃးၸွမ်းတၢင်းၼႆႉ ၵႃးၶဝ်ၸဝ်ႈမႃးပိၼ်ႇၼႆႉ မၢင်ၸဝ်ႈၵေႃႈႁၵ်း မၢင်ၸဝ်ႈၵေႃႈၶႃႁၵ်း။ ဢတႃႇၸဝ်ႈဢၼ်ဝႃႈ ဢဝ်ၾႆးၸုတ်ႇ လူဝ်ႇဢဝ်ၾႆးၸုတ်ႇတူၺ်းၵၼ်ၼႆၼၼ်ႉ ႁဵတ်းႁိုဝ်ၵေႃႈဢမ်ႇႁူႉ ၵႃးပိၼ်ႇၼႆႉ ၼမ်ႉပႅတ်ႉထရီႇၼႆႉ လူၵ်ႈသႂ်ႇတူဝ်ၵူၼ်းလွၵ်ႇမူတ်းဢိူဝ်ႈ။ ပဵၼ်ၸိူင်ႉၼႆၵႃႈ။ ဝၢႆးၸဝ်ႈသြႃႇလွႆႁင်းလႄႈ ပေႃႈသြႃႇလူင်ၶဝ်ႈၵႂႃႇၸူးၵေႃႈ မၼ်းဝႃႈၵမ်းလဵဝ် ပေႃႈလူင် မဵဝ်းၼႆႉ ဢမ်ႇလီလၢတ်ႈၵၼ်၊ ပေႃးၵႂႃႇလၢတ်ႈႁႅင်းၼႆ ဢူဝ်ႈ ၶႃႈၵေႃႈၸူမ်းၼႃႇ လႆႈလၢတ်ႈၵႂႃႇၶႃႈဢေႃႈ ၼႆ ဢမ်ႇလီလၢတ်ႈၼႃႇ၊ ၵူဝ်ပိူၼ်ႈပဵၼ်တၢင်းၽိတ်းဢိူဝ်ႈ မၼ်းၸဝ်ႈႁၢမ်ႈၸိူင်ႉၼႆၵမ်းလဵဝ်ၼႃႇ။ ဝၢႆးမၼ်းၸဝ်ႈမႃးယူႇလွႆႁင်း ႁဝ်းၵေႃႈ ႁဝ်းပဵၼ်လုၵ်ႈဢွၼ်ႇ ၵႆႉမႃးလႄႇၸွမ်း ပေႃးတေမႃးတီႈလွႆႁင်း မၼ်းၸဝ်ႈယူႇၼိူဝ်လွႆ ပေႃးႁူႉဝႆႉဢႃႈ လၢတ်ႈၵပ်းပီႇၶဝ်ၸိူင်ႉၼႆ ႁုင်ၶဝ်ႈဝႆႉလိူဝ်ဢိတ်းလႄႈ ၶႅၵ်ႇတေမႃးၼႆ ႁဝ်းၵေႃႈ ၵူၼ်းတၢင်ႉယၢၼ်းမႃး ၵႃးႁႃႈႁူၵ်းၸဵတ်းလမ်းၼႆ ၽႅဝ်မႃး မၼ်းၸဝ်ႈ ပေႃးမႃးပႂ်ႉႁပ်ႉတီႈ ၼမ်ႉမေႃႇၶုမ်ၶမ်းတီႈတႂ်ႈၼႆႉ သူတေမႃး ႁဝ်းႁူႉ ႁဝ်းမႃးပႂ်ႉႁပ်ႉဢၼ်ၼႆႉၼႆ ၸဝ်ႈသြႃႇၼႆႉ မၼ်းၸဝ်ႈၺၢၼ်ႇလႅတ်း ႁူႉၵူႈမဵဝ်း ၼႆဝႃႈ ၼူၵ်ႉဢွၼ်ႇလူဢွၼ်ႇမႃးႁွင်ႉ ၸွမ်းၵျွင်းၸိူဝ်းၼႆႉ ႁဝ်းႁဵတ်းဝေႇဝိသၢင်ႇၼႆ ၵႃလမ်မႃးႁွင်ႉၵေႃႈ ၸဝ်ႈသြႃႇလၢတ်ႈတွပ်ႇၶႃႈၼႆႉ ၼႆႉ ၵႃလမ်တူဝ်ၼၼ်ႉၼႆႉ သွင်တူဝ်ၽူဝ်မေးၼႆႉ မႃးဝႃႈတႂ်ႈဝႃႈၼိူဝ် ၶဝ်မႃးဝႃႈႁင်းၶႃႈ ၵႃမႄႈၼၼ်ႉၼႃႇ သူပ်းပႄႉပႄႉၼႆဝႃႈ ႁဵတ်းသင်ၶႃႈလႃႇ။ မၼ်းဝႃႈၼႆႉ ၵူၼ်းသွင်ၵေႃႉ လုၵ်ႉတၢင်းဢွၵ်ႇမႃး ၼေႃႈ လုၵ်ႉတၢင်းဢွၵ်ႇတၢင်းယၢၼ်းမႃး ၶဝ်ဝႃႈမႃးၸွမ်းတၢင်းဝႃႈ ၶဝ်တေမိူဝ်းလူႇၶဝ်ႈတမ်ငႃး တီႈၸဝ်ႈသြႃႇလွႆႁင်းၼႆႉၼႃႇ ၶဝ်မႃးပွင်ႇၶၢဝ်ႇဢႃႈ တူၺ်းလူး။ ႁဝ်းပႃးယူႇၵႃႈမႃး မႄႈဢွၵ်ႇသွင်ၵေႃႉ ၽႅဝ်မႃးတႄႉ မႃးလူႇၶဝ်ႈတမ်ငႃး တႃႇၶမ်ႈၼမ် ၵႃမႃးႁွင်ႉ ဢႅၵ်ႉ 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 ၼႆ ၸဝ်ႈၵေႃႈထၢမ် ၸဝ်ႈသြႃႇ ၵႃမႃးႁွင်ႉဝႃႈႁိုဝ်ၶႃႈလႃႇ ၶႅၵ်ႇတၢင်ႉယၢၼ်းတေမႃးၼႆဝႃႈ ဢီႈသင်တေမႃး ႁဝ်းဝႆႈၽြႃးယဝ်ႉၵေႃႈ ၶႅၵ်ႇၵေႃႈမႃးၵေႃႈ ႁဝ်းဝႆႈၽြႃးယဝ်ႉ။ ၸဝ်ႈသြႃႇဝႃႈ ၶႅၵ်ႇတၢင်းယၢၼ်တေမႃး ယင်းဢမ်ႇႁၼ်မႃးၶႃႈလႃႇ။ ၵႃတႄႉ မႃးလၢတ်ႈၸိူင်ႉၼၼ်ၼႃႇ ၶဝ်တေမႃးၼႆၼႃႇ ၼႆဝႃႈ။ ႁဝ်းၵေႃႈၼွၼ်းၵၢင်ၶိုၼ်း ယဝ်ႉ ထိုင်မႃးၵၢင်ၶိုၼ်း 10 မူင်းၶိုင်ႈ 11 မူင်းၼၼ်ႉ ၶႅၵ်ႇတၢင်းယၢၼ်ၼႆႉ မႃးတႄႉယူႇ မႃးၼွၼ်းၼႂ်းၵျွင်းတေႃႇၽြႃးလူင်ၼၼ်ႉ ပဵၼ်ၵႃးၽၢၼ်ၼႃႇ ၵႃးလုၵ်ႈသိုၵ်းမႃးပဵၼ် 30 လမ်း ပေႃးပၼ်ႇလူင်းၵႂႃႇၸိုင်ၼၼ်ႉၼႃႇ ၶႅၵ်ႇတၢင်းယၢၼ်ၼႆႉ ၸဝ်ႈဝႃႈ။ မၼ်းၸဝ်ႈႁူႉတႄႉ မီးပွင်ႇ ၸဝ်ႈယိပ်းၵႂႃႇၼႂ်းမိုဝ်းၼႆႉ ၸဝ်ႈသႂ်ႇၼႂ်းမိုဝ်း ၸဝ်ႈတင်ႈၸႂ်ၵႂႃႇၸၢမ်းတူၺ်းမၼ်းၸဝ်ႈဢႃႈ ၸဝ်ႈသြႃႇ ၼႂ်းမိုဝ်းၶႃႈၼႆႉ မီးသင်ၶႃႈ ၸဝ်ႈသြႃႇၸွင်ႇတၵ်ႉလႆႈ လပ်းတႃၼႆႉ ႁိ လုၵ်ႈဢွၼ်ႇၼႆႉ ၼႆဝႃႈ ပဵၼ်သင်ၶႃႈ ၸဝ်ႈသြႃႇ ဢၼ်ပိူၼ်ႈဝႆႈၼၼ်ႉ ၼႆဝႃႈ ၽိူဝ်ႇတူၺ်းပဵၼ်ၽၢင်ၽြႃးတႄႉ ၵႂႃႇၸၢမ်းမၼ်းလႆႈၵူၺ်းၼႃႇ။ ၸဝ်ႈသြႃႇလွႆႁၢင်ႈၼႆႉ ဢဝ် မၼ်းၸဝ်ႈမႃးယူႇလွႆႁၢင်ႈၼႆႉၵေႃႈ မိူဝ်ႈၵူႈပွၵ်ႈ မီးသိူဝ်လူးၼေႃႈ၊ ထမ်ႈႁူးသိူဝ်ၼႆႉ မီးဢမ်ႇၸႃႉ။ ၽၢႆႇႁွင်ႇတၢင်းလူင်ၵေႃႈ မီးထမ်ႈႁူးသိူဝ် မီးတႄႉသိူဝ်ၼၼ်ႉၼႃႇ။ ယဝ်ႉ တႃႇပွၵ်ႈၼႆႉ သိူဝ်မႃးလမ်းၵိၼ်ဝူဝ်း တီႈၼႂ်းၵွင်းမူးၼၼ်ႉၼႃႇ၊ မႃးလမ်းၵိၼ်ဝူဝ်း မၼ်းၸဝ်ႈတိုၵ်ႉၼင်ႈတြႃးႁေၵေႃႈ မၼ်းၸဝ်ႈၶျႃးတြႃးဝႃႈ တေၵႂႃႇဢၢပ်ႇၼမ်ႉ တေသုင်းသွမ်းဢဝ်ၼႆ။ ဝူဝ်းၼႆႉ ၼႃႈႁူတႃႁဵတ်း တင်ႈႁူၶဝ်ႁဵတ်း တႃလိူၵ်ႇႁဵတ်း လႅၼ်ႈပၼ်ႇၵွင်းမူး ပဵၼ်ၽုင်ပဵၼ်ၽုင်ဢႃႈ။ သိူဝ်လမ်းၶဝ်ဢႃႈ ယၢင်ႇလမ်း သိူဝ်လမ်းၶဝ်ဢႃႈ။ ၸဝ်ႈသြႃႇမႃးႁၼ် ဢိူၺ်း ပူႇၵျွင်း ၼႆဝႃႈ။ ႁွင်ႉသိူဝ်ဝႃႈ ပူႇၵျွင်းဝႃႈ ႁွင်ႉဢႃႈၵေႃႈ မႂ်းလမ်းႁႅင်းဢေႈ မႂ်းၶႂ်ႈၵိၼ်ၼိူဝ်ႉဝူဝ်း မႃးၵိၼ်ၼိူဝ်ႉၵဝ်လႄႈ ၼႆ ၸဝ်ႈသြႃႇဝႃႈၼႆတီႈ။ မိူဝ်ႈၼၼ်ႉ လႆႈၵၢၼ်တြႃးၸဝ်ႈယဝ်ႉ မႃးၵိၼ်ၼိူဝ်ႉၵဝ် ႁႂ်ႈလွႆးဢၢႆ။ သိူဝ်ဝၢႆႇတူၺ်း တႃလိူင်ၵေႃႈ ႁိူမ်ႈ ႁိူမ်ႈ ၼႆ ႁွင်ႉလူင်လူင်းႁူၺ်ႈၵႂႃႇ။ မႂ်းႁွင်ႉၸိူင်ႉၼႆ ႁႅင်းတီႈတီႈလႂ် ပိူၼ်ႈမႃးသူင်ႇသွမ်းၵဝ် ဢိုပ်းတၢႆယဝ်ႉ မႂ်း ယဵၼ်ၵႂႃႇယဝ်ႉ တေႃႈလူး။ သိူဝ်မႃးပႂ်ႉ ပူႇလွႆလၢႆးႁိူင်း တၢင်ႉယၢၼ်းၼႃႇ မႃးၼွၼ်းပႂ်ႉ ၵျွင်းၸဝ်ႈ ၵျွင်းဢွၼ်ႇ ဢၼ်ႁဝ်းႁဵတ်းဝႆႉ ၵျွင်းမုင်းလႅင်လႅင်ဢွၼ်ႇၼၼ်ႉ ႁိမ်းငိူပ်ႈမၢၵ်ႇႁိၼ်ၼၼ်ႉ ပူႇလွႆလၢႆးႁိူင်းၼႆႉ ယၢမ်ႈမႃးၼွၼ်းပႂ်ႉ။ ၵၢင်ၶမ်ႈၼႆႉ သိူဝ်ၼႆႉ မႃးဢဝ်ႁၢင်သေသေႃးၼႆဝႃႈ သေတီႈပတ်ႉတႃႇသေႃးၼႆႉ သေၶွၵ်ႉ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 ၼႆ ၶိင်းလၢႆးႁိူင်းၵေႃႈ မႃးလုၵ်ႉ။ ၵူၼ်းတၢင်းလၵ်းၸၢင်ႈၼႆႉ ဝႃႈၶႂ်ႈႁၼ်သိူဝ်ၼႆ ၵႂႃႇၼွၼ်းႁဵတ်းၵေႃႉၸဝ်ႈ ၼွၼ်းလႄႈ ပေႃးသုမ်ႇၵူဝ်ၵေႃႈၼႆ ၶၢၼ်းမီးသွင်ထၢပ်ႈၼႃႇ ထၢပ်ႈၼွၼ်းၵေႃႈၼွၼ်း ၸဝ်ႈၸၼ်ႉၼွၼ်းထၢပ်ႈၼႂ်း လုၵ်ႈဢွၼ်ႇၶဝ်ႁႃႈႁူၵ်းၵေႃႉၵႂႃႇၼွၼ်းၼႆ မႃးတႄႉ ပူႇၵျွင်း ဢလူဝ်း ၶဝ်ၸိူဝ်းၼၼ်ႉ ႁတ်းဢွၵ်ႇႁိူဝ်ႇ ပေႃးတႅၵ်ႇ ယဵဝ်ႈပေႃးလၢတ်ႈၼွႆႉ ၸဝ်ႈၶႆႈၼႆႉ ၵေႃႈမီးလုင်းၵွင်ႉ လုင်းၽူဝ်းယုၼ်ႉၼႃႇ မၼ်းပဵၼ်ၼႃႈၽၢၼ်း ယူႇၼႂ်းၵေႃႇမတီႇဢူၵ်းၵထၼႃႇ ၵေႃႈယူႇတီႈတၢင်ႉယၢၼ်းၼႃႇ ပဵၼ်ၵူၼ်းၼၢင်းၼမ်ႉသၼ်ႇၼႆႉ ပဵၼ်ပလွင်။ မၼ်းၵေႃႈဝႃႈ ပိူၼ်ႈဝႃႈ ၸဝ်ႈလွႆႁၢင်ႈၼႆႉ ပဵၼ်ၼၼ်ပဵၼ်ၼႆ ၸိုဝ်ႈႁူႉမႃး လႅၼ်ႈၵိတ်ႉပိူၼ်ႈႁူႉ ဝႃႈၼႂ်းၸႂ်ငၢင်ႈ ပဵၼ်ၵူၼ်းယူႇၼႂ်းၵေႃႇမတီႇဢူၵ်းၵထ။ ၶဝ်ဢမ်ႇလႆႈမိူဝ်းပၵ်းလုင်းၶဝ်တၢင်ႉယၢၼ်း ၶဝ်ပၵ်းတီႈမိူင်း ၶဝ်ဢမ်ႇလႆႈပၵ်းလုင်းၶဝ်တီႈမိူင်းဝႃႉ ၶဝ်ပၵ်းတီႈတၢင်ႉယၢၼ်းၵေႃႈ ၼႃႈၽၢၼ်းၼႆႉ မၼ်းမၢင်ႇသႅင်ၵႂႃႇမူတ်း ၶဝ်ပဵၼ်ယူႇၼႂ်းဢူၵ်းၵထ။ မၼ်းဝႃႈ ၵဝ်တေၵႂႃႇၸွပ်ႇတူၺ်းလူး ၼႆဝႃႈ။ ပေႃးဝႃႈ မၼ်းၸိုဝ်ႈလၢႆးမၼ်းတႄႉ ၵဝ်ဝႃႈတႄႉ မၼ်းပဵၼ်လႆႈ သတ်းႁၢႆႉလိူင်ႈၼႆလႄႈ တင်းၵူၼ်းၼႆႉ ယူႇၸွမ်းၵၼ်ၼႆႉ မၼ်းၸိုဝ်ႈၾိင်ႈ မၼ်းၸိုဝ်ႈမဵဝ်းမၼ်း ဝႃႈၸိူင်ႉၼႆ။ ၵဝ်တေၵႂႃႇၸွပ်ႇတူၺ်းလီလီ ပေႃးဢမ်ႇၸိုဝ်ႈတႄႉ ၺွပ်းပႅတ်ႈဢႃႈ မုၼ်ၸဝ်ႈၸိူဝ်းၼႆႉ ဝႃႈၸိူင်ႉၼႆ ဝႃႈၼႆ ဢူးၽူင်းယုၼ်းၼႃႇ။ မၼ်းၵေႃႈဢမ်ႇၵူဝ် ဢၢပ်ႇၼႃႇ ၼပ်ႉယမ်ၸဝ်ႈသြႃႇလီလီငၢမ်းငၢမ်း ၵေႃႈၶိုၼ်းမိူဝ်းလူႇၶူဝ်းလူႇၶူဝ်းတၢၼ်း ႁဵတ်းၼႆၵေႃႈ ၶိင်းၼၼ်ႉ မၼ်းပႃးႁၢင်ႈပႃး မၼ်းပႃးၵွင်ႈပွတ်းမႃး ယူႇၼႂ်းဢူၵ်းၵထ ပိူၼ်ႈလႆႈယိပ်းၵွင်ႈပွတ်းလူး ၸွင်ႇၸႂ်ႈဢမ်ႇၸႂ်ႈ။ ပဵၼ်တႆးၵေႃႉ လုင်းၸေႃးသူၺ်ႇၶဝ်ၼႆႉ လုင်းၸေႃးသူၺ်ႇ ၸေးသီး ယူႇၼႂ်းဢူၵ်းၵထၼႆႉ ၵူၼ်းမိူင်းယႂ်ႇၼႆႉၵေႃႈ သြႃႇတဵင်းမွင်ႇၶဝ်ၸိူဝ်းၼႆႉ ၼႃႇ ၶဝ်ပဵၼ်တႆးၵေႃႉၵၼ် ဢူးၽူင်းယုၼ်း ဢူးၸေႃးသူၺ်ႇၶဝ် ႁူႉၸၵ်းၵၼ် ဢဝ်ၵွင်ႈပွတ်းဢွၼ်ႇၼဵပ်းဢႅင်ႁေၵေႃႈ ၵႂႃႇၵၼ်ႇတေႃးၸဝ်ႈသြႃႇၵေႃႈ ၸွင်ႇတူၺ်းၸဝ်ႈသြႃႇၵႂႃႇလႂ်ၵေႃႈ မၼ်းၵေႃႈငွႆးတူၺ်း။ ၵၢင်ၶမ်ႈၸဝ်ႈသြႃႇဢမ်ႇၼွၼ်း ၸဝ်ႈသြႃႇၼႆႉၵႂႃႇတီႈငိူပ်ႇမၢၵ်ႇႁိၼ် မီးႁၢၼ်ႉၼၼ်ႉ ၵႂႃႇၼင်ႈတြႃးၵေႃႈ ဝူၼ်ႉၵေႃႈ ၶိင်းၼႆႉ ၶိင်းၽူင်းယုၼ်းၼႆႉ ၵႂႃႇလမ်ငွႆးတူၺ်း။ ၸဝ်ႈသြႃႇၼႆႉ ႁဵတ်းသင်လႄႈ ႁဵတ်းတြႃးတႄႉႁႃႉ ဢမ်ႇႁဵတ်းတႄႉႁႃႉ လႅၼ်ၵိၼ်ပိူၼ်ႈၵူၺ်းႁႃႉ ၸိုဝ်ႈသဵင်ယႂ်ႇဝူတ်ႉဢၼ်ၼႆႉၼႆ မၼ်းၵေႃႈမႃးၸွပ်ႇတူၺ်း။ ယဝ်ႉ ထိုင်ၼင်ႇၶိုၼ်းလိူၼ်မူၼ်းဝႃႈၵေႃႈမႄႈ လိူၼ်ၼင်ႇ တီႈၼိူဝ်လွႆႁၢင်ႈၼႆႉ မၼ်းၵေႃႈမိူဝ်းငွႆးတူၺ်း ၵႂႃႇပႅပ်ႉယုမ်ႉ ငွႆးတူၺ်းလီလီငၢမ်းငၢမ်း။ ဢေႃႈ မၼ်းၸဝ်ႈၼင်ႈတြႃးလူင်ၼႆႉ တေၼင်ႈႁိုင်ဢႃႈ ဢမ်ႇႁိုင်ဢႃႈၼႆ ၸဝ်ႈသြႃႇၼႆႉ ၼင်ႈတေႃႇမိူင်းလႅင်းဝႃႈ။ ၼေႃႈ။ လၢႆဝၼ်းလၢႆဝၼ်းၵေႃႈ ၼင်ႈတေႃႇမိူင်းလႅင်း ၶိုၼ်းၼႆႉ လိူၼ်လႅင်းၼႆႉ ႁၼ်လီလီ ၸဝ်ႈၼင်ႈႁေၼွၼ်းႁိုဝ် ႁႄႉၵဵင်ႈၼင်ႈဝႆႉႁိုဝ်ၼႆၵေႃႈ ပႆႇယုမ်ႇၼႃႇ ၵႂႃႇငွႆးတူၺ်း ယူႇၵမ်းၽၢႆႇလင်ၼႆႉ ငိၼ်းသဵင်ၽတ်ႉပုၵ်ႉ ပုၵ်ႉ ႁဵတ်းၼႆဝႃႇ၊ ငိၼ်းသဵင်ႁၢင်ၼႆႉ ၽတ်ႉပုၵ်ႉ ပုၵ်ႉ ပုၵ်ႉၼႆ မၼ်းယုမ်ႇတူဝ်ၼႆႉ မၼ်းဝၢႆႇတူၺ်းၽၢႆႇလင်ၼႆႉ သိူဝ်ၼႆႉမီးသၢမ်တူဝ်ဢႃႈ။ မီးလၢႆတူဝ်၊ သိူဝ်လၢႆးၵႆႇၵွၼ်ႇတူဝ်၊ သိူဝ်ၸုမ်ႈ သိူဝ်လၢဝ်ၼႆႉတူဝ်၊ သိူဝ်လမ်ထႅင်ႈတူဝ် ၵၼ်ဝႃႈ။ ဢႃးလူဝ်း မၼ်းယိပ်းၵွင်ႈၼႆႉ မီးဢမ်ႇၶုၵ်းၸႂ်လႆႈဝႃႈ၊ ၶူၼ်ႁူဝ်ၼႆႉ တင်ႈမူတ်းဝႃႈ။ ပေႃးထၢင်ႇၵူၼ်းၽၢတ်ႇ တေၽႃႇၶူၼ်ႁူဝ်တင်ႈၼၼ်ႉၼႃႇ မူႇၸဝ်ႈပိတ်ႉၵေႇၼၼ်ႉၼႃႇဝႃႈ။ ၶူၼ်ႁူဝ်ၼႆႉ တင်ႈၶိုၼ်ႈၼၼ်ႉၼႃႇ မူတ်းသၼ်ႇဝႃႈ ၵွႆးႁိူဝ်ႇၼႆႉ တႅၵ်ႇမတ်ႉထူၺ်ႈၸႂ်ဝႃႈ။ သိူဝ်သၢမ်တူဝ် ငေႃႈႁိုဝ်ၼႆ ဝၢႆႇဝၢႆႇၶိုၼ်းႁူႉ ႁၢင်ၶဝ်ပတ်ႉပုၵ်ႉ ပတ်ႉပုၵ်ႉႁႂ်ႈၼၼ်ႉ ၵမ်းၸဝ်ႈသြႃႇဝႃႈ ယူႇၵႃႈတၢင်း ဢိူဝ်ႈ ပူႇၵျွင်းႁဝ်းမီးၶႅၵ်ႇ ၵူဝ်ၶႅၵ်ႇၵူဝ်သူၼႆ သိူဝ်သၢမ်တူဝ် ဝႅၼ်ၶၢမ်ႈႁူဝ်ၵေႃႈ ဝူႉလူႉလူႉလူႉၼႆ ႁၢႆပႅတ်ႈ။ ဢႃးလူဝ်းလူဝ်းလူဝ်း ယူႇမႃး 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 ၸဝ်ႈသြႃႇလွႆႁၢင်ႈၼႆႉ ၵၼ်ႇတေႃးႁႂ်ႈလူင်းမိူဝ်းတၢင်းယၢၼ်ၼႆၵေႃႈမီး။ ၸင်ႇမိူဝ်းဝႃႈ ၵေႃႈမီး ၶဝ်ၵေႃႈၶိုၼ်ႈပၢင်ၵုမ်တီႈတွင်ႇၵျီး ပိူၼ်ႈၵေႃႈထၢမ် ဢူးၸၢႆးဢွင်ႇထုၼ်းၶဝ် ဢူးငူၺ်ႇသႅင်ႇၶဝ် ၸိူဝ်းၼၼ်ႉၵေႃႈထၢမ်ဝႃႈ တၢင်းယၢၼ်သူၼႆႉ ၸင်ႇဝႃႈမီး ၸဝ်ႈသြႃႇၽုင်းတၶူဝ်းယႂ်ႇ ၸဝ်ႈထွတ်ႈၸဝ်ႈမျၢတ်ႈၼႆ ၸိုဝ်ႈတႄႉႁႃႉ။ ၸႂ်ႈတႄႉ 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 ၵဝ်ၶႃႈႁၼ်မႃး မၼ်းၶႆႈၼႄမူတ်း။ ဢၼ်ပိူၼ်ႈဝႃႈ ၸဝ်ႈသြႃႇလွႆႁၢင်ႈ ၸိူင်ႉၼၼ် ၸိူင်ႉၼၼ်ၼႃႇ ပိူၼ်ႈတၢင်ႇလိၵ်ႈၸိူင်ႉႁိုဝ်ၵေႃႈ မၼ်းထိုင်ၸဝ်ႈၼႆ ၵူၼ်းလူင်ၶဝ် ပိူၼ်ႈႁူႉမူတ်းဢႃႈ။ ဢူးၽုင်းယုၼ်း ဢူးငူၺ်ႇသႅင်ႇၶဝ် ဢူးၸၢႆးဢွင်ႇထုၼ်းၶဝ် ၸိူဝ်းၼႆႉ မႃးထူပ်းမႃးဝႆႈ ၸဝ်ႈသြႃႇလွႆႁၢင်ႈ ဢူးၵျေႃႇထုၼ်းၶဝ် ၸိူဝ်းၼႆႉ ဢူးၵျေႃႇထုၼ်း ပဵၼ်ပလွင်ၼမ်ႉသၼ်ႇၶဝ်ၼၼ်ႉ ၸဝ်ႈသြႃႇလွႆႁၢင်ႈ လႅင်းမိူဝ်းၵိင်ႇႁိူၼ်းၶဝ်ၵွၼ်ႇၼႃႇ ၼေႃႈ။ ၼႆႉ ဢၼ်ပဵၼ်ပိုၼ်းၸဝ်ႈသြႃႇလွႆႁၢင်ႈ ပွတ်းဢွၼ်ႇတွၼ်ႈၼိုင်ႈၵူၺ်းၵွၼ်ႇ ႁဝ်းၶႆႈၼႄသူၼႆႉၼေႃႈ။ ၼႆႉမၼ်းၸဝ်ႈၼႆႉ မၼ်းဝႃႈ ႁဝ်းႁဵတ်းၵၢၼ်တြႃးၼႆႉ ႁဝ်းႁဵတ်းတႄႉႁဵတ်းဝႃႈ ၼႆဝႃႈ။ ၼႃႇ ႁဝ်းၼင်ႈတြႃးၼႆႉ ၵၢမ်ႇပႆႇႁၼ်ပဵၼ်လူႉၼႆႉ ႁဝ်းၶိုၼ်းၼၼ်ႉလႆႈ ႁဝ်းၼိုင်ႁဵတ်းလူင် ၼႆၸဝ်ႈဝႃႈ။ ၸွင်ႇၸဝ်ႈၼိုင်ဢႃႈ၊ ၼိုင်လူင် တႃႇတေႁၼ်ပဵၼ်လူႉၼႆႉ ယဵၼ်ၼႆႉ ၵၼ်ႇတေႃးတေႃးႁေလႃႈ တီႈႁဝ်းၼင်ႈတဵင်ၼႆႉ ပွင်းႁေ ပေႃးလွၵ်ႈၵေႃႈ မီးသွင်ၼိဝ်ႉၼႆ မၢင်ၸဝ်ႈဝႃႈ။ ပိူၼ်ႈယဵၼ်တၢၼ်ႇၼၼ်ႉၵႂႃႇ ႁဝ်းဝႃႈ ၸွင်ႇၸႂ်ႈဢမ်ႇၸႂ်ႈ။ ယေႃးၵီႇႁဝ်းၶဝ် 700 ပၢႆၼႆႉ ၸွင်ႇပႃးပွင်းႁေၵေႃႈ ပိူင်ႈၵၼ်ဢၼ်ၼႆႉၵေႃႈ ႁဵတ်းၵဝ်ႇ၊ ၵူၼ်းမိူင်းယႂ်ႇၼင်ႇၵၼ် ပိူင်ႈၵၼ်ဢၼ်ၼႆႉၵေႃႈ ႁဵတ်းၵဝ်ႇဢႃႈ။ လူဝ်ႇႁႂ်ႈပွင်းၼႆ ႁဝ်းမႃးၵႆႉၵႃႈ ၼင်ႈယၵ်ႉႁိုင်ႁိုင် ယႃႇပေၼိုင်ၸိဝ်းထိုင်တီႈၽူမ်မႃး ၶႂ်ႈဝႃႈၼႆၵေႃႈ ႁဵတ်းၵဝ်ႇၵႃႈ။ ႁဝ်းၶႃႈတူဝ်ၶႃႈၸႂ်ႁဝ်းၼႆႉၵေႃႈ ဢမ်ႇၸႂ်ႈ၊ ႁႂ်ႈႁဝ်းသမ်ႉပေႃးႁူႉႁၼ်ပဵၼ်လူႉၼႃႇ။ သမ်ႉပေႃးပဵၼ်လူႉၼႆ မၼ်းမီးၽႃႁူမ်ႇမၼ်းဝႆႉလႄႈ ႁဝ်းလူဝ်ႇပၵ်းပႅတ်ႈၽႃႁူမ်ႇမၼ်းဢွၼ်တၢင်း။ လူဝ်ႇပၵ်းႁၢင်ႈဢွၼ်တၢင်း။ ၽႃႁူမ်ႇပဵၼ်လူႉၼႆႉ သမ်ႉပဵၼ်ႁၢင်ႈၼႆ ပဵၼ်ဝေႇတၼႃႇၼႆဝႃႈ။ ၽႃႁူမ်ႇပဵၼ်လူႉၼႆႉ ပဵၼ်ႁၢင်ႈ။ ပေႃးဢမ်ႇၼင်ႈႁႂ်ႈပူၼ်ႉဝေႇတၼႃႇ ႁႂ်ႈၼိုင်ႈၶႅၵ်ႇလီလီငၢမ်းငၢမ်းၼႆ ပဵၼ်လူႉတႄႉတႄႉမၼ်းၼႆႉ ႁဝ်းဢမ်ႇပႆႇႁၼ်ဝႃႈ။ ၸင်ႇဝႃႈ ႁဝ်းတေလႆႈပၵ်းပႅတ်ႈ ဝေႇတၼႃႇ ဢၼ်ပဵၼ်ၽႃႁူမ်ႇမၼ်းၼႆႉ ပၵ်းပႅတ်ႈလီလီငၢမ်းငၢမ်း။ လၢႆးပၵ်းမၼ်း သမ်ႉတေလႆႈထိုဝ်ပၵ်းၼႆ တေလႆႈၼိုင်ၼိုင်ႁေပၵ်းတႄႉ ဢမ်ႇၸႂ်ႈ၊ တေလႆႈၼိမ်ၼိမ်ႁေပၵ်းဝႃႈ။ တေလႆႈထိုဝ်ပၵ်း ၼိမ်ၼိမ်ႁေပၵ်းမၼ်း။ ပေႃးၼိမ်ၼိမ်ၼႆ ဝေႇတၼႃႇၼၼ်ႉ မၼ်းတေပုတ်းၵႂႃႇႁင်းၵူၺ်းမၼ်းၼႃႇ။ ပေႃးမၼ်းပုတ်းၵႂႃႇၼႆ ဝေႇတၼႃႇပုတ်း ပဵၼ်လူႉပုတ်း တႅပ်းပုတ်း ၵိလေႇႁၵ်ႉၼၼ်ႉတေမႃး။ ႁဝ်းတေႁၼ်ပဵၼ်လူႉ ဢၼ်ၸႅတ်ႈမၼ်းၼႃႇ။ တေႁၼ်ႁင်းၵေႃႈ ပေႃးႁဝ်းၼင်ႈႁေ ဝေႇတၼႃႇ ထုၵ်ႉထၵ်ႉၼႆ တႅၵ်ႇၵႂႃႇႁင်းၵူၺ်းၼႆ ႁဝ်းႁၼ်ပဵၼ်လူႉၵေႃႈ မၼ်းလိုမ်းႁေ ပေႃးၵေႃႈ ပဵၼ်လူႉၸၢၼ်းၼၼ်ႉတႄႉ ႁဝ်းတေႁၼ်သေႇသေႇ။ ႁဝ်းပူတ်းတြႃးၵႂႃႇ မိူဝ်းယူႇၵႃႈႁိူၼ်းၵေႃႈ မိူဝ်းႁၼ်တိၵ်းတိၵ်းၵေႃႈ ဢၼ်ႁဝ်းႁၼ်ယူႇတီႈလဵဝ်ၼႆႉၼႆႉ မၼ်းၸႂ်ႈပဵၼ်လူႉၸႅတ်ႈ။ ပေႃးႁဝ်းပူတ်းတြႃးၵႂႃႇၵေႃႈ ႁဝ်းဢမ်ႇႁၼ်ၼေႃႈ။ ၸွင်ႇၸႂ်ႈ။ ႁဝ်းဢမ်ႇႁၼ်ၼေႃႈ။ ပေႃးဢမ်ႇၸႂ်ႈပဵၼ်လူႉၸႅတ်ႈၼႆ သမ်ႉပဵၼ်လူႉႁင်လႃႇၼႆ ပေႃးသြႃႇဝႃႈတႄႉ မဵဝ်းၼၼ်ႉတႄႉ ပိူၼ်ႈႁွင်ႉပဵၼ်လူႉၵူၼ်းတေႃႇၽၢႆႇဝႃႈ။ ပဵၼ်လူႉႁင်။ ၵူၼ်းတေႃႇၽၢႆႇ ပေႃးၼင်ႈႁိုင်မႃး ၵူၼ်ႉၵေႃႈလူး ၸွင်ႇၵူၼ်ႉ။ ပေႃးၵူၼ်ႉမႃးၼႆၵေႃႈ ၸွင်ႇၽိုၼ်ႉဢမ်ႇၽိုၼ်ႉ။ ပေႃးၽိုၼ်ႉမႃး ၶႃၼဵတ်ႈဢမ်ႇၼဵတ်ႈ။ ၼၼ်ႉၵေႃႈပဵၼ်ၼဵတ်ႈၵေႃႈ ၼၼ်ႉပဵၼ်လူႉၵူၼ်းတေႃႇၽၢႆႇဢႃႈ ပေႃးသြႃႇဝႃႈ။ ယႃႇပေဢဝ်ပဵၼ်လူႉၵူၼ်းတေႃႇၽၢႆႇ။ ၶႂ်ႈႁႂ်ႈယေႃးၵီႇႁဝ်းၶဝ် လႆႈပဵၼ်လူႉၸႅတ်ႈၸႅတ်ႈၸၢင်ႇၸၢင်ႇ ၸင်ႇဝႃႈ ၸႂ်ႉၵၼ်ပၼ်ၶၢဝ်းယၢမ်းႁႂ်ႈၼင်ႈ ဢၼ်ဝႃႈၼၼ်ႉၼေႃႈ။ ယႃႇပေတူၵ်းလိုၼ်းၼေႃႈ။ ႁဝ်းမႃးႁဵတ်းၵၢၼ်တြႃး ပေႃးၶႂ်ႈၼင်ႈၶၢဝ်းယၢမ်းလိူဝ်ၼႆၵေႃႈ မိူဝ်ႈပိူၼ်ႈပႆႇၼင်ႈ လူဝ်ႇထႅင်ႈ 15 မိၼိတ်ႉႁိုဝ် လူဝ်ႇထႅင်ႈၽၢႆႇၼႃႇရီႇႁိုဝ် ႁဝ်းမႃးၼင်ႈဝႆႉထၢၼ်ႇတၢင်း ပိူၼ်ႈၼင်ႈလႆႈ 1 ၼႃႇရီႇၼႆႉ ႁဝ်းၼင်ႈလႆႈ 1 ၼႃႇရီၶႂၢႆးဢႃႈ ၸွင်ႇၸႂ်ႈဢမ်ႇၸႂ်ႈ။ လူဝ်ႇႁဵတ်းၼႆ ပေႃးဝႃႈပိူၼ်ႈၼင်ႈၶႃႈယဝ်ႉၵေႃႈ ႁဝ်းတေၶိုၼ်းသိုပ်ႇၼင်ႈၼႆ ၸႂ်ႁဝ်းၵေႃႈ မၼ်းၶႂ်ႈပႃးၵႂႃႇၸွမ်းပိူၼ်ႈၼေႃႈ မၼ်းၶႂ်ႈပႃးၵႂႃႇၸွမ်းပိူၼ်ႈ ပိူၼ်ႈပေႃးၼေႃႈ ႁဝ်းၵေႃႈပေႃးဝႃႈ ဢေး တၢၼ်ႇတၢၼ်ႇလႄႈ ၶွင်လီဢမ်ႇတၢပ်ႈၼမ် ႁဵတ်းႁိုဝ်ၵေႃႈ ၸႂ်ႁဝ်းၼႆႉ မၼ်းဢေႃႈဢေႇၼႃႇ။ ၸႂ်ႁဝ်းၼႆႉ မၼ်းၶႂ်ႈႁိူင်ႈၸွမ်းပိူၼ်ႈတိၵ်းတိၵ်းဢႃႈ။ တႄႇဝႃႈ ႁဝ်းလူဝ်ႇမႃးၼင်ႈၸဝ်ႉဝႅၼ်တၢင်း ပိူၼ်ႈၶၢမ်ႇပတိၺ်ႇၺၢၼ်ႇၵေႃႈ ႁဝ်းဢမ်ႇၶၢမ်ႇၵေႃႈ ဢမ်ႇပဵၼ်သင် ႁဝ်းၼင်ႈ ဢဝ်ၸႂ်ႁဝ်းၶၢမ်ႇၸွမ်းၵေႃႈလႆႈယူႇ။ ႁဝ်းမႃးၼင်ႈၸဝ်ႉဝႆႉ ၶိုင်ႈၸူဝ်ႈမူင်းဢႃႈ 15 မိၼိတ်ႉႁႃႉ ႁဝ်းၽိုၵ်းၼင်ႈတူၺ်းၸိူင်ႉၼႆ ပေႃးၸိူင်ႉၼႆမႃး ႁဝ်းတေၸဵဝ်းပွင်ႇတြႃးၼေႃႈ။ တႄႇဝႃႈ မိူဝ်ႈၼႆႉ ႁဝ်းလႆႈမႃး လၢတ်ႈၼႄ ပိုၼ်းသြႃႇသြႃႇလွႆႁၢင်ႈၼႆႉ မၼ်းၸဝ်ႈလွၼ်ႉၵႂႃႇၼႆႉ ဢႃႇယု 102 ၶဝ်ႈမႃး 103 ၼႆႉ မၼ်းၸဝ်ႈလွၼ်ႉတီႈတၢင်းယၢၼ်းၵျွင်းထမ်ႇမယုင်ႇႁဝ်း။ ႁဝ်းၵေႃႈလႆႈၵႂႃႇသၢင်ႈၵျူဝ်ႇလီလီငၢမ်းငၢမ်းၵေႃႈ မၼ်းၸဝ်ႈၵေႃႈ တူၵ်းထၢတ်ႈတေႃႇတီႈၵေႃႈသေ ၼေႃႈ။ ၸဝ်ႈသြႃႇပၢင်ႇ ယၢမ်ႈဝႃႈတီႈမၼ်းၸဝ်ႈ တႂ်ႈတႂ်ႈၼိူဝ်ၼိူဝ်ၼႆႉ ၸဝ်ႈဢဝ်ထၢတ်ႈတေႃႇၶွင်ၸဝ်ႈၵႂႃႇၼႄ ၸဝ်ႈသြႃႇၼၼ်ႉၼႃႇ။ ၸဝ်ႈသြႃႇၼၼ်ႉဝႃႈ ဢီႈသင်ၼႆႉ မိူဝ်ႈမၼ်းၼႆႉၵေႃႈ ဢေႃႈ ႁဝ်းၶႃႈ သၢင်ႈၵျူဝ်ႇၸဝ်ႈသြႃႇလွႆႁၢင်ႈၼႆႉ ၶႃႈပေၵဵပ်းလႆႈ ထၢတ်ႈဢွၼ်ႇ မူၼ်းမူၼ်းမွၼ်းမွၼ်း ဢွၼ်ႇၸိူဝ်းၼႆႉၶႃႈ ပဵၼ်မိတ်ႈပဵၼ်မွတ်ႈဢွၼ်ႇၼႆ မၼ်းၼႆႉ ၸဝ်ႈသြႃႇႁဝ်း ၸွင်ႇၸႂ်ႈထၢတ်ႈတေႃႇၶႃႈၼႆ ၸဝ်ႈသြႃႇႁဝ်း မေႃလိၵ်ႈၶႃႈလႄႈၼႆ ၵႃႈၼႆႉၸဝ်ႈ မၼ်းၸဝ်ႈမႃးယိပ်းတူၺ်း မိုဝ်းပေႃးသၼ်ႇၼႆႉၼႃႇ မိုဝ်းပေႃးသၼ်ႇၼႃႇ ဢူဝ်ႈ ၼႆႉထၢတ်ႈတေႃႇ တီႈထၢတ်ႈတေႃႇၸဵတ်းၼႆႉၼႆႉ ဝႃႈတီႈၸဝ်ႈသြႃႇလွႆႁၢင်ႈၼႆႉ ဝႃႇလဵၵ်းသေမၼ်းၼႆႉ မၼ်းယုၵ်ႉဢဝ်ထၢတ်ႈတေႃႇၼၼ်ႉ တၢင်ႇႁူဝ်မၼ်းႁေ ဢေႃႈ ၶႃႈႁဝ်းဢမ်ႇလႆႈႁူႉလႆႈယူႇလႆႈဝႃႈ မၼ်းၽိတ်းမၼ်းၺႃး ၵႃႇယၵမ်ႇ ဝၸီႇၵမ်ႇ မၼေႃးၵမ်ႇ မီးၸိူင်ႉႁိုဝ်ၼႆၵေႃႈ ၸဝ်ႈသြႃႇႁဝ်း ပူတ်းဝၢင်းၶႂၢင်းပၼ်ၶႃႈ ပီႈသိၵမ်းၶႃႈ ၶႃႈၼႆႉ ဢမ်ႇႁူႉလႆႈ လႆႈၽိတ်းၶႃႈၼႆ မၼ်းၸဝ်ႈယိုၼ်ႈၶိုၼ်းၼႆႉ ၼႆႉပဵၼ်ၵူၼ်းမီးပိင်ႇၺႃႇ ၵူၼ်းၼင်ႇၵေႃႈ ၵူၼ်းႁူႉလိၵ်ႈႁူႉလၢႆးၼႆႉ ပိူၼ်ႈၵူဝ်ၽိတ်းဢၼ်ၼႆႉဢႃႈ။ ၽြႃးပဵၼ်ၸဝ်ႈဝႃႈ ရႁၼ်းတႃႇၶဝ်ၸဝ်ႈၼႆႉ ၸဝ်ႈထွတ်ႈၸဝ်ႈမျၢတ်ႈၼႆႉ မိူၼ်ၼၵႃးဝႃႈႁေ မိူၼ်ၼင်ႇၵေႃႈ ပေႃးၵႂႃႇၽိတ်းမႅၼ်ႈလႆႈ ဝႃႈၸိူင်ႉၼႆၼေႃႈ။ ပေႃးလႆႈၵႂႃႇႁဵတ်းလွင်ႈလီ တၢင်းလီၵုသူဝ်ႇၼၼ်ႉၼႆႉၵေႃႈ ၽွၼ်းလီမၼ်းၵေႃႈ ယႂ်ႇမႃးၵႃႈသုင်။ ဢၼ်ၼႆႉ မၼ်းၸဝ်ႈ ဢႃႇယု 103 ၼႆႉ လွၼ်ႉၵႂႃႇၼႆၼေႃႈ။ ဢၼ်ၼႆႉပဵၼ်ပိုၼ်းမၼ်းၸဝ်ႈ ပွတ်းဢွၼ်ႇတွၼ်ႈၼိုင်ႈၼႃႇ ႁဝ်းၸဝ်ႈလႆႈႁူႉဝႆႉၼၼ်ႉၵၼ်ၼေႃႈ။ ၸင်ႇမႃးၶႆႈၼႄ ယေႃးၵီႇႁဝ်းၶဝ်ၼႆႉၵေႃႈ ၵွပ်ႈပိူဝ်ႈသင်ၼႆ ၶႂ်ႈႁႂ်ႈမီးႁႅင်းၸႂ်ၵၼ်ၵေႃႈ ၶႂ်ႈႁႂ်ႈမီးသင်ၵေႃႈ ၶႂ်ႈႁႂ်ႈမီးႁႅင်းၸႂ် လွင်ႈဝႃႈ ၵူၼ်းမိူင်းယႂ်ႇၼႆႉ တိုၼ်းၶျေႃႉ ဢၼ်ဝႃႈၼၼ်ႉၼၼ်ႉၵေႃႈၼႆႉ ၸွင်ႇၶျေႃႉဢႃႈ ၸွင်ႇၶျေႃႉ။ မိူဝ်ႈၽုၵ်ႈမီးထႅင်ႈၵေႃႉ ႁဝ်းလႆႈလၢတ်ႈၼႄထႅင်ႈၼႃႇ ၵိုတ်းယူႇထႅင်ႈၵေႃႉဢႃႈ ၵူၼ်းမိူင်းယႂ်ႇၼႆႉၼႃႇ ၸွင်ႇပႂ်ႉထွမ်ႇထႅင်ႈမိူဝ်ႈၽုၵ်ႈၼေႃႈ။ မိူဝ်ႈၼႆႉ လႆႈၶၢဝ်းယၢမ်းႁဝ်း တဵမ်ပူၼ်ႉလိူဝ်ၵႂႃႇယဝ်ႉ ႁႂ်ႈယေႃးၵီႇၶဝ် မီးႁႅင်းတြႃး ၶတ်းၸႂ်တြႃးၵေႃႈ ႁႂ်ႈလႆႈၸဵဝ်းထူပ်းၺႃး တြႃးထူး တြႃးမျၢတ်ႈ တြႃးသႅတ်ႈ တြႃးမၢၼ်ႇ ၸိူင်ႉၼင်ႇ ၸဝ်ႈသြႃႇပၼ်ႇတဝႃႉ လွႆႁၢင်ႈၼၼ်ႉ ၵၼ်ၵၼ်ဝႆးဝႆး သေၵမ်းလူၺ်ႈတႃႉၼေႃႈ။